ပုၼ်ႈတႃႇႁဝ်းၶႃႈ တေႁဵတ်းဝတ်ႉၵူဝ်းၵႂၢႆႇ ယွင်ႈယေႃးၽြႃးပဵၼ်ၸဝ်ႈ ၸွမ်းၵၼ်ၶႃႈၼေႃႈ။ ပီႈၼွင်ႉတီႈယူႇတၢင်းၼွၵ်ႈ ယွၼ်းၶဝ်ႈမႃးတၢင်းၼႂ်းသေၵမ်းၶႃႈၼေႃႈ။ ဢေႃႈ ဢမ်ႇႁူႉ မိူဝ်ႈၼႆႉ ၸွင်ႇႁဝ်းၶႃႈ မီးၵူၼ်းတူၺ်းလုၵ်ႈဢွၼ်ႇ ဢမ်ႇႁူႉ ဢမ်ႇလႆႈယိၼ်းၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ဢမ်ႇႁူႉ မိူဝ်ႈၼႆႉ ၸွင်ႇႁဝ်းၶႃႈ မီးၵူၼ်းတူၺ်းလုၵ်ႈဢွၼ်ႇ မိူၼ်မိူဝ်ႈၶမ်ႈဝႃးၶႃႈ။ ဢေႃႈ ယွၼ်းပီႈဢၢႆႈ ပီႈဢၢႆႈ ႁႂ်ႈပီႈဢၢႆႈၶိုၼ်ႈသဵင်။ ဢေႃႈၶႃႈ ဢေႃႈ ၶိင်ႇၶၢဝ်းယၢမ်းၼႆႉၵေႃႈ ပဵၼ်ၶၢဝ်းယၢမ်းတီႈလီ ပုၼ်ႈတႃႇႁဝ်းၶႃႈတေႁဵတ်းဝတ်ႉၵူဝ်းၵႂၢႆႇ ယွင်ႈယေႃးၽြႃးပဵၼ်ၸဝ်ႈ ၸွမ်းၵၼ်ၶႃႈၼေႃႈ။ ၵွပ်ႈၼၼ် ပီႈၼွင်ႉၸၢဝ်းသုမ်းၸိူဝ်း တီႈယူႇတၢင်းၼွၵ်ႈ ယွၼ်းႁႂ်ႈပီႈၼွင်ႉၶဝ် ၶဝ်ႈမႃးတၢင်းၼႂ်းၶႃႈၼေႃႈ။ ပုၼ်ႈတႃႇႁဝ်းၶႃႈ ၸၢဝ်းသုမ်းၸိူဝ်း တီႈယူႇတၢင်းၼႂ်းၵေႃႈ ႁႂ်ႈႁဝ်းၶႃႈ ႁၢင်ႈႁႅၼ်းတူဝ် ပုၼ်ႈတႃႇႁဝ်းၶႃႈ တေယွင်ႈယေႃး ႁဵတ်းဝတ်ႉၵူဝ်းၵႂၢႆႇ ၽြႃးပဵၼ်ၸဝ်ႈၵႂႃႇၸွမ်းၵၼ်။ ၶမ်ႈၼႆႉ ၸွင်ႇမီးပီႈၼွင်ႉ တီႈတေတူၺ်းလုမ်းလႃးလုၵ်ႈဢွၼ်ႇ ဢမ်ႇႁူႉ ႁၼ် မီးယူႇၶႃႈၼေႃႈ။ ဢေႃႈၶႃႈ ၵွပ်ႈၸိူင်ႉၼၼ် ဝၢႆးသေႁဝ်းၶႃႈ ယွင်ႈယေႃးၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်းယဝ်ႉယဝ်ႉၼႆ လုၵ်ႈဢွၼ်ႇႁဝ်းၶႃႈၵေႃႈ တေမီးတၢင်းသွၼ်တၢင်းၼွၵ်ႈၶႃႈၼေႃႈ၊ ယူႇတၢင်းၼႃႈႁွင်ႈၶႃႈဢေႃႈ။ ယဝ်ႉၵေႃႈ မီးၵူၼ်းတူၺ်း ပီႈၼွင်ႉၵေႃႈ ဢမ်ႇလူဝ်ႇမႆႈၸႂ် ပုၼ်ႈတႃႇလုၵ်ႈလၢင်းၶႃႈၼေႃႈ။ ဢေႃႈ ယဝ်ႉၵေႃႈ တေမီးၶူးလၢႆလၢႆၵေႃႉ တီႈတေၸွႆႈၵၼ်၊ ယဝ်ႉၵေႃႈ ၶဝ်တေမီးၵၢၼ် တၢင်းဢၼ်လဵၼ်ႈၵဵမ်း ယဝ်ႉၵေႃႈ လၢႆၸိူဝ်ႉလၢႆမဵဝ်း ယဝ်ႉၵေႃႈ ၶဝ်တေမီးၶူတ်ႉၶွင်ၽၢၵ်ႇၶႃႈၼေႃႈ။ ဢေႃႈၶႃႈ ၶိင်ႇၶၢဝ်းယၢမ်းၼႆႉၼႆႉ ႁဝ်းၶႃႈတေဢဝ်ၶၢဝ်းယၢမ်းၼႆႉ ဢၢပ်ႈပၼ်ၵႃႈတီႈ ၸိူဝ်းၸဝ်ႈၶွင် သူႇၵေးၸူး သလၽေးႁဝ်းၶႃႈၼေႃႈ။ ဢေႃႈၶႃႈ ယွၼ်း ဢေႃႈၶႃႈ မႂ်ႇသုင် ပီႈၼွင်ႉႁဝ်းၶႃႈတင်းသဵင်ႈ ၼေႃႈ။ တၢင်းၵေးၸူးၽြႃးပဵၼ်ၸဝ်ႈ ဝၼ်းမိူဝ်ႈၼႆႉ ၼေႃႈ တီႈႁဝ်းၶႃႈလႆႈမႃးႁူပ်ႉထူပ်းၵၼ်ထႅင်ႈဝၼ်းၼိုင်ႈ ၵူၺ်းသမ်ႉၵႃႈ ႁဝ်းၶႃႈတေလႆႈမႃးယွင်ႈယေႃး ၽြႃးပဵၼ်ၸဝ်ႈ ၸွမ်းၵၼ်။ သင်ၸိူဝ်ႉပီႈၼွင်ႉႁဝ်းၶႃႈ ႁွင်ႉၵႂၢမ်းၸွမ်းႁဝ်းၶႃႈလႆႈၼႆ ဢွၼ်ၵၼ်ႁွင်ႉၸွမ်းႁဝ်းၶႃႈလင်လင်ၶႃႈၼေႃႈ။ ဢေႃႈ ပီႈၼွင်ႉၸိူဝ်းၸဝ်ႈ သူႇၵေးၸူး သလၽေးႁဝ်းၶႃႈ ၶိုၼ်ႈမႃးၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ တၢင်းၵေးၸူးၽြႃးပဵၼ်ၸဝ်ႈ။ ပဵၵ်ႉသမ်ႉဝႃႈ ႁဝ်းၶႃႈ ပီႈပီႈၼွင်ႉၼွင်ႉ ၵူႈၵေႃႉ ၶမ်ႈၶိုၼ်းၼႆႉ ယူႇၵေႃႉတီႈၵေႃႉတၢင်း ၼေႃႈ ၵေႃႉမိူင်းသေလႄႈ ၼေႃႈ လႆႈမႃးႁဵတ်းၵၢၼ်မိူင်းထႆး ၵူၺ်းသမ်ႉၵႃႈ ၼေႃႈ တၢင်းၵေးၸူးၽြႃးပဵၼ်ၸဝ်ႈ ပီႈၼွင်ႉ လႆႈမႃးပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ လႆႈမႃးပဵၼ်ပီႈၼွင်ႉၵၼ် ၵႃႈၼႂ်းတၢင်းႁၵ်ႉမဵတ်ႉတႃႇၽြႃးပဵၼ်ၸဝ်ႈ ၸဝ်ႈယေႇသု။ ၸွင်ႇဢႃႇမိၼ်ႇၶႃႈ ပီႈၼွင်ႉ ၼေႃႈ။ ႁဝ်းၶႃႈပဵၼ်ပီႈၼွင်ႉၵၼ် ၼႂ်းၽြႃးပဵၼ်ၸဝ်ႈ ၸဝ်ႈယေႇသု။ ပဵၵ်ႉသမ်ႉဝႃႈ ႁဝ်းၶႃႈဢမ်ႇယၢမ်ႈထူပ်းၵၼ်၊ ပဵၵ်ႉသမ်ႉဝႃႈ ႁဝ်းၶႃႈယူႇၵေႃႉမိူင်း ၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ၼႂ်းၽြႃးပဵၼ်ၸဝ်ႈ ၼေႃႈ။ တၢင်းၵေးၸူးၽြႃးပဵၼ်ၸဝ်ႈ။ ဢေႃႈၶႃႈ ဝၼ်းတၢင်းတီႈႁဝ်းၶႃႈတေယွင်ႈယေႃးၽြႃးပဵၼ်ၸဝ်ႈ ၶႃႈယွၼ်းၽတ်းဢၢၼ်ႇသမႃႇ ၵျၢမ်းလိၵ်ႈ သွင်ပႅၵ်ႇၶႃႈၼေႃႈ။ ၼႂ်း ဢေႃႈၶႃႈ ဢေႃႈ မႆႉၼႆႉ ဢမ်ႇလင်ၶႃႈဝႃႈ သြႃႇ။ ဢေႃႈၶႃႈ ဢေႃႈၶႃႈ ဢမ်ႇလင်ၶႃႈၼေႃႈ။ ဢေႃႈၶႃႈ မႃးၶႃႈ ၼေႃႈ ပဵၼ်သင် ပိၼ်ႇႁူတူၺ်း ပိၼ်ႇႁူတူၺ်း။ ဢေႃႈၶႃႈ ဢေႃႈ ဢေႃႈၶႃႈ ႁႄႇလူဝ်ႇ ဢေႃႈၶႃႈ တၢင်းၵျေးၸူးၽြႃးပဵၼ်ၸဝ်ႈ ယဵၼ်းပႂ်ႉၵမ်းၼိုင်ႈၶႃႈၼေႃႈ။ ဢေႃႈၶႃႈ မႅၵ်ႉႁဝ်းၶႃႈ မီးပၼ်ႁႃၼေႃႈ။ ၵႃႈၼၼ်ႉၵေႃႈ ဢဝ်ပႃးလႆႈယူႇ ပိုတ်ႇႁႂ်ႈဢဝ်ပႃးလႆႈ ပိုတ်ႇယဝ်ႉၼႆ ပိုတ်ႇယဝ်ႉၼႆ။ ဢၼ်ၼႆႉ ဝၼ်းၼိုင်ႈမႃးၸႂ်ႉ ႁႄႇလူဝ်ႇ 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 ၼိုင်ႈ သွင် သၢမ် ႁႄႇလူဝ်ႇ ၼိုင်ႈ သွင် သၢမ်။ ႁႄႇလူဝ်ႇ ၼိုင်ႈ သွင် သၢမ်။ ႁႄႇလူဝ်ႇ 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 ၼိုင်ႈ။ ႁႄႇလူဝ်ႇ ႁႄႇလူဝ်ႇ။ ဢေႃႈၶႃႈ တၢင်းၵျေးၸူးၽြႃးပဵၼ်ၸဝ်ႈ။ ဢေႃႈၶႃႈ ၵွၼ်ႇတီႈႁဝ်းၶႃႈ တေယွင်ႈယေႃးၽြႃးပဵၼ်ၸဝ်ႈ ၶႃႈတေယွၼ်းၽတ်းဢၢၼ်ႇ သမႃႇၵျၢမ်းလိၵ်ႈ သၵ်းသွင်ပႅၵ်ႇၶႃႈၼေႃႈ။ ဢေႃႈၶႃႈ ၼႂ်းၵျၢမ်းသရၢမ်ႇၶႃႈ 150 ၼေႃႈ ၶေႃႈယႂ်ႇ 150 ၶေႃႈဢွၼ်ႇ 3 ဢွၼ်ၵၼ်ပဝ်ႇတိင်ႇၼႄးၶရႃႇသေလႄႈ ယွင်ႈယေႃးမၼ်းၸဝ်ႈတႃႉ။ ဢွၼ်ၵၼ်လဵတ်းတိင်ႇသေတယေႃးသေလႄႈ ယွင်ႈယေႃးမၼ်းၸဝ်ႈတႃႉ။ ထႅင်ႈပႅၵ်ႇၼိုင်ႈၶႃႈ ႁေႇပြႄး ၶၼၼ်းလူင် 13 ၶၼၼ်းဢွၼ်ႇ 15 ပိူဝ်ႈၼၼ်လႄႈ ႁဝ်းဢွၼ်ၵၼ်ဢဝ်ၵႂၢမ်းယွင်ႈယေႃးသေလႄႈ သၵ်ႉၵၢပ်ႈ ႁႂ်ႈပဵၼ်ၶိူင်ႈတၢင်းလူႇ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈၵႂႃႇ တႃႇသေႇတႃႉ။ လွင်ႈမၼ်းၸမ်ႉ ပဵၼ်တၢင်းဢၼ်ႁပ်ႉၶၢမ်ႇဢဝ်မၼ်းၸဝ်ႈပဵၼ်ထႃႇဝရႃႉၽြႃးၼၼ်ႉဢေႃႈ။ ဢႃႇမဵၼ်ႇ။ ဢေႃႈၶႃႈ။ ဢေႃႈၶႃႈ ႁဝ်းၶႃႈ ၼေႃႈ ၵွၼ်ႇတီႈႁဝ်းၶႃႈတေယွင်ႈယေႃးၽြႃးပဵၼ်ၸဝ်ႈ ႁဝ်းၶႃႈၶိူဝ်းပီႈၼွင်ႉၶႃႈ လုၵ်ႉၸုၵ်း ၼႂ်းမိူဝ်ႈႁဝ်းၶႃႈႁွင်ႉၵႂၢမ်းၼေႃႈ ႁဝ်းၶႃႈဢမ်ႇၼုၵ်ႉသၢၵ်ႈပီႈၼွင်ႉႁဝ်းၶႃႈလႆႈတင်းသဵင်ႈၵေႃႈ ၶၢင်ႈၶၢင်ႈႁဝ်းၶႃႈ တင်းသၢႆႉတင်းၶႂႃ တင်းၼႃႈတင်းလင်ႁဝ်းၶႃႈ ႁဝ်းၶႃႈၼုၵ်ႉသၢၵ်ႈ ႁဝ်းၶႃႈၸူမ်းသိူဝ်းသေလႄႈ ၼုၵ်ႉသၢၵ်ႈႁပ်ႉတွၼ်ႈၵၼ် ၼေႃႈ ပီႈၼွင်ႉႁဝ်းၶႃႈ ၵူႈၵေႃႉၶႃႈ ၸႃႉယူႇတၢင်းၼႃႈ တၢင်းၶၢင်ႈ တၢင်းလင်ႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ၼႂ်းမိူဝ်ႈႁဝ်းၶႃႈႁွင်ႉၵႂၢမ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ဢွၼ်ၵၼ်ၼုၵ်ႉသၢၵ်ႈၵၼ်ၼႃႇၼေႃႈ တူၵ်းတင်ႈမႂ်ႇသုင်ၵၼ်ၼႂ်းတၢင်းႁၵ်ႉၽြႃးပဵၼ်ၸဝ်ႈၶႃႈ။ ၵၢၼ်တူင်ႇတင်ႈမႂ်ႇသုင် ၼုၵ်ႉသၢၵ်ႈသေၸူမ်းသိူဝ်း ၵွပ်ႈပိူဝ်ႈႁဝ်းပဵၼ်ပီႈၼွင်ႉၼႂ်းၸဝ်ႈၽြႃး။ တူင်ႇတင်ႈမႂ်ႇသုင် ၼုၵ်ႉသၢၵ်ႈသေၸူမ်းသိူဝ်း ၵွပ်ႈပိူဝ်ႈႁဝ်းပဵၼ်ပီႈၼွင်ႉၼႂ်းၸဝ်ႈၽြႃး။ မႃးႁဝ်းၵူႈၵေႃႉ ၸွင်ႇယူႇလီၶႃႈလႄႈ ႁႂ်ႈပီႈၼွင်ႉၵူႈၵေႃႉ လႆႈၸၢင်ႈၸႃႇၸႂ် ဝၼ်းၼႆႉႁဝ်းၶႃႈမႃး ၸုမ်းယႃႈပၢႆးၼႃႈသၢၵ်ႈ ၼိူဝ်ဝတ်ႉၵူႈၵွႆး ႁဝ်းၶႃႈပဵၼ်ပီႈၼွင်ႉၵၼ်။ ဢေႃႈၶႃႈၼေႃႈ ၼုၵ်ႉသၢၵ်ႈၵၼ်ၼႂ်းတၢင်းႁၵ်ႉၽြႃးပဵၼ်ၸဝ်ႈၶႃႈ။ သင်ၸိူဝ်ႉဝႃႈ ႁူပ်ႉထူပ်းပီႈၼွင်ႉႁဝ်းၶႃႈ ၸိူဝ်းၸဝ်ႈသုၵေႇသုသၢၵ်ႈၵီႈၵေႃႈ ယွၼ်းၼုၵ်ႉသၢၵ်ႈၵိၼ်ႁႃႉၼေႃႈ။ တူင်ႇတင်ႈမႂ်ႇသုင် ၼုၵ်ႉသၢၵ်ႈသေၸူမ်းသိူဝ်း ၵွပ်ႈပိူဝ်ႈႁဝ်းပဵၼ်ပီႈၼွင်ႉၼႂ်းၸဝ်ႈၽြႃး။ ႁဝ်းၵူႈၵေႃႉ ၸွင်ႇယူႇလီၵတ်းယဵၼ် ႁႂ်ႈပီႈၼွင်ႉၵူႈၵေႃႉ လႆႈၸၢင်ႈၸႃႇၸႂ်။ ဝၼ်းၼႆႉႁဝ်းၶႃႈမႃး ၸုမ်းယႃႈပၢႆးၼႃႈသၢၵ်ႈ ၼိူဝ်ဝတ်ႉၵူႈၵွႆး ႁဝ်းၶႃႈပဵၼ်ပီႈၼွင်ႉၵၼ်။ ဢႃႇမဵၼ်ႇ။ ႁဝ်းၶႃႈပဵၼ်ပီႈၼွင်ႉၵၼ် ဢေႃႈၶႃႈ။ ႁႃႇလေႇလုယႃႇ ၼေႃႈ။ ႁဝ်းၶႃႈပဵၼ်ပီႈၼွင်ႉၵၼ် ၼႂ်းၽြႃးပဵၼ်ၸဝ်ႈ ၸဝ်ႈယေႇသု။ ဢႃႇမဵၼ်ႇ ၼေႃႈ။ ဝၼ်းမိူဝ်ႈၼႆႉ ၼေႃႈ ႁဝ်းၶႃႈပီႈၼွင်ႉ တေလႆႈႁူပ်ႉထူပ်းၵၼ် ပဵၼ်ၶမ်ႈလိုၼ်းသုတ်းၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈယွၼ်းၽိတ်ႈပၢင်းဢဝ်ဝိၺိၺ်ႇမူတ်းၸၢင်ႇၸဝ်ႈ ႁႂ်ႈလႆႈမႃးဢုပ်ႉပိုင်ႈဢုပ်ႉထိင်း ၼႂ်းမိူဝ်ႈဢၼ်ႁဝ်းၶႃႈႁဵတ်းဝတ်ႉၵူဝ်းၵွႆႇ ၼႂ်းမိူဝ်ႈဢၼ်ႁဝ်းၶႃႈထွမ်ႇဢဝ်ၼုၵ်ႈၵပၢတ်ႈတြႃးတေႃႇၸဝ်ႈ ၼေႃႈ ပိုတ်ႇပၼ်မၢၵ်ႇတႃၽၢႆႇၸႂ်ဝိၺိၺ်ႇႁဝ်းၶႃႈ ႁႂ်ႈႁဝ်းၶႃႈလႆႈႁူႉလႆႈႁၼ် ၼႂ်းတၢင်းႁၵ်ႉမဵတ်ႉတႃႇၽြႃးပဵၼ်ၸဝ်ႈ ႁႂ်ႈႁဝ်းၶႃႈလႆႈႁူႉလႆႈႁၼ် လွင်ႈတီႈဢၼ်ၸဝ်ႈပဵၼ်ၽြႃးဢၼ်ပုၼ်ႈယႂ်ႇမျၢတ်ႈလႄႈသုင်သုတ်း။ ဝၼ်းမိူဝ်ႈၼႆႉ ႁဝ်းၶႃႈယွၼ်းၽိတ်ႈပၢင်း ႁႂ်ႈမႃးၵိုင်ႉဝပ်ႉၼႂ်းႁူဝ်ၸႂ်ႁဝ်းၶႃႈ။ ႁႃႇလေႇလုယႃႇ။ ႁဝ်းၶႃႈယွင်ႈယေႃးၽြႃးပဵၼ်ၸဝ်ႈၸွမ်းၵၼ်ၶႃႈ။ ဢေႃႈၶႃႈ။ ႁဝ်းၶႃႈယွၼ်းၽိတ်ႈပၢင်းဝိၺိၺ်ႇၽြႃးပဵၼ်ၸဝ်ႈၸွမ်းၵၼ် ႁႂ်ႈလႆႈမႃးဢုပ်ႉပိူင်ႇဢုပ်ႉထိင်းၵၼ်ၼႂ်းႁူဝ်ၸႂ်ႁဝ်းၶႃႈ။ ပေႃးဢမ်ႇမီးဝိၺိၺ်ႇၽြႃးပဵၼ်ၸဝ်ႈ ႁဝ်းၶႃႈဢမ်ႇႁူႉဝႃႈတေႁဵတ်းၵူၼ်းလီၵၼ်ၼႂ်းၸႂ်တႃႇ ၵွပ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ ၼေႃႈ ႁဝ်းၶႃႈ ဝၢင်းဝိၺိၺ်ႇမူတ်း ႁႃႇလေႇလုယႃႇ။ တၢင်းၵျေးၸူးၽြႃးပဵၼ်ၸဝ်ႈ။ ပေႃးဝိၺိၺ်ႇၽြႃးပဵၼ်ၸဝ်ႈ လူင်းမႃးတႄႇၼႂ်းႁဝ်းၶႃႈ ႁဝ်းၶႃႈတေမီးတၢင်းဢၼ်ႁတ်းႁၢၼ်ၼေႃႈ။ ႁဝ်းၶႃႈတေပဵၼ်ဢၼ်လႅင်းလေႃးၵႃႉ၊ ႁဝ်းၶႃႈတေပဵၼ်သၢၵ်ႈသေႇၸဝ်ႈ၊ ႁဝ်းၶႃႈတေပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈပဵၼ်ၽြႃးတီႈဢၼ်ပၼ်ၵတိသၸ်ႉၸႃႇႁဝ်းၶႃႈ။ ၵတိသၸ်ႉၸႃႇၽြႃးပဵၼ်ၸဝ်ႈ ဢမ်ႇတွၼ်ႉလူႉသေပွၵ်ႈၶႃႈ ပီႈၼွင်ႉ။ ဝၼ်းမိူဝ်ႈၼႆႉ တၢင်းၵျေးၸူးၽြႃးပဵၼ်ၸဝ်ႈ ယုၵ်ႉယွင်ႈၼႃႇမၸိုဝ်ႈသဵင်ၽြႃးပဵၼ်ၸဝ်ႈၼေႃႈ။ ၽြႃးပဵၼ်ၸဝ်ႈ ၼႂ်းမိူဝ်ႈႁဝ်းၶႃႈယူႇၵႃႈၼႂ်းလေႃးၵႃႉ ႁဝ်းၶႃႈလူဝ်ႇသင်သေပိူၼ်ႈၵႃႈၼႂ်းလေႃးၵႃႉ။ ႁဝ်းၶႃႈလူဝ်ႇငိုၼ်းၶမ်းၶႃႈ ပီႈၼွင်ႉ။ ႁဝ်းၶႃႈလူဝ်ႇမၢၵ်ႈမီးလီပဵၼ်ၶႃႈ ပီႈၼွင်ႉၼေႃႈ။ ဝၼ်းမိူဝ်ႈၼႆႉ ငိုၼ်းၶမ်းႁဝ်းၶႃႈတၢႆၵႂႃႇ ႁဝ်းၶႃႈဢမ်ႇလႆႈပႃးၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈယွၼ်းႁႂ်ႈႁဝ်းၶႃႈ ပဵင်းပေႃးၼႂ်းသူးၵျေးၸူးၸဝ်ႈ။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈဢမ်ႇၶႂ်ႈႁႂ်ႈႁဝ်းၶႃႈ မီးတၢင်းဢၼ်လမ်ႇမၢၵ်ႈလေႃးၽႃႉ ၽြႃးပဵၼ်ၸဝ်ႈ လႆႈလၢတ်ႈဝႆႉၵႃႈၼႂ်းမတ်ႉထႄး ႁူဝ်ၶေႃႈယႂ်ႇ ႁူဝ်ၶေႃႈဢွၼ်ႇ 11 ၼၼ်ႉဝႃႈ ၶႅၼ်းတေႃႈပၼ်တၢင်းၵိၼ်ဢၼ်ပေႃးၵူမ်ႇလဵင်ႉၸႂ် ပီႁဝ်းၶႃႈဝၼ်းမိူဝ်ႈၼႆႉသေၵမ်း။ ၽြႃးပဵၼ်ၸဝ်ႈ ၶႂ်ႈႁႂ်ႈႁဝ်းၶႃႈ မီးတၢင်းဢၼ်လေႃးၽႃႉၵူၼ်ႈလူင် ၼေႃႈ။ လေႃးၽႃႉၼၼ်ႉ တေႁဵတ်းႁႂ်ႈႁဝ်းၶႃႈ ႁၢင်ႇၵႆၵၼ်တင်းၽြႃးပဵၼ်ၸဝ်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးယုၵ်ႉယွင်ႈၽြႃးပဵၼ်ၸဝ်ႈၸွမ်းၵၼ် ၼေႃႈ။ ပဵင်းၵေႃႉၼႂ်းသုတ်းၵျေးၸူးၸဝ်ႈ။ ႁႃႇလေႇလုယႃႇ။ ၶၢဝ်းယၢမ်းပုၼ်ႈတႃႇႁႄႉ ဝၼ်းတူၵ်းမႃးပဵၼ်ၶၢဝ်းယၢမ်းပုၼ်ႈတႃႇလိုၼ်း ယေႇသုမႅတ်ႉတႃႇမၼ်းၸဝ်ႈ ဢွၼ်ၵၼ်ၼပ်ႉတူၺ်းလူး ၶၢဝ်းယၢမ်းမၼ်းၸဝ်ႈႁဵတ်းပၼ်ႁဝ်း လီသူမ်သိူဝ်း တၢင်းတုၵ်ႉၶ ဢၼ်ႁဝ်းထူပ်းၺႃးယူႇၵူႈၶၢဝ်းယၢမ်း ယေႇသုမၼ်းၸဝ်ႈမီးဝႆႉ ပေႃးၵုမ်ႇယၢမ်း တၢင်းႁၵ်ႉမႅတ်ႉတႃႇမၼ်းၸဝ်ႈ ယႃႇပေလူင်လိုမ်းမိူဝ်း ဝႆႉၼႂ်းၸႂ်ႁဝ်းတႃႇသေႇ မူၼ်ႈသိူဝ်းသွမ်း သူမ်သိူဝ်းမၼ်းၸဝ်ႈ ပၼ်တၢင်းလီ သူမ်မၼ်းၸဝ်ႈ ပၼ်တၢင်းလီ ပဵင်းပေႃးၼႂ်းၵျေးၸူးၸဝ်ႈသေၵမ်း ယႃႇၶႂ်ႈမၢၵ်ႈမီးလိူဝ်သေ ၸဝ်ႈပၼ်ႁဝ်း။ ဢေႃႈၶႃႈ တၢင်းဢၼ်မၢၵ်ႈမီးၼၼ်ႉ တေႁဵတ်းႁႂ်ႈၶႃႈလူင်းဝၢင်းငရၢႆး ဢေႃႈ ၽြႃးပဵၼ်ၸဝ်ႈ။ ၵွပ်ႈၸိူဝ်းၼၼ် ယႃႇႁႂ်ႈၶႃႈမီး ပူၼ်ႉတီႈပူၼ်ႉလႅၼ် ႁဝ်းၶႃႈတေဢမ်ႇႁူႉၸၵ်းၸဝ်ႈႁဝ်းဢေႃႈ။ ႁဝ်းၶႃႈတေမီးတၢင်းဢၼ်ဝႃႈၵျႃႉဢေႃႈ။ ဢူဝ်း ၽြႃးပဵၼ်ၸဝ်ႈ ၼႂ်းဝၼ်းၼၼ်ႉသေၵေႃႈ ယႃႇႁႂ်ႈၶႃႈမီးတၢင်းဢၼ်ယၢၵ်ႈၽၢၼ်လႄႈ ၵွင်ႉၶၢင်းၼၼ်ႉ။ ပေႃးဢမ်ႇၼၼ် ႁဝ်းၶႃႈတေၼႄး ၽြႃးပဵၼ်ၸဝ်ႈ။ ဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈ ပၼ်တီႈႁဝ်းၶႃႈၼၼ်ႉ ႁႂ်ႈလႆႈပဵင်းပေႃးၵုမ်ႇဝၼ်းလႂ်ဝၼ်းၼၼ်ႉ ပဵင်းပေႃးၵုမ်ႇလႂ်လိူၼ်ၼၼ်ႉ ၽြႃးပဵၼ်ၸဝ်ႈ ပဵၼ်ၸဝ်ႈၵျေးၸူး ၽြႃးပဵၼ်ၸဝ်ႈ ပဵၼ်ၸဝ်ႈတၢင်းႁၵ်ႉမႅတ်ႉတႃႇ ပၼ်ႁႂ်ႈႁဝ်းၶႃႈယူႇၵႃႈၼႂ်းလေႃးၵႃႉ ႁႂ်ႈလႆႈပဵၼ်ဢၼ်လႅင်းပုၼ်ႈပီႈၼွင်ႉၵူၼ်းၼမ်ၼမ်။ ဝၼ်းမိူဝ်ႈၼႆႉ တၢင်းၵျေးၸူးၸဝ်ႈ တီႈၸဝ်ႈႁဝ်းလႆႈလိူၵ်ႈႁဝ်းၶႃႈ တီႈၸဝ်ႈႁဝ်းမီးႁူမ်ႈလူၺ်ႈၵၼ်ႁဝ်းၶႃႈ ပၼ်ႁႂ်ႈႁဝ်းၶႃႈ လႆႈပဵၼ်လုၵ်ႈလၢင်းၸဝ်ႈ လႆႈပဵၼ်ပီႈၼွင်ႉၵၼ် ၼႂ်းတၢင်းႁၵ်ႉမႅတ်ႉတႃႇၸဝ်ႈယေႇသု။ ႁႃႇလေႇလုယႃႇ။ တၢင်းၵျေးၸူးၽြႃးပဵၼ်ၸဝ်ႈ။ တၢင်းႁၵ်ႉမၼ်းၸဝ်ႈ မီးသွမ်းႁဝ်းၶႃႈ ၵူႈၶၢဝ်းယၢမ်း။ ယေႇသုမၼ်းၸဝ်ႈ ႁဵတ်းမႃးၼမ်ၼႃႇယဝ်ႉ။ ယေႇသုတၢင်းမၼ်းၸဝ်ႈ ဢမ်ႇလွတ်ႈပုၼ်ႈႁဝ်းၵူၺ်း သပ်းသွမ်းၽိတ်းႁွႆးမၢတ်ႈသႂ်ႇႁဝ်း ၵူႈၶၢဝ်းယၢမ်း။ သူမ်သိူဝ်းမၼ်းၸဝ်ႈ ပၼ်တၢင်းလီ ယိၼ်းသူမ်မၼ်းၸဝ်ႈ ပၼ်တၢင်းလီ ပဵင်းပေႃးၼႂ်းၵျေးၸူးၸဝ်ႈသေၵမ်း ယႃႇၶႂ်ႈမၢၵ်ႈမီးလိူဝ်သေ ၸဝ်ႈပၼ်ႁဝ်း။ သူမ်သိူဝ်းမၼ်းၸဝ်ႈ ပၼ်တၢင်းလီ ယိၼ်းသူမ်မၼ်းၸဝ်ႈ ပၼ်တၢင်းလီ ၵေႃႈၼႂ်းၵျေးၸူးၸဝ်ႈသေၵမ်း ယႃႇၶႂ်ႈမၢၵ်ႈမီးလိူဝ်သေ ၸဝ်ႈပၼ်ႁဝ်း။ ယႃႇၶႂ်ႈမၢၵ်ႈမီးလိူဝ်သေ ၸဝ်ႈပၼ်ႁဝ်း။ ႁႃႇလေႇလုယႃႇ။ ဢေႃႈၶႃႈ ၽြႃးပဵၼ်ၸဝ်ႈ လဵင်ႉလူႁဝ်းၶႃႈ ၵူႈမိုဝ်ႉၵူႈဝၼ်း ႁဝ်းၶႃႈဢမ်ႇလႆႈၵၢၼ်သူင်ႇ ၼေႃႈ။ ႁဝ်းၶႃႈတေထုၵ်ႇလီယုၵ်ႉယွင်ႈ ယွင်ႈယေႃးၽြႃးပဵၼ်ၸဝ်ႈ ၼေႃႈ ၵႃႈၼႂ်းသူႇတႃႇသၢင်ႇၶႃႈ ၼေႃႈ။ ၽြႃးသူလႂ် တီႈတေမိူၼ်ၸဝ်ႈယေႇသုလႆႈ၊ မီးၽြႃးပႃးလႂ် တီႈတေၸွႆႈၶျွတ်ႈႁဝ်းၶႃႈလႆႈ လိူဝ်သေၽြႃးၸဝ်ႈယေႇသု။ ဝၼ်းမိူဝ်ႈၼႆႉ ႁဝ်းၶႃႈယုၵ်ႉယွင်ႈ ယွင်ႈယေႃး ၸိုဝ်ႈသဵင်ၼႃႇမ ၸိုဝ်ႈသဵင်ယေႇသု ၸွမ်းၵၼ်။ ၸဝ်ႈယေႇသု ၸဝ်ႈၸႄႈၶျွတ်ႈ ၽူႈလႂ် ၸႂ်တႄႉမိူၼ်မၼ်းသႃႇ ၵူႈဝၼ်းၵူႈၶိင်ႇ ၶႃႈယွင်ႈယေႃးသႃႇ လွင်ႈတၢင်းႁၵ်ႉမႅတ်ႉတႃႇသႃႇ ယႂ်ႇၼႃႇ ပဵၼ်တၢင်းၼႆႉ တီႈပဵၼ်သိုၵ်း သဝ်းလၢင်းတီႈၶႃႈလွတ်ႈၽေး လူမ်းႁၢႆၸႂ်ၶႃႈ ၽူႈၸႂ်တင်းသဵင်ႈ ယွင်ႈယေႃးတႃႇသေတီႈ သဝ်းၽြႃး ယွင်ႈယေႃးႁဵတ်းၵႂၢမ်းတီႈသဝ်းႁဝ်း ၵူၼ်းတင်းသဵင်ႈ တၢၼ်ႇၶူဝ်ယႂ်ႇမျၢတ်ႈ ၶုၼ်ႁေႃၶမ်း ပဵၼ်သဝ်းႁဝ်း ပၢင်ႇလၢႆႇႁဵတ်းၵႂၢမ်း လွႆသၼ်ၶွၼ်ႇ တီႈသဝ်း ၵွပ်ႈၸိုဝ်ႈသဵင်သဝ်းႁဝ်းၶႃႈ ၸူမ်းသိူဝ်းယွင်ႈယေႃး တီႈၽၼ်းသၢင်ႈ ၵွပ်ႈသဝ်းႁဝ်း ၶႃႈႁၵ်ႉသဝ်းယူႇဢေႃႈ ပႃးတင်းႁူဝ်ၸႂ်ၵဝ်ၶႃႈ ၵႃႈတီႈသဝ်းၶႃႈ တီႈမၼ်းသၢင်ႈ ၶႃႈႁၵ်ႉတုၵ်ႉၼမ်ယဝ်ႉ။ ပဵၼ်ၸဝ်ႈႁဝ်းၶႃႈ ယႂ်ႇယႂ်ႇၼႃႇၼေႃႈ။ မိူၼ်ၵၼ်ၸဝ်ႈၶႃႈၼေႃႈ ႁဝ်းၶႃႈယွင်ႈယေႃး ၸူမ်းသိူဝ်းသေလႄႈ ယွင်ႈယေႃးၸွမ်းၵၼ်ၶႃႈၼေႃႈ။ ၽြႃးပဵၼ်ၸဝ်ႈႁဝ်းၶႃႈ ပဵၼ်ၽြႃး ပဵၼ်ဢၼ်သိုပ်ႇၽိုတ်ႉယႃႈၸဵမ် ပဵၼ်တီႈႁဝ်းသွၼ်ပိူင် ပဵၼ်သဝ်လၢင်းတီႈႁဝ်းၶႃႈ ဢဝ်ၽဵင်းၶႃႈၼေႃႈ။ ႁဝ်းၶႃႈဢဝ်တင်းတူဝ်ႁဝ်းၶႃႈ ၸႂ်ႁဝ်းၶႃႈ သေလႄႈ ယွင်ႈယေႃး ယွင်ႈယေႃး မၼ်းၸဝ်ႈပဵၼ်ၶုၼ်ႁေႃၶမ်းၶႃႈၼေႃႈ။ ၼႂ်းတၢင်းႁဝ်းၶႃႈ ၶၢမ်ႇထိုင်လႆႈ ၽြႃးပဵၼ်ၸဝ်ႈၵေႃႈ ပၼ်ၶႃႈၼေႃႈ။ ဢဝ်ႁူဝ်ၸႂ်ႁဝ်းၶႃႈ သေယွင်ႈယေႃး ၽြႃးပဵၼ်ၸဝ်ႈ မီးယူႇလူၺ်ႈၵၼ် ႁဝ်းၶႃႈ တႃႇသေႇ။ သၢဝ်းယေႇသု သၢဝ်းၸေႇၶွတ်ႇ ၽူႈလႂ်တေမိူၼ်မၼ်းသႃႇ ၵူႈဝၼ်းၵူႈၶိင်ႇ ၶႃႈယွင်ႈယေႃးသႃႇ လွင်ႈတၢင်းႁၵ်ႉမႅတ်ႉတႃႇသႃႇ ယႂ်ႇၼႃႇ ပဵၼ်သဝ်းလၢင်းတီႈၶႃႈလွတ်ႈၽေး လူမ်းႁၢႆၸႂ်ၶႃႈ ၽူႈၸႂ်တင်းသဵင်ႈ ယွင်ႈယေႃးတႃႇသေႇတီႈသဝ်းၽြႃး ယွင်ႈယေႃးႁဵတ်းၵႂၢမ်းတီႈသဝ်းႁဝ်း ၵူၼ်းတင်းသဵင်ႈ တၢၼ်ႇၶူဝ်ယႂ်ႇမျၢတ်ႈ ၶုၼ်ႁေႃၶမ်း ပဵၼ်သဝ်းႁဝ်း ပၢင်ႇလၢႆႇႁဵတ်းၵႂၢမ်း လွႆသၼ်ၶွၼ်ႇ တီႈသဝ်း ၵွပ်ႈၸိုဝ်ႈသဵင်သဝ်းႁဝ်းၶႃႈ ၸူမ်းသိူဝ်းယွင်ႈယေႃး တီႈၽၼ်းသၢင်ႈ ၵွပ်ႈသဝ်းႁဝ်း ၶႃႈႁၵ်ႉသဝ်းယူႇဢေႃႈ ပႃးတင်းႁူဝ်ၸႂ်ၵဝ်ၶႃႈ ၵႃႈတီႈသဝ်းၽြႃး တီႈမၼ်းသၢင်ႈ ၶႃႈႁၵ်ႉတူဝ် ယွင်ႈယေႃးႁဵတ်းၵႂၢမ်း တီႈသဝ်းႁဝ်း ၵူၼ်းတင်းသဵင်ႈ ၶႃႈႁၵ်ႉယႂ်ႇမျၢတ်ႈ ၶုၼ်ႁေႃၶမ်း ပဵၼ်သဝ်းႁဝ်း လႆႈႁဵတ်းၵႂၢမ်း လွႆသၼ်ၶွၼ်ႇ တီႈသဝ်း ၵွပ်ႈၸိုဝ်ႈသဵင်သဝ်းႁဝ်းၶႃႈ သိူဝ်းယွင်ႈယေႃး တီႈပၼ်သၢင်ႈ ၵွပ်ႈသဝ်းႁဝ်း ၶႃႈႁၵ်ႉသဝ်းယူႇဢေႃႈ ပႃးတင်းႁူဝ်ၸႂ်ၵဝ်ၶႃႈ ၵႃႈတီႈသဝ်းၽြႃး တီႈမၼ်းသၢင်ႈ ၶႃႈႁၵ်ႉတူဝ်ၼမ်ယဝ်ႉ။ ႁႃႇလေႇလုယႃႇ။ ႁဝ်းၶႃႈ တူဝ်ၸႂ်ႁဝ်းၶႃႈ ဢၢပ်ႈဝၢင်းၼႂ်းမိုဝ်းၽြႃးပဵၼ်ၸဝ်ႈၶႃႈၼေႃႈ။ ႁဝ်းၶႃႈမီးတၢင်းဢၼ်တုၵ်ႉၶၶၢၼ်ၸႂ် ႁဝ်းၶႃႈလၢတ်ႈတေႃႇၽြႃးပဵၼ်ၸဝ်ႈၶႃႈၼေႃႈ။ ဢသၢၵ်ႈဢၼ်ႁဝ်းၶႃႈမီးယူႇၵေႃႈ ႁဝ်းၶႃႈဢၢပ်ႈဝၢင်းၼႂ်းမိုဝ်းၽြႃးပဵၼ်ၸဝ်ႈၶႃႈၼေႃႈ။ ႁဝ်းၶႃႈလႆႈမႃးႁူမ်ႈပွင်ၵၼ်သေ လႆႈႁဵတ်းဝႃႈ ၵူႈၵူၺ်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈ ႁဝ်းၶႃႈလႆႈမႃးႁူပ်ႉထူပ်းၵၼ်ၶႃႈ။ ဢႃႇမဵၼ်ႇၼေႃႈ။ မီးၸဝ်ႈၽြႃး ၸဝ်ႈယေႇသု သူလဵဝ်ပႃးလဵဝ်ၵူၺ်း တီႈပၼ်ႁဝ်းၶႃႈ မီးတၢင်းၵတ်းယဵၼ်ၸႂ်၊ ပၼ်ႁႂ်ႈႁဝ်းၶႃႈ မီးတၢင်းၼိမ်၊ ပၼ်ႁႂ်ႈႁဝ်းၶႃႈ မီးတၢင်းဢၼ်ယူႇလီၵိၼ်ဝၢၼ် ၵူၺ်းသေဢမ်ႇၵႃး ပၼ်ႁႂ်ႈႁဝ်းၶႃႈ မီးၸႂ်ဢသၢၵ်ႈထႃႇဝရႃႉ ၵႃႈၼႂ်းမိူင်းၵၢင်ႁၢဝ်။ ဝၼ်းမိူဝ်ႈၼႆႉ တၢင်ႇၵျေးၸူးၽြႃးပဵၼ်ၸဝ်ႈႁဝ်းၶႃႈ သူးတွင်းၼေႃႈ တီႈၸဝ်ႈယေႇသု သွၼ်ပၼ်ႁဝ်းၶႃႈ ၵႂၢမ်းသူးတွင်းပရၢတ်ႉထၼႃႇ ပွၼ်ႈႁဝ်းၶႃႈ ဢၼ်မီးယူႇၵႃႈၼႂ်းမိူင်းၵၢင်ႁၢဝ်ပုၼ်ႉ ႁႂ်ႈၼႃႇမၸိုဝ်ႈသဵင်ၸဝ်ႈ မီးတၢင်းဢၼ်လူဝ်ႇသေၵူဝ်ယမ်သေၵမ်းလူၺ်ႈတီႈၶႃႈ။ ႁႂ်ႈမိူင်းၸဝ်ႈႁဝ်း တေပဵၼ်သေၵမ်းလူၺ်ႈတီႈၶႃႈ။ ၸိူဝ်ႉၼင်ႇဢလူဝ်ႇၸဝ်ႈ ပျေႉၸုမ်ႇဝႆႉ ၵႃႈၼႂ်းမိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼႂ်းလိၼ်မိူင်းၼႆႉၵေႃႈ ႁႂ်ႈပျေႉၸုမ်ႇသေၵမ်းလူၺ်ႈတီႈၶႃႈ။ ၶႅၼ်းတေႃႈ ပၼ်တၢင်းၵိၼ် ဢၼ်ပေႃးၵူမ်ႈလဵင်ႉၸႂ် တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းတီႈၶႃႈ။ ၸိူဝ်ႉၼင်ႇႁဝ်းၶႃႈ ပွႆႇလွတ်ႈဢပျတ်ႈပိူၼ်ႈ တၢင်ႇၵေႃႉဢၼ်ၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈ ပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းတီႈၶႃႈ။ ယင်းဢၼ်ႁႂ်ႈၸွမ်းပႅတ်ႈ တၢင်းဢၼ်ၸူဝ်ႈၵႂႃႇၸူဝ်ႈပႆၼၼ်ႉလႄႈ ၶႅၼ်းတေႃႈ ၵႄႇသေ ထွတ်ႇထူၺ်ႈဢဝ်သေ ၵႃႈၼႂ်းလွင်ႈတၢင်းဢမ်ႇလီဢမ်ႇငၢမ်းသေၵမ်းတီႈၶႃႈ။ ႁႂ်ႈဢႃႇၼႃႇၸၵ်ႉ မုၼ်ၽုင်းတၢၼ်းၶူဝ်းလႄႈ မုၼ်သရေႇ မီးတီႈၸဝ်ႈႁဝ်း တႃႇသေႇဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။ ႁႃႇလေႇလုယႃႇ။ ဢေႃႈၶႃႈ။ လူဝ်ႇ ၼိုင်ႈ သွင် သၢမ်။ လူဝ်ႇ ၼိုင်ႈ သွင် သၢမ်။ ဢေႃႈၶႃႈ တၢင်းၵျေးၸူး ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈလႄႈ သုင်သုတ်း။ ႁဝ်းၶႃႈၵေႃႈ မီးတၢင်းသူမ်သိူဝ်း ၵူၺ်းဢမ်ႇၵႃး ႁဝ်းၶႃႈၵေႃႈ လႆႈဢဵၼ်လႆႈႁႅင်းၶႃႈၼေႃႈ တီႈပီႈၼွင်ႉၸိူဝ်းၸဝ်ႈသရၽီး ဢွၼ်ႁူဝ်ႁဝ်းၶႃႈ ႁဵတ်းဝတ်ႉၵူဝ်းၵႂၢႆႇ ယွင်ႈယေႃးၽြႃးပဵၼ်ၸဝ်ႈ။ ယွၼ်းသဵင်တူပ်းမိုဝ်းပၼ် ပီႈၼွင်ႉၸိူဝ်းၸဝ်ႈသရၽီး ထႅင်ႈၵမ်းၼိုင်ႈၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶႃႈဢေႃႈ။ ၶိင်ႇၶၢဝ်းယၢမ်းၼႆႉၼႆႉ ႁဝ်းၶႃႈတေထွမ်ႇၵႂၢမ်းၽြႃးပဵၼ်ၸဝ်ႈ ၵႃႈတီႈသြႃႇၸၢႆးႁဝ်းၶႃႈၼေႃႈ။ ၵွပ်ႈၸိူင်ႉၼၼ် ပီႈၼွင်ႉၸဝ်ႈၸုမ်းၸိူဝ်းတီႈမီးလုၵ်ႈဢွၼ်ႇ ယွၼ်းပီႈၼွင်ႉၶဝ် ဢဝ်လုၵ်ႈဢွၼ်ႇ ၵႂႃႇတၢင်းၼွၵ်ႈၶႃႈၼေႃႈ။ ဢေႃႈၶႃႈ တီႈတၢင်းၼႃႈလိပ်ႉၶႃႈၼေႃႈ တီႈႁဝ်းၶႃႈၵိၼ်ၶဝ်ႈမုၼ်းၵူႈဝၼ်းၶႃႈၼေႃႈ။ လုၵ်ႈဢွၼ်ႇႁဝ်းၶႃႈ တေမီးတၢင်းလဵၼ်ႈၵဵမ်းႁႃႉ တေမီးၵၢၼ်ဝၢၼ်ႈၶွင်ၶဝ်ၶႃႈၼေႃႈ။ ၵွပ်ႈၼၼ် ၵေႃႉလႂ်တီႈမီးလုၵ်ႈဢွၼ်ႇ ဢဝ်လုၵ်ႈဢွၼ်ႇၵႂႃႇတၢင်းၼွၵ်ႈၶႃႈၼႃႈ။ ယဝ်ႉၵေႃႈ ယႃႇပေမႆႈၸႂ်ႁႃႉ။ ဝၢႆးသေ ပီႈၼွင်ႉဢဝ်ဢွၵ်ႇၵႂႃႇတၢင်းၼွၵ်ႈယဝ်ႉၵေႃႈ ပဵၼ်ပေႃႈမႄႈၶဝ်ႈမႃးထွမ်ႇၵႂၢမ်းၽြႃးပဵၼ်ၸဝ်ႈၶိုၼ်းၶႃႈဢေႃႈ။ ၵွပ်ႈပိူဝ်ႈတၢင်းၼွၵ်ႈ တေမီးၶူးၶဝ်ယူႇလၢႆလၢႆၵေႃႉ ၵွပ်ႈၼၼ် ပီႈၼွင်ႉၶဝ် တမ်းၸႂ်လႆႈၶႃႈၼေႃႈ။ ၵိၼ်ၶဝ်ႈယၢမ်းၼႆႉ ႁဝ်းၶႃႈ ပိတ်ႉပၢင်းဢဝ် သြႃႇၸၢႆးႁဝ်းၶႃႈ မႃးပၼ်ဢဵၼ်ႁႅင်း ၼႂ်းၶေႃႈၵႂၢမ်းၶွင်ၽြႃးပဵၼ်ၸဝ်ႈ ပုၼ်ႈတႃႇႁဝ်းၶႃႈၵူႈၵေႃႉ။ ဢေႃႈ လုင်းလႅင်းဢွၼ်တၢင်းၶႃႈၼေႃႈ။ ဢေႃႈၶႃႈ ၵေႃႈတၢင်ႇၵျေးၸူး ၽြႃးပဵၼ်ၸဝ်ႈ ပဵၼ်လုင်းလႅင်းႁဝ်းၶႃႈ ဢွၼ်တၢင်းၼႆႉ။ မိူဝ်ႈဝႃးၶႃႈၵေႃႈ လႆႈယိၼ်းဝႃႈ သြႃႇၸၢႆးႁဝ်းလၢတ်ႈဝႃႈ သြႃႇႁဝ်း လုင်းလႅင်းႁဝ်းၶႃႈ ပၼ်ဢွၵ်ႇ ၶိင်ႇၶၢဝ်းယၢမ်း ဢေႃႈၶႃႈ။ ယွၼ်းသဵင်တူပ်းမိုဝ်း ပုၼ်ႈတႃႇလုင်းလႅင်းပိူင်ႁဝ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တၢင်ႇၵျေးၸူး ၽြႃးပဵၼ်ၸဝ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ မိူဝ်ႈႁဝ်းမႃးယူႇတေႃႇၼႃႈၽြႃးပဵၼ်ၸဝ်ႈ ၼင်ႇဝႃႈ တူဝ်ႁဝ်းၼႆႉ လဵၵ်ႉတႄႉလဵၵ်ႉဝႃႈ ၽြႃးပဵၼ်ၸဝ်ႈၵေႃႈ ယႂ်ႇမျၢတ်ႈတႄႉတႄႉ။ ဢေႃႈ မီးၵူၼ်းၵေႃႉၼိုင်ႈၶႃႈ ပိူၼ်ႈႁွင်ႉဝႃႈ ၵူၼ်းမီးပိင်ႇၺႃႇၶႃႈၼႃႇ။ ၶဝ်လၢတ်ႈၵႂၢမ်းဝႃႈ မိူဝ်ႈဝႃးၶႃႈပဵၼ်ၵူၼ်းလၵ်းလႅမ် ၶႃႈၶႂ်ႈပုတ်ႈလၢႆႈၵမ်ႇၽႃႇႁူၺ်ႇၼႆႉတင်းသဵင်ႈ ဝႃႈၼၼ်။ ၵူၺ်းၵႃႈ မိူဝ်ႈၼႆႉ ၶႃႈပဵၼ်ၵူၼ်းမီးပိင်ႇၺႃႇ ၶႃႈၶႂ်ႈလႅၵ်ႈလၢႆႈတူဝ်ၵဝ်ႇ။ ၵွပ်ႈပိူဝ်ႈၸိူင်ႉၼၼ် ႁူဝ်ၶေႃႈတီႈႁဝ်းၶႃႈ တိုၵ်ႉၶႃႈ ႁဵၼ်းၵႂႃႇၸွမ်းၵၼ် တီႈဝႃႈ ပုတ်ႈဢၼ်ၵဝ်ႇ ယဝ်ႉၵေႃႈ လၢႆႈဢၼ်မႂ်ႇၼႆႉ မၼ်းလၢႆႈတၢင်းၼႂ်းမၼ်းၶႃႈ၊ ဢမ်ႇၸႂ်ႈလၢႆႈတၢင်းၼွၵ်ႈမၼ်းၼေႃႈ။ ၽူႈတီႈလၢႆႈတၢင်းၼႂ်းလႆႈၼၼ်ႉၼႃႇ ဢမ်ႇမီးၵူၼ်းၵေႃႉလႂ်ၶႃႈ၊ မီးၽြႃးပဵၼ်ၸဝ်ႈ သူႇလဵဝ်ပႃးလဵဝ် တီႈႁဝ်းၶႃႈႁဵတ်းဝတ်ႉၵူဝ်းၵႂၢႆႇ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်ၶႃႈ ၽႂ်လႂ်ၵေႃႈယဝ်ႉ ပေႃးဝႃႈမႃးထူပ်းၺႃးၸဝ်ႈယေႇသု ပေႃးၼႆၸိုင် ပဵၼ်တၢင်းထူပ်းၺႃး တီႈလႅၵ်ႈလၢႆႈၶၢႆႉပုတ်ႈ တီႈယႂ်ႇမျၢတ်ႈတီႈသုတ်း။ ဢမ်ႇမီးတီႈလႂ်ၶႃႈ တီႈတေလႅၵ်ႈလၢႆႈၶၢႆႉပုတ်ႈ ၸူဝ်ႈတႃႇဢသၢၵ်ႈပၢၼ်ၵူၼ်း တီႈယႂ်ႇမျၢတ်ႈပဵင်းၸဝ်ႈယေႇသုၼႆႉ ဢမ်ႇမီး။ ၵႂႃႇထူပ်းၸဝ်ႈၶုၼ်ႁေႃၶမ်း ၵႂႃႇထူပ်းငိုၼ်း ၵႂႃႇထူပ်းသထေး ၵႂႃႇထူပ်းယၢင်ႇ ၵႃႈၶႂ်ႈထူပ်းဢႃႈ တၢင်းလႅၵ်ႈလၢႆႈ တေဢမ်ႇပေႃးပွၵ်ႈပဵၼ်မႃး။ ၵူၺ်းၵႃႈ မိူဝ်ႈႁဝ်းၶႃႈမႃးထူပ်းၸဝ်ႈယေႇသု တၢင်းလႅၵ်ႈလၢႆႈၶၢႆႉပုတ်ႈ ဢၼ်ယႂ်ႇမျၢတ်ႈ ပေႃႇမႃးၼႂ်းႁူဝ်ၸႂ်ႁဝ်းၶႃႈ။ ပေႃႇမႃးၸိူင်ႉႁိုဝ်လႃႇ၊ ၽြႃးပဵၼ်ၸဝ်ႈ ပူတ်းဝၢင်းၶႂၢင်းလွတ်ႈပၼ်ဝူတ်ႈဢပျတ်ႈ၊ တီႈငိုၼ်းလႄႈၶမ်းၵေႃႈ သိုဝ်ႉဢဝ်မႃးဢမ်ႇလႆႈ၊ တၢင်းၵမ်တၢင်းၵျၢင်ႉၵေႃႈ လႅၵ်ႈဢဝ်ဢမ်ႇလႆႈ။ ၵူၺ်းၵႃႈ လူၺ်ႈတၢင်းဢၼ်ႁဝ်းမႃးႁူပ်ႉထူပ်းၸဝ်ႈယေႇသု တၢင်းလႅၵ်ႈလၢႆႈၶၢႆႉပုတ်ႈ ပေႃႇပႅတ်ႈမႃး ၼႂ်းၸူဝ်ႈတႃႇဢသၢၵ်ႈၶွင်ႁဝ်း။ ႁဝ်းၶႃႈပဵၼ်ၵူၼ်းသိုဝ်ႈတေႃႇ ပီႈၼွင်ႉၸဵၼ်ႇၸႃႇတူၺ်းၶႃႈ။ ၵမ်ႈၼမ်ပဵၼ်ၵူၼ်းမီးဝူတ်ႈဢပျတ်ႈ၊ ၵမ်းၼႆႉ မိူဝ်ႈယူႇမၢတ်ႈတမ်းၸႂ်ၼႂ်းၸဝ်ႈယေႇသု ပဵၼ်ၵူၼ်းသိုဝ်ႈတေႃႇဝႃႈ။ ဝၢင်းပွၵ်ႈႁဝ်းၶႃႈ ၵႆႉၵႆႉလႆႈယိၼ်းပီႈၼွင်ႉဝႃႈ ၶႃႈပဵၼ်ၵူၼ်းမီးဝူတ်ႈဢပျတ်ႈ။ မၼ်းပဵၼ်ၸိူင်ႉႁိုဝ်ၶႃႈလႃႇ ဝႃႈၼႆၸိုင် မၼ်းမိူၼ်ၸိူင်ႉ ၸေႈဢၼ်ၼႆႉ ၶၢဝ်ၸွင်ႇၸႂ်ႈၶႃႈ။ ပေႃးဝႃႈမၼ်းတူၵ်းၵႂႃႇၼိူဝ်လိၼ် မၼ်းၵေႃႈတေၵူဝ်ၽုၼ်ႇ ၸွင်ႇၸႂ်ႈၶႃႈ။ ၵူၺ်းၵႃႈ မၼ်းယင်းၶၢဝ်ယူႇၶႃႈၼႃႇ။ ႁဝ်းတေဢဝ်ၽုၼ်ႇဢွၵ်ႇၸိူင်ႉၶႃႈလႃႇ ၸွင်ႇၸႂ်ႈၶႃႈၼႃႇ။ ႁဝ်းပဵၼ်ၵူၼ်းသိုဝ်ႈတေႃႇ မၼ်းၽိတ်းပိူင်ႈၵႂႃႇႁဵတ်းဝူတ်ႈဢပျတ်ႈ ၵႃႈၼၼ်ႉၵူၺ်း။ ၵူၺ်းၼႃႇ ယႃႇပေထူယူႇႁႂ်ႈၼႆ တိၵ်းတိၵ်းတၢင်းတႂ်ႈၼၼ်ႉၶႃႈၼႃႇ။ ယႃႇပေထူယူႇႁႂ်ႈၼၼ်ႉတိၵ်းတိၵ်း။ ႁဝ်းပဵၼ်ၵူၼ်းသိုဝ်ႈတေႃႇၶွင်ၽြႃးပဵၼ်ၸဝ်ႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် တၢင်းလႅၵ်ႈလၢႆႈ ပေႃႇပွၵ်ႈပဵၼ်မႃး။ ဝၼ်းမိူဝ်ႈၼႆႉၶႃႈ ႁဝ်းၶႃႈလႆႈယိၼ်းၵႂၢမ်းသၢၵ်ႈသေႇၶွင်ပီႈၼွင်ႉၼႆႉ ၵေႃႉလႂ်ၵေႃႈယဝ်ႉဢႃႈ ပေႃးဝႃႈၶိုၼ်ႈမႃးတီႈၼႆႈၼႆၼႃႇ ဢွၼ်တၢင်းမဵဝ်းၼိုင်ႈ ဝၢႆးသေႁူပ်ႉၺႃးၸဝ်ႈယေႇသုၵေႃႈ ပဵၼ်ထႅင်ႈမဵဝ်းၼိုင်ႈ။ မီးတၢင်းလႅၵ်ႈလၢႆႈၶၢႆႉပုတ်ႈ မၼ်းဢမ်ႇမိူၼ်ၵဝ်ႇ။ မၼ်းမိူၼ်ၵဝ်ႇ။ ၵွပ်ႈပိူဝ်ႈသင် မၼ်းမိူၼ်ၵဝ်ႇၶႃႈလႃႇၼႆ မိူဝ်ႈႁဝ်းယုမ်ႇမၢတ်ႈတမ်းၸႂ်ၼႂ်းၸဝ်ႈယေႇသု ဝိၺိၺ်ႇမူတ်းၸၢင်ႇ ၽြႃးပဵၼ်ၸဝ်ႈ ၶဝ်ႈမႃးယူႇၼႂ်းႁဝ်း။ ဝိၺိၺ်ႇမူတ်းၸၢင်ႇ ၽြႃးပဵၼ်ၸဝ်ႈ ႁဵတ်းသင်ၶႃႈလႃႇ။ ဝိၺိၺ်ႇမူတ်းၸၢင်ႇ ၽြႃးပဵၼ်ၸဝ်ႈ သၢင်ႈႁဵတ်းဢသၢၵ်ႈႁဝ်း ႁႂ်ႈမိူၼ်ၽြႃးပဵၼ်ၸဝ်ႈၶႃႈ။ ႁဵတ်းဢသၢၵ်ႈႁဝ်း ႁႂ်ႈမိူၼ်ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၸဝ်ႈယေႇသု ဝႃႈၸိူင်ႉၼၼ်ၶႃႈ၊ ၽြႃးၵိူတ်ႇမႃး ပဵၼ်မိူၼ်ၵူၼ်းၸွင်ႇၸႂ်ႈၶႃႈ။ ၸဝ်ႈယေႇသု ၵိူတ်ႇမႃးပဵၼ်မိူၼ်ၵူၼ်း ပုၼ်ႈတႃႇတေႁဵတ်းႁႂ်ႈၵူၼ်း ပဵၼ်မိူၼ်ၽြႃး။ ဢႆႈယႃႇ တၢင်းၵျေးၸူးၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းဝၼ်းမိူဝ်ႈၼႆႉ မိူဝ်ႈႁဝ်းၶႃႈမႃးႁူပ်ႉထူပ်းၸဝ်ႈယေႇသု ပဵၼ်တၢင်းလႅၵ်ႈလၢႆႈၶၢႆႉၽုတ်ႇ တီႈယႂ်ႇမျၢတ်ႈတီႈသုတ်း ၼႂ်းၸူဝ်ႈတႃႇသၢၵ်ႈၶွင်ႁဝ်းၶႃႈ။ ဢမ်ႇမီးသင်တႅၵ်ႈၼိူင်း ဢမ်ႇမီးသင်ၵိုင်ႇတၢၼ်ႇ တီႈတေမႃးတႅၵ်ႈၼိူင်းတိူင်းၵၼ်တင်းၸူဝ်ႈတႃႇဢသၢၵ်ႈ တီႈၸဝ်ႈယေႇသု လႅၵ်ႈလၢႆႈၶၢႆႉၽုတ်ႇပၼ်ႁဝ်း။ မိူဝ်ႈၵူႈပွၵ်ႈႁဝ်းမီးတၢင်းသိူၵ်ႈသမ်ႇၸမ်ၸႂ်ၸွမ်းၶုၼ်ႁၢင်သၢင်းထူႉ မီးတၢင်းသိူၵ်ႈသမ်ႇၸမ်ၸႂ်ၸွမ်းၽီ။ ၵူၺ်းၼႃႇ ၼႂ်းဝၼ်းမိူဝ်ႈၼႆႉ တၢင်းသိူၵ်ႈသမ်ႇၸမ်ၸႂ်ႁဝ်း မၼ်းပုတ်ႈဢႃႉ။ လုၵ်ႉတီႈၽီ မႃးႁႃၽြႃးပဵၼ်ၸဝ်ႈ တီႈဢသၢၵ်ႈလိပ်းယူႇ။ ဢလူဝ်းလူဝ်း မၼ်းပဵၼ်ဢသၢၵ်ႈတီႈလီဢၢမ်းတႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၸိူင်ႉၼၼ်ၶႃႈ တူင်ႇဝူင်းၵႄႈၵၢင်ၵူၼ်း မိူဝ်ႈၵူႈပွၵ်ႈၶႃႈဝႃႈ ယူႇၼႂ်းၵႄႈတႆးႁဝ်းပေႃး။ ၵူၺ်းၼႃႇ မိူဝ်ႈၼႆႉတႄႉ ၵူႈၽႃႇသႃႇ ၸွင်ႇၸႂ်ႈၶႃႈ ၵူႈၽႃႇသႃႇ ႁဝ်းၶႃႈယူႇလႆႈၵူႈတီႈ။ ၵွပ်ႈပိူဝ်ႈၸိူင်ႉၼၼ်ၶႃႈ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ တီႈပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၶႃႈၼေႃႈ ပိူၼ်ႈႁွင်ႉဝႃႈ ၵူၼ်းတီႈလႅၼ်ႈၶေႉၵၼ် ပီႈၼွင်ႉ ယၢမ်ႈႁၼ်မီးၵူၼ်းသွင်ၸုမ်းၶႃႈၼႃႇ။ ၸုမ်းၼိုင်ႈၼႆႉ ၶဝ်ၽႄဝႆႉဝႃႈ လႅၼ်ႈ 100 မဵတ်ႉၼႆၶႃႈၼႃႇ၊ 100 မဵတ်ႉ 100 မဵတ်ႉၼႆ။ ၵူၺ်းၼႃႇ ထႅင်ႈၸုမ်းႁႃႉ မႃႇရႃႇထွၼ်ႇ။ ၵွပ်ႈပိူဝ်ႈၸိူင်ႉၼၼ် ၸူဝ်ႈတႃႇဢသၢၵ်ႈတၢၼ်းၶရိတ်ႉယၢၼ်ႇၼႆႉ ဢမ်ႇၸႂ်ႈဝိင်ႈ 100 မဵတ်ႉၶႃႈၼႃႇ၊ ပဵၼ်မႃႇရႃႇထွၼ်ႇ။ ႁဝ်းလူဝ်ႇႁဵတ်းၵႂႃႇလွႆးလွႆး။ မိူဝ်ႈၼႆႉၶႃႈ ၶႃႈမီးတႆးၵေႃႉ သြႃႇၸၢႆးၸၢႆး ယဝ်ႉၵေႃႈ သြႃႇမႃႉၵုင်ႇပႃး ပီႈၼွင်ႉ ပေႃးၶႃႈမိူဝ်းၵႂႃႇတီႈမိူင်းတႆးၼႆႉ ဢွၼ်တၢင်းၶူဝ်ႇဝိတ်ႉၼႆႉ ၶဝ်မီးႁႅၼ်းႁွင်ႈၼွၼ်းပၼ်ၶႃႈ ၶႅမ်ႉတႄႉၶႅမ်ႉဝႃႈ။ ၵႂႃႇၵေႃႈမႃးၼွၼ်းတီႈၼၼ်ႈ မႃးၵေႃႈမႃးၼွၼ်းတီႈၼၼ်ႈ မႃးၵိၼ်ၶဝ်ႈတီႈၼၼ်ႈ ၼႆၼႃႇၶႃႈ။ မီးသြႃႇၸၢႆးလဵၵ်းထႅင်ႈ ယဝ်ႉၵေႃႈ ၼွင်ႉႁဝ်းၶႃႈထႅင်ႈၵေႃႉ သြႃႇၸၢႆးဢွတ်ႇ ဢၼ်ၼႆႉတႄႉ ဢမ်ႇၸၢင်ႈဝႃႈဝႃႈ ၶႃႈၵႂႃႇတီႈလႂ်ၵေႃႈ ၵႂႃႇၸွမ်းတႃႇသေႇၼႃႇ။ ၵေႃႈ ၼႂ်းဝၼ်းမိူဝ်ႈၼႆႉ တၢင်ႇၵျေးၸူးၽြႃးပဵၼ်ၸဝ်ႈ ႁဝ်းၶႃႈတေထွမ်ႇငိၼ်း ၼမ်ႉၶမ်းတြႃး ၽြႃးပဵၼ်ၸဝ်ႈ တီႈသြႃႇၸၢႆးၸၢႆး တေမႃးပၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢေႃႈၶႃႈ ႁဝ်းၶႃႈ တူပ်းမိုဝ်းတွၼ်ႈႁပ်ႉၶဝ်။ ဢေႃႈၶႃႈ သြႃႇၸၢႆးၸၢႆး ပဵၼ်လွင်းသီႇဢၽိပၢၼ်း ၶရိတ်ႉတၸၵ်ႉထႆးယႂ်ႇ ထႃႈၶီႈလဵၵ်း။ ဢေႃႈၶႃႈ ပဵၼ်လွင်းသီႇဢၽိပၢၼ်း။ မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶႃႈ တင်းမူတ်းတင်းသဵင်ႈၶႃႈ။ ၵႂၢမ်းတႆးႁဝ်းၶႃႈၼႆႉ ၵႂၢမ်းဢၼ်ဝႃႈ မႂ်ႇသုင်ၼႆႉၼႆႉ ႁိုဝ်ၶၢႆႉဢဝ်ၶဝ်ၵေႃႈ ႁူဝ်ၶေႃႈႁဝ်းဝႃႈ ၸုၼ်ႉဢၼ်ၵဝ်ႇ ႁိုဝ်မႃးပုၼ်ႈတႃႇဢၼ်မႂ်ႇၼေႃႈ။ ၵႂၢမ်းဢၼ်ဝႃႈ မႂ်ႇသုင် ဢၼ်ဝႃႈၼႆႉ ႁိုဝ်မၼ်းမႂ်ႇယဝ်ႉၵေႃႈ သုင်ၶိုၼ်ႈတႃႇသေႇၶႃႈ။ ဢေႃႈ ၵႂၢမ်းတၢင်ႇၸိူဝ်ႉတၢင်ႇမဵဝ်းၵေႃႈ မီးယူႇၶႃႈ။ မိူၼ်ၼင်ႇၵႂၢမ်းဢင်းၵိတ်ႉၶဝ်ၵေႃႈဝႃႈ Good morning ၼႆၼႆႉ ၵုမ်ႇလႆႈမိူဝ်ႈၸဝ်ႉဝႆႉၶႃႈ ၵၢင်ဝၼ်းပႃးၼေႃႈ။ ႁဝ်းၶႃႈႁူႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ဝၼ်းမိူဝ်ႈၼႆႉ တူဝ်ၶႃႈမီးတၢင်းတၢင်ႇၵျေးၸူး ၽြႃးပဵၼ်ၸဝ်ႈ ၸဝ်ႈယေႇသုလႄႈ သြႃႇလုင်းလႅင်းပိူင်း ဢိၵ်ႇတင်း ၽူႈဢွၼ်ႁူဝ် မူႇၸုမ်း ၶပ်ႉၸႅၼ်ႇႁဵတ်းပၢင်သွၼ်ဢၼ်ၼႆႉလႄႈ ဢိၵ်ႇပႃးပီႈၼွင်ႉတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈမုၼ်သရေႇ ပဵၼ်ၶွင်ၽြႃးပဵၼ်ၸဝ်ႈတႃႇသေႇ ဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမိၼ်ႇ။ တူဝ်ၶႃႈလႆႈမႃးႁေႃးတြႃး ၼႂ်းဝဵင်းၵဵင်းမႂ်ႇၼႆႉတႄႉ ပဵၼ်ပွၵ်ႈၵမ်းဢွၼ်တၢင်းသုတ်းၶႃႈဢေႃႈ။ ပဵၼ်ပွၵ်ႈၵမ်းဢွၼ်တၢင်းသုတ်းၶႃႈ။ သြႃႇၸၢႆး သြႃႇတေႃႇၸၢႆးမဵဝ်းဢွင်ႇႁဝ်းၶႃႈတႄႉဝႃႈ ပေႃးသြႃႇၸၢႆးႁဝ်းၶႃႈမႃးၼႆႉ မႃးပၼ်ႁႅင်းႁဝ်းၶႃႈလႄႈဝႃႈ ၵဵင်းမႂ်ႇၼႆႉၵေႃႈ ၵႆႉမႃးယူႇၶႃႈ။ ၵူၺ်းၵႃႈ ဢမ်ႇမႅၼ်ႈဝၼ်းတိတ်ႉဝၼ်းသဝ်ၶႃႈ။ သြႃႇလုင်းလႅင်းပိူင်းႁဝ်းၶႃႈၵေႃႈဝႃႈ ပေႃးၵႂႃႇပၼ်ႁႅင်းၶဝ်တႄႉ ၶဝ်ၸူမ်းၼႃႇၽႅဝ်ၼၼ်ႉၼႆဝႃႈ။ ဢေႃႈ ၶႃႈၵေႃႈၶႂ်ႈမႃးပၼ်ယူႇၼေႃႈ။ သြႃႇလုင်းလႅင်းပိူင်းႁဝ်းၶႃႈတႄႉ ႁဝ်းၶႃႈမိူၼ်ပီႈဢၢႆႈၼွင်ႉၸၢႆးၶႃႈ။ ပွၵ်ႈၼႆႉၵေႃႈ ၶႃႈတႄႉ မိူၼ်ၼင်ႇမႃးႁိမ်တြႃးမၼ်းၸဝ်ႈႁေႃးယဝ်ႉၼႆႉ ထုၵ်ႇၼီယဝ်ႉၶႃႈၼႆႉၼေႃႈ ထုၵ်ႇၼီယဝ်ႉၶႃႈၼႆႉ။ ဢေႃႈ မိူဝ်ႈဝၼ်းထီႉ 2 ထီႉ 3 မိူဝ်ႈပူၼ်ႉမႃးၵေႃႈ ၶႃႈလႆႈမႃးၵဵင်းမႂ်ႇၶႃႈ။ ၶႃႈဢမ်ႇဢၢင်ႈမႃးၵႃႈတီႈပၢင်သွၼ် ၵႃႈတီႈဢၼ်ႁွင်ႉဝႃႈ Thailand Pastor New Box ဢၼ်ဝႃႈၼၼ်ႉ ၶႃႈဢမ်ႇလႆႈမႃးတီႈၼၼ်ႈၶႃႈ။ သြႃႇလုင်းလႅင်းပိူင်း ပီႈဢၢႆႈႁဝ်းၶႃႈ ၶဝ်ႈပႃးလႄႈၼႆ ၶႃႈၵေႃႈၶဝ်ႈပႃးၶႃႈဢေႃႈ။ ၵမ်းၼႆႉ ၽိူဝ်ႇၶဝ်ႈပၢင်သွၼ်ၵႂႃႇၼႆႉ ပဵၼ်ၵႂၢမ်းဢင်းၵိတ်ႉသဵင်မူတ်းၶႃႈ။ ၶႃႈဢမ်ႇႁူႉၶႃႈၼေႃႈ ၶႃႈဝႃႈသိုဝ်ႈသိုဝ်ႈ။ ၶႃႈၵေႃႈဢမ်ႇၸႂ်ႈဝႃႈပဵၼ်ၵူၼ်းၵျႃႉၵူၼ်းၶႅၼ်ႇ ၵူၼ်းလီၼႃႇ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶႃႈၵေႃႈဢမ်ႇမီးပိင်ႇၺႃႇသင်။ မိူဝ်ႈၵႂၢမ်းဢင်းၵိတ်ႉဢွၵ်ႇမႃးၼႆႉ ၶႃႈဢမ်ႇႁူႉၶႃႈ။ ၶႃႈဝႃႈ ႁိုင်လုင်းသြႃႇလုင်းပဵင်း ပီႈဢၢႆႈႁဝ်းၶႃႈဝႃႈ ၶႃႈၶႂ်ႈၶၢႆႉတပ်ႉႁေ ႁဝ်းၸဝ်ႈဢိူဝ်ႈၼႆ တၢင်းၶၢင်ႈၼႆႉ မၼ်းၶိုၼ်းမီးၼႆႉ မီးဢၼ်ၵေႃႈ ပဵၼ်ၵႃႈႁၢမ်ႈၶဝ်လၢတ်ႈၽႃႇသႃႇထႆးၶႃႈၼေႃႈ။ ၶႃႈၼႆႉ ၶႂ်ႈၶၢႆႉတပ်ႉၵႂႃႇတင်းၼႃႈၼႆ ၵမ်းမၼ်းၸဝ်ႈၵေႃႈ ဢထိပၢႆၼႆၶႃႈ။ ၵမ်းမႃးၼႆႉ ဢွၵ်ႇမႃး ၸၢမ်းလိၵ်ႈပဵၼ်ဢင်းၵိတ်ႉၼႆ ၶႃႈပွင်ႇၸႂ်မႃးၶႃႈ။ ၶႃႈၵေႃႈမႃးတႅမ်ႈတႅမ်ႈႁေ ဢၢၼ်ႇ ဢူဝ်ႈ ဢၼ်ၼႆႉလီတႄႉၵၼ်လူးၼႆ ၶႃႈပျေႃႇမႃးၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵျေးၸူးၽြႃးပဵၼ်ၸဝ်ႈၶႃႈ။ ပီႈၼွင်ႉႁဝ်းၶႃႈၼေႃႈ ၵွပ်ႈပိူဝ်ႈၵၼ်ၼႆၼႆႉ ဢၼ်ၵူၼ်းဢၼ်ႁူႉၸၵ်းၸဝ်ႈယေႇသုလႄႈ ယင်းပႆႇလႆႈပိုတ်ႇမၢၵ်ႇႁူဝ်ၸႂ်ႁပ်ႉတွၼ်ႈၵေႃႈ ယင်းမီးယူႇၼႆ ၶႃႈၵေႃႈၶႂ်ႈပၼ်ဢဵၼ်ပၼ်ႁႅင်း ႁႂ်ႈပီႈၼွင်ႉႁဝ်းၶႃႈ ၸိမ်းတူၺ်း ၽြႃးပဵၼ်ၸဝ်ႈ ၸဝ်ႈယေႇသုၼႆႉ ဢသၢၵ်ႈလိပ်းႁိုဝ် ဢမ်ႇလိပ်းႁိုဝ်ၼႆ ၶႃႈၶႂ်ႈဝႃႈၸိူင်ႉၼႆယူႇ။ တူဝ်ၶႃႈၵေႃႈ ၵိူတ်ႇမႃးၼႂ်းႁိူၼ်း ပုတ်ႉထၽႃႇသႃႇၶႃႈ။ ၶႃႈယုမ်ႇမၢတ်ႈၽြႃးပဵၼ်ၸဝ်ႈမႃးလႆႈ 18 ပီၶႃႈ။ ၶၢမ်ႇပတိၸႃႇမႃး ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈ လိူၵ်ႈၶႃႈ ၶႃႈလႆႈႁဵတ်းသြႃႇ ႁပ်ႉၸႂ်ႉပဵၼ်ၶႃႈၸႂ်ႉၸဝ်ႈယေႇသုမႃး 15 ပီ ပီၼႆႉၶႃႈ။ ၶႃႈၵေႃႈယင်းၼုမ်ႇယူႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဝၼ်းမိူဝ်ႈၼႆႉၵေႃႈ ၶႃႈတေဢၢၼ်ႇၵျၢမ်းလိၵ်ႈပႂ်ႉၼိုင်ႈၶႃႈ ဢွၼ်တၢင်းသုတ်း ၵျၢမ်း 1 တိမေႃးသေႇ ၶေႃႈလူင် 2 ၶေႃႈဢွၼ်ႇ 4 ၼၼ်ႉဝႃႈ ၸဝ်ႈဢၼ်မီးဢလူဝ်ႇ ၶႂ်ႈႁႂ်ႈၵူၼ်းတင်းသဵင်ႈတင်းလူင် ႁွတ်ႈထိုင်တၢင်းဢၼ်ၵႄႇသွတ်ႇဢဝ်လႄႈ ႁူႉၸႅင်ႈတြႃးဢၼ်မၢၼ်ႇမႅၼ်ႈၼၼ်ႉဢေႃႈ ဝႃႈ။ ၽြႃးပဵၼ်ၸဝ်ႈ ၸဝ်ႈဢၼ်မီးဢလူဝ်ႇ ၶႂ်ႈႁႂ်ႈၵူၼ်းတင်းသဵင်ႈတင်းလူင်ၶႃႈ ပႃးၵူႈၶိူဝ်းၶိူဝ်းၶႃႈ မီးဢလူဝ်ႇဢႃႈၶႃႈၼေႃႈ ႁႂ်ႈႁူႉၸႅင်ႈ တြႃးဢၼ်မၢၼ်ႇဢၼ်မႅၼ်ႈၼႆ ႁဝ်းၶႃႈလႆႈႁၼ်ၶႃႈ ပီႈၼွင်ႉၶႃႈ။ မိူဝ်ႈၶႃႈဢမ်ႇပႆႇလႆႈပဵၼ်ၶရိတ်ႉယၢၼ်ႇတူဝ်ၼႆႉ ၶႃႈလႆႈပဵၼ်ၶရိတ်ႉယၢၼ်ႇမႃးတူဝ်ၵေႃႈ မိူဝ်ႈဢမ်ႇပႆႇလႅၵ်ႈလၢႆႈတူဝ်ၼႆႉ တၢင်းဢၼ်ႁဵတ်းၽိတ်းႁဵတ်းပိူင်ႈ ၵိၼ်ၽိတ်းၵိၼ်ပိူင်ႈ လူၺ်ႈသူပ်းလူၺ်ႈၵႂၢမ်း မီးၵူႈဝၼ်းယူႇၶႃႈ။ ၵူၺ်းၵႃႈ မိူဝ်ႈဢၼ်လႅၵ်ႈလၢႆႈမႃးၼႆႉ ပိၵ်ႉသမ်ႉဝႃႈ တၢင်းၸဵၼ်းၸႃးတေၽိတ်းၽြႃးပဵၼ်ၸဝ်ႈယူႇၵေႃႈ တၢင်းၵိၼ်ၶႃႈၼႆႉ ဢမ်ႇၽိတ်းယဝ်ႉၶႃႈ။ ပဵၼ်ၵူၼ်းမႂ်ႇယဝ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဝၼ်းမိူဝ်ႈၼႆႉ မိူဝ်ႈၶႃႈဢမ်ႇပႆႇမႃးယုမ်ႇၸဝ်ႈယေႇသုၼႆႉ ၵူၼ်းၼႆႉၵိူတ်ႇတီႈလႂ်မႃးၼႆၵေႃႈဢမ်ႇႁူႉၶႃႈ။ တၢႆယဝ်ႉတေၵႂႃႇတီႈလႂ်ၼႆၵေႃႈဢမ်ႇႁူႉ။ သမ်ႉဝႃႈမီးမိူင်းငရၢႆးလႄႈ မိူင်းသႅင် မိူင်းၶမ်း မိူင်းၼိပ်ႉပၢၼ်ႇၼႆၶႃႈဝႃႈ။ ဢေႃႈ ပေႃးၼၼ် ပေႃးၵဝ်တၢႆမႃးၵေႃႈ ၵႂႃႇတီႈလႂ်ၼႆၼႆ။ မိူဝ်ႈၶႃႈမႃးယုမ်ႇမၢတ်ႈၸဝ်ႈယေႇသုၼႆႉ ၶႃႈလႆႈမႃးၽတ်းဢၢၼ်ႇၵျၢမ်းလိၵ်ႈ ဝႃႈၵူၼ်းၼႆႉလုၵ်ႉတီႈလႂ်မႃး။ ပီႈၼွင်ႉၶႃႈ ႁဝ်းၶႃႈၵူႈၵေႃႉၼင်ႇၵၼ်ၼႆ ႁဝ်းၶႃႈမီးၸဝ်ႈဢေႃႈ။ ႁဝ်းၶႃႈမီးၸဝ်ႈၶွင်မၼ်းဢေႃႈ။ မီးၸဝ်ႈဢၼ်ၵူၼ်းႁဵတ်းမႃးလႄႈ ႁဝ်းၶႃႈပဵၼ်ၵူၼ်းမႃးၶႃႈဢေႃႈ။ သူမ်မုတ်ႉဝႃႈ တိုၵ်းလင်ၼႆႉ ပေႃးဢမ်ႇမီးၵူၼ်းႁဵတ်းၵေႃႈ ဢမ်ႇပဵၼ်မႃးၶႃႈ။ ဢဝ်ႁိၼ်ဢဝ်သၢႆးၵွင်ဝႆႉလႄႈ ႁႂ်ႈပဵၼ်တိုၵ်းမႃးၼႃႇၼႆ မၼ်းဢမ်ႇမီးဝႃႈၼၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၼႂ်းလူၵ်ႈၵမ်ႇၽႃႇႁူၺ်ႇၼႆႉ မီးၽြႃးပဵၼ်ၸဝ်ႈ ၽၢၼ်ႇသၢင်ႈတႄႉတႄႉၼႆၶႃႈ ပွင်ႇၸႂ်မႃးၶႃႈ။ တၢင်းဢၼ်ၽၢၼ်ႇသၢင်ႈၼႆႉ ၼိုင်ႈ ၽြႃးပဵၼ်ၸဝ်ႈၽၢၼ်ႇသၢင်ႈ တူၼ်ႈမႆႉ။ တူၼ်ႈမႆႉၼႆႉၵေႃႈ မၼ်းတေမီးတူဝ် ယဝ်ႉၵေႃႈမီးဢသၢၵ်ႈၶႃႈဢေႃႈ။ ယိပ်းလႆႈၵမ်လႆႈ မီးဢသၢၵ်ႈဢေႃႈ တူၼ်ႈမႆႉ။ ပေႃးဝႃႈႁဝ်းၶႃႈပုၵ်ႇမွၵ်ႇဝႆႉၼႃႈႁိူၼ်းၼႆလႄႈ လုၵ်ႈဢွၼ်ႇၶဝ်သမ်ႉဢဝ်ၼမ်ႉမႆႈၵႂႃႇႁူတ်းသႂ်ႇပုပ်ႉၼႆ ဢလူဝ်း ဢီႇၼၢင်းဢိူၺ်း ၸၢႆးဢိူၺ်း ၵမ်းတူၼ်ႈမွၵ်ႇၵဝ်တေတၢႆဢိူဝ်ႈၼႆ ၸွင်ႇဝႃႈၶႃႈဢိူဝ်ႈ။ မၼ်းမီးဢသၢၵ်ႈၶႃႈၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈၽၢၼ်ႇသၢင်ႈသတ်းၼႆႉ မီးဢသၢၵ်ႈ မီးတူဝ် မီးၸႂ်ၶႃႈဢေႃႈ။ ၵမ်းၼႆႉ ၶိုၼ်ႈမႃးထႅင်ႈဢၼ်ၼေႃႈ။ သတ်းၼႆႉ မီးတေႃးသၶႃႈ။ ႁဝ်းၶႃႈၵၼ်တေႃးလႄႈ တူၺ်းမႃၸိူဝ်းၼႆႉၵေႃႈ မၼ်းႁဝ်ႇမီးတေႃးသၶႃႈ။ သွၼ်ၵေႃႈလႆႈၶႃႈ သတ်းၼႆႉၶႃႈၼႃႇ။ မၢင်မဵဝ်းယင်းၶႂ်ႈႁူႉလိူဝ်ၵူၼ်းၵၼ်ၼႃႇ။ ဢေႃႈ ၵူၺ်းၵႃႈ မၼ်းမီးဝိၺ်ႇၺၢၼ်ႇၶႃႈ။ မိူဝ်ႈၽြႃးပဵၼ်ၸဝ်ႈၽၢၼ်ႇသၢင်ႈၵူၼ်းမႃးၼႆႉ မၼ်းလီလိူဝ်မႃး ၼိုင်ႈ မီးတူဝ် မီးၸႂ် မီးဢသၢၵ်ႈ ပႃးမႃးဝိၺိၺ်ႇ ဢၼ်မေႃတၢႆ ဢၼ်မေႃသုတ်းမေႃသဵင်ႈၼၼ်ႉလႄႈ မိူဝ်ႈႁဝ်းၶႃႈတၢႆၸၢၵ်ႇမိူင်းၵူၼ်းၼႆႉ ဝိၺိၺ်ႇႁဝ်းၶႃႈၼႆႉ မီးသွင်တၢင်းဝႆႉၶႃႈ။ မိူင်းသၢမ်းသႃႇလႄႈ မိူင်းငရၢႆးၵူၺ်းၼႆ ၼႂ်းသမ်ႇမႃႇၵျၢမ်းလိၵ်ႈႁဝ်းၶႃႈ လၢတ်ႈပျႃးဝႆႉၸိူင်ႉၼႆၶႃႈဢေႃႈ။ တၢင်းသႃႇသၼႃႇၶဝ်ဝႃႈၼႆ ပေႃးႁႅမ်သတ်း ဢဝ်ဢသၢၵ်ႈပိူၼ်ႈတၢႆၵေႃႈ တေလႆႈတူၵ်းငရၢႆးဢေႃႈဝႃႈ။ ပီႈၼွင်ႉႁဝ်းၶႃႈ သတ်းၼႆႉ ၽြႃးပဵၼ်ၸဝ်ႈၽၢၼ်ႇသၢင်ႈဝႆႉၼႆႉ မီးဝိၺ်ႇၺၢၼ်ႇၶႃႈ။ ႁဝ်းၶႃႈႁႅမ်မၼ်းၵေႃႈ ႁဝ်းၶႃႈဢမ်ႇတူၵ်းငရၢႆးၶႃႈ။ ပေႃးဝႃႈႁဝ်းၶႃႈယဵပ်ႇသတ်းတၢႆ ႁႅမ်သတ်းတၢႆလႄႈ တူၵ်းငရၢႆးၼႆႉ ဢမ်ႇလွတ်ႈသေၵေႃႉၶႃႈ။ ဝၼ်းၼိုင်ႈ ႁဝ်းၶႃႈတေယဵပ်ႇမူတ်ႉတႃႇလၢႆတူဝ်ၼႆႉ။ ၵူၼ်းဢၼ်ႁဵတ်းႁႆႈႁဵတ်းၼႃး ႁဵတ်းသူၼ်ၶႅၼ်းၼႃႇၶႃႈၼႃႇ။ ၵူၼ်းဢၼ်ထႆၶႅၼ်းႁၢႆႉဢႃႈ မူတ်ႉမၼ်းတေတၢႆ ပဵၼ်သတ်းတေတၢႆၵႂႃႇၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ မီးၸဝ်ႈၽၢၼ်ႇသၢင်ႈဢေႃႈၼႆလႄႈ ၶႃႈၵေႃႈၸင်ႇမႃးယုမ်ႇၸဝ်ႈယေႇသုၼႆ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸဝ်ႈယေႇသုၼႆႉ ဢသၢၵ်ႈလိပ်းတႄႉႁႃႉ ဢမ်ႇလိပ်းတႄႉႁႃႉ၊ လုၵ်ႉတၢင်းတၢႆၶိုၼ်းလိပ်း ဢမ်ႇၶိုၼ်းလိပ်းတႄႉႁႃႉၼႆၼႆ ႁဝ်းၶႃႈၸိမ်းတူၺ်းၶႃႈ ႁွင်ႉတူၺ်းႁႃတူၺ်းၼႆ ၶႃႈၶႂ်ႈပၼ်ဢဵၼ်ပၼ်ႁႅင်းၸိူင်ႉၼႆၶႃႈ။ ယဝ်ႉၵေႃႈ မိူဝ်ႈၵႆႈၵူၺ်းၶႃႈ ၵၢင်ဝၼ်းၶႃႈလူင်းၵႂႃႇၵိၼ်ၶဝ်ႈ တီႈသႅင်ႇဢၼ်ၶဝ်ႈမႃးၼႆႉၼႃႇ မိူဝ်ႈဝႃးၵေႃႈၵိၼ် မိူဝ်ႈၼႆႉၵေႃႈၵိၼ်ၼႆႉ ဢုပ်ႇၵၼ်ၼႆႉ ၶဝ်ႈၸႂ်ၵၼ်မႃးၶႃႈ။ ၶႃႈဝႃႈ ဢေႃႈ ၼွင်ႉၸၢႆးယူႇတီႈၼႆႈၼႆႉ ပေႃးပိူၼ်ႈႁဵတ်းၶရိတ်ႉသမၢတ်ႈၼႆႉ ပိူၼ်ႈဢမ်ႇသိူဝ်းၼႃႇ ဢမ်ႇလႆႈၶဝ်ႈႁေပွၵ်ႈဢႃႈၼႃႇ။ ဢဝ်ႁဵတ်းၵေႃႈ ၶဝ်ဢမ်ႇႁဵတ်း ၶဝ်ႈၶႃႈဢမ်ႇလႆႈၶဝ်ႈသေပွၵ်ႈၼႆ ၶႃႈဝႃႈ။ ဢၼ်ၶၢႆသႅင်ႇၽၵ်းၼႃႈၽၵ်းတူၼႆႉ ယဝ်ႉၵေႃႈ ၸွင်ႇမီးၵူၼ်းမႃးလၢတ်ႈပၼ်လွင်ႈၸဝ်ႈယေႇသုၵေႃႈ မီးထႅင်ႈဝႃႈ။ ဢလူဝ်း ၼႆ မိူဝ်ႈၸဝ်ႉၶႃႈၵေႃႈ ႁေႃးပၼ်မၼ်းၼႃႇ။ ၶႃႈၵေႃႈ ႁေႃးပၼ်ၵႂၢမ်းထႆးမၼ်း။ မိူဝ်ႈတၢင်းၶႃႈၵေႃႈ ပႆႇယူႇၼႂ်းပုတ်ႉထၽႃႇသႃႇမႃး ၵူၺ်းၵႃႈၼႃႇ သႃႇသၼႃႇၵူႈဢၼ်ၼႆႉ လီၶႃႈဢေႃႈ။ ၵူၺ်းၵႃႈၼႃႇ ပၼ်းတုင်းတႂ်ႈ ဢၼ်ႁဝ်းဝႃႈ ပဝ်ႉမၢႆမၼ်းၼႆႉ ဢမ်ႇမိူၼ်ၵၼ်ၶႃႈ ၼႆၶႃႈ။ လၢတ်ႈၼႄမၼ်း ၸႅင်ႈၸႅင်ႈလႅင်းလႅင်း။ တၢင်ႇသႃႇသၼႃႇၼႆႉ ႁႂ်ႈႁဝ်းၶႃႈ ၵမ်ၵျၢင်ႉလႆႈ။ ၸဝ်ႈယေႇသုၼႆႉ မႃးပုၼ်ႈႁဝ်းၶႃႈ ဢၼ်ၵမ်ၵျၢင်ႉလႆႈဢေႃႈ။ မၼ်းႁၵ်ႉၶႃႈၵေႃႈ မၼ်းၵေႃႈႁၵ်ႉၸဝ်ႈမိူၼ်ၵၼ်ၼႃႇ ၼႆ ၶႃႈၵေႃႈ ဢဝ်ႁေႃၶဝ်ႈၶႃႈ ၶႃႈပွင်မႃးၼေႃႈ။ မၼ်းၼႆႉၵေႃႈ ႁေႃးၵႂႃႇယဝ်ႉ ဢေးဝုၼ်ႇၵီႇလီႇၼႆႉ ပီႈၼွင်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဝၼ်းမိူဝ်ႈၼႆႉ ၶႃႈၶႂ်ႈပၼ်ဢဵၼ်ပၼ်ႁႅင်းသင်ၼႃႇ ၼႆႉ ဢၼ်ၼႆႉ ယင်းပႆႇၵႂႃႇၼႂ်းႁူဝ်ၶေႃႈတြႃးလိူဝ်ၼႃႇၼႆႉၼႃႇ။ ဢေႃႈ ယႃႇပဵၼ်ငဝ်လပ်းၵေႃႈယဝ်ႉၶႃႈၼႃႇ ႁိုဝ်ႁိုဝ်မႃးပွင်ၵေႃႈ ပေႃးမႃးထႅင်ႈပွင် ယႃႇပၼ်ႁေႃးလႆႈဝႃႈၼႃႇ။ ဢေႃႈ ၶႃႈၶႂ်ႈလၢတ်ႈၼႄ လွင်ႈဢၼ်ၵူၼ်းယုမ်ႇမၢတ်ႈ ၼႂ်းမိူင်းၵဵင်းမႂ်ႇ ပိုၼ်းမၼ်းၶႃႈ။ ၶႃႈၶႂ်ႈလၢတ်ႈၼႄ ပီႈၼွင်ႉၶႃႈ၊ ၸဝ်ႈၽွင်ႈၵေႃႈလႆႈႁူႉ ၸဝ်ႈၽွင်ႈၵေႃႈ တေဢမ်ႇလႆႈႁူႉၶႃႈ။ တီႈၼႂ်းမိူင်းထႆးၼႆႉ ၵူၼ်းယုမ်ႇမၢတ်ႈၸဝ်ႈယေႇသုၼႆႉ မီးယူႇ 0.9% ၶႃႈ။ ယဝ်ႉၵေႃႈ ဢၼ်မီးၼမ်လိူဝ်သေပိူၼ်ႈၵေႃႈ ပဵၼ်ၽၢၵ်ႈၼိူဝ်ႁဝ်းၶႃႈၼႆႉၶႃႈဢေႃႈ။ မၼ်းတေမီးယူႇ 1.6% ၼႆ မၼ်းၶႂ်ႈမီး 6% ၶႃႈ။ တၢင်ႇၽၢၵ်ႈၼႆႉ တေမီးသၢမ်ၵူၺ်း။ ပေႃးႁဝ်းၶႃႈ ပိုၼ်း ပေႃးႁဝ်း ဢၼ်မႃးပိုၼ်ၶၢဝ်ႇတြႃးသိူဝ်းပျေႃႇၸဝ်ႈ တီႈမိူင်းထႆးၼႆႉ မီးသြႃႇတေႃႇလူင်မိူင်း USA မိူင်းဢမေႇရိၵႃႇ ၸိုဝ်ႈဝႃႈ ၵီႇဝႃႇလီႇ ၼႆၶႃႈ။ လုၵ်ႉၵုင်းထဵပ်ႈသေလႄႈ ၶိုၼ်ႈမႃးၵႂႃႇတီႈမိူင်းၵဵင်းမႂ်ႇၼႆႉ ၸႂ်ႉၶၢဝ်းတၢင်း 91 ဝၼ်းၶႃႈဝႃႈ။ မိူဝ်ႈၼၼ်ႉ မီးၵႃး မီးႁိူဝ်းမိၼ်ၶႃႈ၊ လီၶီႇလေႃႉ ၶီႇမႃႉ ပႆတႄႉ မိူဝ်ႈၼေႃႈ တူၵ်း 3 လိူၼ်ပၢႆၼေႃႈ။ ဢေႃႈ မႃးထိုင်ၵႃႈတီႈမိူင်းၵဵင်းမႂ်ႇၼႆႉသေယဝ်ႉ မိူဝ်ႈၶိင်ႇၼၼ်ႉ ပဵၼ်ၵၢပ်ႈၶုၼ်ႁေႃၶမ်း ဢူင်းထီႉႁႃႈၶႃႈ။ ပတ်ႉပဵၼ်ၵၢပ်ႈၶိင်ႇၶုၼ်ႁေႃၶမ်း ဢူင်းထီႉႁႃႈၶႃႈ။ ၸဝ်ႈမိူင်းၵဵင်းမႂ်ႇၼႆႉ ၶိုၼ်းႁွင်ႉၸိုဝ်ႈဝႃႈ ၵႃႇဝိရူတ်ႉၶႃႈဝႃႈ။ ၼၢမ်းသၵုၼ်မၼ်းၼႆႉ ၸိုဝ်ႈဝႃႈ ဢၢဝ်ႉဝႃႈ။ ပေႃးဝႃႈၵူၼ်း ပိူၼ်ႈၺွပ်းၵူၼ်းၶိုၼ်ႈမႃး ၼိူဝ်ၵၢတ်ႇၼိူဝ်လုမ်းလႄႈ ပေႃးမၼ်းတႆႇသူၼ်ၶလီးဝႃႈ ပေႃးဝႃႈ ဢၢဝ်ႉ ၼႆၼႆႉ ၵူၼ်းၼၼ်ႉလႆႈတၢႆဝႃႈ လွတ်ႈယဝ်ႉဝႃႈ။ ဢေႃႈ ၵွပ်ႈပိူဝ်ႈၸိူင်ႉၼႆလႄႈ မိူဝ်ႈသြႃႇလူင်ၵီႇဝႃႇလီႇ လႆႈႁေႃးတြႃးၵႃႈတီႈမိူင်းၵဵင်းမႂ်ႇၼႆႉ 2 ပီၼႆႉ မီးၵူၼ်းယုမ်ႇမၢတ်ႈမႃး ၸဵတ်းၵေႃႉၶႃႈဝႃႈ။ ဢေႃႈ ၼႂ်းၼၼ်ႉ ဢၼ်လႆႈပၼ်ဢသၢၵ်ႈ လွင်ႈၶဝ်ယုမ်ႇၸဝ်ႈယေႇသုၵႂႃႇၼၼ်ႉ သွင်ၵေႃႉၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ပွတ်းၼိူဝ်ႁဝ်းၶႃႈၼႆႉ မီးၵူၼ်းယုမ်ႇမၢတ်ႈၼမ် ၽြႃးပဵၼ်ၸဝ်ႈယုၵ်ႉယွင်ႈၵၼ်ဝႃႈၼၼ်။ ၵေႃႉၼိုင်ႈၼႆႉ ႁွင်ႉဝႃႈ ၼွႆႉသုရိယႃႉဝႃႈ၊ ၵေႃႉၼိုင်ႈၼႆႉ ႁွင်ႉၼၢၼ်သႆးၶႃႈ။ ပဵၼ်တပႄးၶွင်ၶုၼ်ၵႃႇဝိရူတ်ႉၼႆႉၶႃႈ။ ၵွပ်ႈပိူဝ်ႈၶဝ်ၵႂႃႇယုမ်ႇမၢတ်ႈၸဝ်ႈယေႇသုလႄႈ မၼ်းဢမ်ႇပေႃးၸႂ်ၶႃႈ။ တပႄးမၼ်းၵႂႃႇယုမ်ႇလႄႈ လၵ်ႉသွပ်ႉသႅပ်ႉႁေလႄႈ ႁႂ်ႈဢဝ်ၵူၼ်းမၼ်းၼၼ်ႉ ၵႂႃႇႁႅမ်ပႅတ်ႈၶႃႈ။ ပီႈၼွင်ႉၶႃႈ လီၶေႃးၶူမ်ၵႃႈႁိုဝ်။ ၵမ်းၼႆႉ ပေႃးထၢမ်တူၺ်းဢပျတ်ႈၶဝ်ဝႃႈ သူမီးသင်ၼႆၵေႃႈ ၵွပ်ႈပိူဝ်ႈၶဝ်ယုမ်ႇၸဝ်ႈယေႇသုဝႃႈ။ မိူဝ်ႈဝၼ်းထီႉ 14 ၵၼ်ယႃး ပီ 2042 မိူဝ်ႈၼၼ်ႉ ၶဝ်ဢဝ်သွင်ၵေႃႉ ၼွႆႉသုရိယႃး ၵပ်းၼၢၼ်သႆးၼႆႉ ၵႂႃႇပေႃႉၶႃႈ။ ၼွႆႉသုရိယႃးၼႆႉ ပေႃႉႁူၵ်းၵမ်းၼႆႉ ဢမ်ႇပႆႇတၢႆၶႃႈဝႃႈ။ လႆႈဢဝ်ႁွၵ်ႇတႅင်းတီႈမၢၵ်ႇႁူဝ်ၸႂ်မၼ်းသေလႄႈဝႃႈ မိူဝ်ႈလိူတ်ႈယွႆႉဢွၵ်ႇမႃးၼၼ်ႉ ပဵၼ်သီငဝ်းႁိူဝ်ႈဝႆႉၼႆ ႁဝ်းၶႃႈလႆႈႁၼ်တႃမႆႈၸိူင်ႉၼႆၶႃႈ။ ယဝ်ႉၵေႃႈ ဢၼ်ႁွင်ႉဝႃႈ ၼၢၼ်သႆး ဢၼ်ဝႃႈၼၼ်ႉ မိူဝ်ႈၽိသၶၢတ်ႈၼေႃႈ ၵူၼ်းဢၼ်ႁႅမ်ၵူၼ်းၼၼ်ႉ လီဢဝ်မႆႉၵပွင်းပေႃႉမၼ်းၼႆႉ မၼ်းသူးတွင်းဝႃႈ ဢူဝ်း ၽြႃးပဵၼ်ၸဝ်ႈ ႁပ်ႉဢဝ်ဝိၺိၺ်ႇၶႃႈလုၵ်ႈသေၵမ်းၼႆ မိူၼ်သတေႇၽၢၼ်ႇၼၼ်ႉၶႃႈ။ ၵူၼ်းဢၼ်လီပေႃႉမၼ်းၼႆႉ ၼမ်ႉတႃတူၵ်းၶႃႈဝႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶဝ်သွင်ၵေႃႉၼႆႉ လႆႈၸုၼ်ႉဢသၢၵ်ႈၶဝ် ပုၼ်ႈၸဝ်ႈယေႇသုၶႃႈဢေႃႈၼႆ။ ဢၼ်ၼႆႉပဵၼ်ပိုၼ်းမိူင်းၵဵင်းမႂ်ႇ ၵူၼ်းဢၼ်ယုမ်ႇမၢတ်ႈဢွၼ်တၢင်းၶႃႈ။ ယဝ်ႉၵေႃႈ သြႃႇလူင်ပႃးၼႆႉၸိုင် ပေႃးဝႃႈႁဝ်းၶႃႈသွၼ်ႇတူၺ်းမိူဝ်ႈလဵဝ်ၼႆႉ မီးမႃး 154 ပီယဝ်ႉၶႃႈ။ ယဝ်ႉၵေႃႈ သြႃႇတေႃႇလူင်ပႃးၼႆႉ ဢၼ်ၸိုဝ်ႈႁွင်ႉဝႃႈ ၵီႇဝႃႇလီႇၼႆႉ မၼ်းၸဝ်ႈလႆႈတင်ႈၸိူဝ်းၸဝ်ႈ တီႈမိူင်းၵဵင်းမႂ်ႇၼႆႉ မိူဝ်ႈပီ AD 1868 19 မေႇသႃႇၼႆ ထိုင်မႃးမိူဝ်ႈလဵဝ်ၼႆႉ လႆႈ 155 ပီၶႃႈဢေႃႈ။ ဢၼ်ၼႆႉပဵၼ်ပိုၼ်း တီႈမိူင်းၵဵင်းမႂ်ႇႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၶႂ်ႈပၼ်ဢဵၼ်ပၼ်ႁႅင်း ပီႈၼွင်ႉၶႃႈ ၸိူင်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ပေႃးလဵဝ်ႁဝ်းၶႃႈတေ ၽတ်းဢၢၼ်ႇသမ်ႇမႃႇၵျၢမ်းလိၵ်ႈၸွမ်းၵၼ်လႄႈ ၶႃႈတေပၼ်ႁူဝ်ၶေႃႈတြႃးၵႂႃႇဝႃႈ ဢၼ်ႁဝ်းၶႃႈ ၸုၼ်ႉဢၼ်ၵဝ်ႇ ပုၼ်ႈဢၼ်မႂ်ႇၼႆ ၶႃႈသမ်ႉတေပၼ်ႁူဝ်ၶေႃႈတြႃးဝႃႈ ပဵၼ်တၢင်းဢၼ်လပ်းသိင်ႇ မႃးၸူးဢၼ်လႅင်းၽြႃးပဵၼ်ၸဝ်ႈ ၼႆၶႃႈ။ ၵွပ်ႈပိူဝ်ႈ သြႃႇလုင်းလႅင်းပိုင်းႁဝ်းၶႃႈၵေႃႈ ပၼ်ၶိင်ႇလႄႈ ၶႃႈၵေႃႈဢဝ်လႅင်းၼႆၶႃႈ ႁူဝ်ၶေႃႈၼေႃႈ။ ၵူၼ်းႁဝ်းၶႃႈၼႆႉ ဢမ်ႇမီးၽႂ်ၶႂ်ႈယူႇလပ်းသိင်ႇၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢေႃႈ ဢူဝ်ႈ ရီမူတ်ႉ ၵူတ်းၸိုဝ်ႈၶႃႈၼႆႉ ၶႃႈၵေႃႈမေႃၶႃႈၼႆႉ ဢမ်ႇယၢမ်ႈႁဵတ်းသေပွၵ်ႈၶႃႈၼေႃႈ။ ဢေႃႈ ႁဝ်းၶႃႈ ဢေႃႈ ၶႃႈ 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 ၶႃႈ။ ၵမ်းၼႆႉ ႁဝ်းၶႃႈမႃးဢၢၼ်ႇၵျၢမ်းလိၵ်ႈၵၼ် ၸွမ်းၵၼ်သေၵမ်းၶႃႈ။ ဢဝ် ၼိုင်ႈ သွင် သၢမ်။ မိူင်းၵၢင်ႁၢဝ်ၸဝ်ႈ ၸပ်းတင်ႈတႄႇပဵၼ်မႃးယဝ်ႉ၊ ၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ ပိၼ်ႇၸႂ်သူတႃႉ ဝႃႈၼင်ႇၼႆဢေႃႈ။ မိူင်းၵၢင်ႁၢဝ် ၽြႃးပဵၼ်ၸဝ်ႈၼႆႉ ၸမ်မႃးယဝ်ႉၶႃႈ။ ဢေႃႈ သြႃႇလုင်းဢွင်ႇသႃႇႁဝ်းၶႃႈၵေႃႈဝႃႈ ဢိတ်ႇသရေးၼေႃႈ ပႃႇလႅတ်ႉသတၢႆး မိူဝ်ႈပီ 2017 ၼႆႉ ၶႃႈၵေႃႈလႆႈမိူဝ်းၵႃႈၼၼ်ႉၵႂႃႇ ဢိတ်ႇသရေး ပႃႇလႅတ်ႉသတၢႆးၼႆႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶုၵ်းၸႂ်လႆႈလႄႈ ပိၼ်ႇၸႂ်သူတႃႉ။ ႁဝ်းၶႃႈတေလႆႈၸုၼ်ႉဢၼ်ၵဝ်ႇလႄႈ ပိၼ်ႇၸႂ်မႃးဢၼ်မႂ်ႇယဝ်ႉၶႃႈ ၵမ်းၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈၵႂႃႇသၢၵ်ႈ ၶေႃႈထီႉသွင်ၶႃႈ။ ၶေႃႈထီႉသွင် ပဵၼ်လွင်ႈဢၼ်ဝႃႈ ၸဝ်ႈၶရိၸ်ႈ တၵ်းလႆႈၶၢမ်ႇတၢႆ ဢိၵ်ႇတင်းလွင်ႈဢၼ်မၼ်းၸဝ်ႈ တၵ်းလႆႈပဵၼ်ၵေႃႉဢၼ် လုၵ်ႉၵႃႈတၢင်းတၢႆ ၶိုၼ်းလိပ်း ဢွၼ်တၢင်းပိူၼ်ႈလႄႈ ပဵၼ်ဢၼ်လႅင်းတြႃး တီႈၵူၼ်းမဵဝ်းၸူးၶဝ် ဢိၵ်ႇတင်းတီႈၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၼၼ်ႉ ယူႇတီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၶႃႈ လုၵ်ႉတၢင်းတၢႆၶိုၼ်းလိပ်းလႄႈ ပဵၼ်ဢၼ်လႅင်းတြႃး ၵႃႈတီႈၵူၼ်းမဵဝ်းၸူးၵေႃႈ ဢမ်ႇၸႂ်ႈ ၵူၼ်းၵူႈၶိူဝ်းၶိူဝ်းၼႆၶႃႈ။ ဢဝ် ႁဝ်းၶႃႈၵႂႃႇၶေႃႈထီႉသၢမ်ၶႃႈ။ တၢင်းၶႆႈၸႂ်ၶဝ်ၼၼ်ႉ လပ်းသိင်ႇမိုတ်ႈၵႂႃႇလႄႈ ၶဝ်ယူႇၽၢတ်ႇယၢၼ်ၵၼ် တင်းဢသၢၵ်ႈဢၼ်ၽြႃးပဵၼ်ၸဝ်ႈပၼ်ၼၼ်ႉ တူဝ်ၶဝ်ဢမ်ႇႁူႉၵႃႈသင်လုမ်းလုမ်းယဝ်ႉ ၵွပ်ႈပိူဝ်ႈႁူဝ်ၸႂ်ၶဝ်ၵႅၼ်ႇၶႅင်ယူႇၼၼ်ႉဢေႃႈ။ ၶဝ်ဢမ်ႇၸၢင်ႈၵူဝ်ၸၢင်ႈဢၢႆလႄႈ ဢဝ်တူဝ်ၶဝ်ဢၢပ်ႈၼႂ်းၵႃႇမၵုင်ႇသေယဝ်ႉ ယင်းဢမ်ႇၸၢင်ႈသုၵ်ႉၸႂ်တူဝ်ၸဝ်ႈၵဝ်ႇလႄႈ ႁဵတ်းဢၼ်ၵူၵ်ႇၵိူၵ်ႇ ဢဵတ်ႇသဵတ်ႇၵူႈၸိူဝ်ႉၵူႈပိူင်ဢေႃႈ ဝႃႈ။ တၢင်းၶႆႈၸႂ်ၸဵၼ်းၸႃးၶဝ်ၼၼ်ႉ လပ်းသိင်ႇမိုတ်ႈၵႂႃႇၶႃႈဝႃႈ ပီႈၼွင်ႉၶႃႈ၊ လပ်းသိင်ႇမိုတ်ႈၵႂႃႇၶႃႈဝႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဝၼ်းမိူဝ်ႈၼႆႉ ၶၢႆႉဢၼ်လပ်းသိင်ႇ မႃးၸူးၼႂ်းဢၼ်လႅင်း ပုတ်ႈလၢႆႈၶႃႈၼေႃႈ။ ၽြႃးပဵၼ်ၸဝ်ႈတႄႉ ဢမ်ႇပုတ်ႈလၢႆႈသေပွၵ်ႈၶႃႈ။ ၸႂ်ၵူၼ်းႁဝ်းၶႃႈ ပုတ်ႈလၢႆႈၵူႈဝၼ်းၶႃႈၼေႃႈ။ မိူဝ်ႈၸဝ်ႉပဵၼ်မဵဝ်း မိူဝ်ႈလႃႈၵိၼ်မဵဝ်း မိူဝ်ႈၽုၵ်ႈပဵၼ်မဵဝ်း ၵူၼ်းႁဝ်းၶႃႈၼႆႉ မိူဝ်ႈၽုၵ်ႈၵေႃႈ တေၵိၼ်သင်ၼႆၵေႃႈ ယင်းပႆႇႁူႉၵေႃႈမီးဝႃႈ။ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈၸိူင်ႉၼႆ ဝၼ်းမိူဝ်ႈၼႆႉ ၼႂ်းႁေႇပေး 13:8 ၼႆႉ ၶႃႈဢမ်ႇဝႃႈယဝ်ႉၶႃႈ။ ၽြႃးပဵၼ်ၸဝ်ႈ ဢမ်ႇပုတ်ႈလႅၵ်ႈလၢႆႈသေပွၵ်ႈၶႃႈဝႃႈၼေႃႈ။ ၸူတ်းႁေလႄႈ မိူဝ်းဢၢၼ်ႇႁင်းၵူၺ်းၵေႃႈလႆႈ။ ႁဵတ်းသင်လႄႈဝႃႈ ႁဝ်းၶႃႈယူႇၼႂ်းလပ်းသိင်ႇလႃႇၼႆ ၵွပ်ႈၵိူတ်ႇၵေႃႈလႆႈပႃးမႃး ထၢတ်ႈဢၼ်လပ်းသိင်ႇၶႃႈ ဝႆႉၵူႈၵေႃႉယဝ်ႉၶႃႈ။ ၼႂ်းၸႂ်ၵူၼ်းႁဝ်းၶႃႈၼႆႉ ထၢတ်ႈလပ်းသိင်ႇၼႆႉ မၼ်းဢမ်ႇၸၢင်ႈႁူမ်ႈပွင်ၵၼ်တင်းဢၼ်လႅင်းလႆႈၶႃႈ။ မၼ်းပဵၼ်သၢၼ်ႇၸိၼ်ႇၽႅတ်ႈၵၼ်ၶႃႈ။ မၼ်းပဵၼ်တူင်ႇၶၢမ်ႈၵၼ်ၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ မီးဝႆႉ တေႃးသ မႃႇၼ ဢတ်ႉတ မီးဝႆႉၵူႈၵေႃႉၵူႈၵူၼ်း ပဵၼ်ဢၼ်လီၵူဝ်ၼႃႇ။ ပေႃးႁဝ်းၶႃႈဢမ်ႇပဵၼ်ႇ မိူဝ်ႈၵႆႈ သြႃႇလုင်းလႅင်းပိူၼ်ႈႁဝ်းၶႃႈၵေႃႈဝႃႈ ယႃႇပေပဵၼ်ႇတၢင်းၼွၵ်ႈၶႃႈ၊ ပေႃးတၢင်းၼွၵ်ႈႁၢင်ႈလီၼႆႉ ဢမ်ႇၵျႃႉ မၼ်းလူဝ်ႇဢဝ်တၢင်းၼႂ်းႁၢင်ႈလီၶႃႈ ၵူၼ်းႁဝ်းၶႃႈၼႆႉ။ ဢေႃႈ ၵွပ်ႈပိူဝ်ႈၸိူင်ႉၼႆလႄႈ ၵႂၢမ်းတႆးႁဝ်းၶႃႈတႄႉ လၢတ်ႈမႅၼ်ႈသေပိူၼ်ႈၶႃႈ။ လပ်းသိင်ႇၽိတ်းဝႃႈ လပ်းသိင်ႇမႅၼ်ႈၼႆႉ တိုၼ်းဢမ်ႇမီးၼေႃႈ။ လပ်းသိင်ႇၽိတ်းၽိတ်းၼႆ ထႅင်ႈၵၼ်ၼႆ မၢင်ၵေႃႉၼႆႉ ၽိတ်းၵမ်းၼႆႉ ဢမ်ႇၸႂ်ႈ။ လပ်းသိင်ႇမႅၼ်ႈၼႆႉ မီးၶႃႈ။ ၵွပ်ႈၼႆလႄႈ ပေႃးႁဝ်းၶႃႈယူႇၼႂ်းလပ်းသိင်ႇယူႇတိၵ်းတိၵ်း ဢမ်ႇပဵၼ်ႇတႄႉ တေႁဵတ်းၽိတ်း ၵိၼ်ၽိတ်း လၢတ်ႈၽိတ်း ယူႇၽိတ်းၵႂႃႇတိၵ်းတိၵ်းၶႃႈ။ ပေႃးၶႃႈယူႇၼႂ်းလပ်းသိင်ႇယူႇ ၵမ်းၼႆႉ ႁဝ်းၶႃႈမႃးဢဝ်ႁႅင်းၵၼ် ဢၼ်တေပေႉၼႂ်းလပ်းသိင်ႇၼႆႉ မီးသင်ၼႆၼႆႉ ပေႃးဝႃႈလပ်းသိင်ႇပွတ်ႇၾႆးပုပ်ႉၼႆၼႆႉ ပေႃးႁဝ်းၶႃႈတႆႈၾႆးဝႆႉၸိူင်ႉၼႆၼေႃႈ၊ ပေႃးႁဝ်းၶႃႈပွတ်ႇပုပ်ႉၼႆၼႆႉ ဢၼ်လႅင်းဝႃႈ ၵဝ်မိူဝ်းတိူဝ်း မိူဝ်ႈၽုၵ်ႈၵဝ်ၵႆႈမိူဝ်း မၼ်းဝႃႈၶႃႈ။ ပေႃးႁဝ်းပွတ်ႇပုပ်ႉမႃးပပ်ႉၵမ်းလဵဝ်ၶႃႈ လပ်းသိင်ႇၼႆႉ။ ပေႃးႁဝ်းၶႃႈပိုတ်ႇၾႆးပုပ်ႉၼႆၵေႃႈ ဢၼ်လပ်းသိင်ႇၵေႃႈႁၢႆပပ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်တႃႇတေပေႉဢၼ်လပ်းသိင်ႇၼႆႉ မီးသင်ၼႆၼႆႉ ၵျၢမ်းသႃႇလၢမ်ႇ 119 105 ႁဝ်းၶႃႈၵူႈၵေႃႉၶႃႈၼေႃႈ။ ၵႂၢမ်းတြႃးၽြႃးပဵၼ်ၸဝ်ႈ ပဵၼ်ၵွၵ်းၾႆး ပဵၼ်သဵၼ်ႈတၢင်းဢသၢၵ်ႈႁဝ်းၶႃႈၼႆ ႁဝ်းၶႃႈလႆႈႁူႉၶႃႈဢေႃႈ။ ၼိုင်ႈ လႅင်းၵွၵ်းၾႆးၼႆႉၵေႃႈဝႃႈ ၸိူဝ်းၼႆႉၵေႃႈ လႅင်းလႆႈဢိတ်းဢွၼ်ႇဢိတ်းၼိုင်ႈၵူၺ်းဝႃႈ။ လႅင်းလႆႈဢိတ်းဢွၼ်ႇဢိတ်းၼိုင်ႈၵူၺ်းၼေႃႈ။ ဢေႃႈ ၵႂႃႇတီႈလႅင်းၵွၵ်းၾႆးႁဵၼ်းၶႃႈယူဝ်ႉ။ ဢူဝ်ႈ ယင်းၵႂႃႇလႃႇၼႆႉ။ ဢေႃႈ ၼႃႇ လႅင်းလႆႈဢိတ်းဢွၼ်ႇၵူၺ်းဝႃႈ လႅင်းၵွၵ်းၾႆးၼႆႉ။ ၵွပ်ႈပိူဝ်ႈၸိူင်ႉၼႆလႄႈ လႅင်းဢၼ်ၼႆႉၵေႃႈ ပႆႇပေႉဢၼ်လပ်းသိင်ႇလႆႈၶႃႈ၊ မၼ်းပေႉဢွမ်ႈလွမ်ႉဢိတ်းၵူၺ်း။ ၵမ်းၼႆႉ လႅင်းလိူၼ်ၶႃႈလူးၼႆၵေႃႈ ပႆႇပေႉလႆႈတိူဝ်ႉၶႃႈဝႃႈ။ လႅင်းတႃဝၼ်းၶႃႈလူး လႅင်းထၢၼ်ႇၼၼ်ႉလူး ယင်းပႆႇပေႉဝႃႈ ဢၼ်လပ်းသိင်ႇၼႆႉ ဢၼ်လပ်းသိင်ႇၼႂ်းႁူဝ်ၸႂ်ၵူၼ်းႁဝ်းၶႃႈၼႆႉ လႅင်းသၢမ်ဢၼ်ၵေႃႈၼႆႉၵေႃႈ ယင်းပႆႇပေႉဝႃႈ ပီႈၼွင်ႉၶႃႈ ၶိတ်းတူၺ်းလႄႈ။ ပေႃးႁဝ်းၶႃႈဢမ်ႇလႅၵ်ႈလၢႆႈ ႁဝ်းၶႃႈဢမ်ႇပိၼ်ႇ ႁဝ်းၶႃႈဢမ်ႇၸုၼ်ႉၼႆ ပီႈၼွင်ႉႁဝ်းၶႃႈၼေႃႈ ပေႃးဝႃႈ ပီႈၼွင်ႉႁဝ်းၶႃႈ ၸႂ်လမ်ၽိတ်းမႃးသေယဝ်ႉ သမ်ႉဢဝ်ၾႆးထၢတ်ႈဢၼ်လႅင်းလႅင်းႁေလႄႈ မႃးထွင်ႇၼႂ်းမၢၵ်ႇႁူဝ်ၸႂ်ၼႆႉ ၸွင်ႇတေႁၼ်ၶႃႈ၊ ၸွင်ႇတေၽႅဝ်တၢင်းၼႂ်း၊ ဢမ်ႇၽႅဝ်လႆႈ။ ၵွပ်ႈပိူဝ်ႈၸိူင်ႉၼႆလႄႈ လႅင်းသၢမ်ဢၼ်ၼႆႉၵေႃႈ ဢမ်ႇပေႉဢၼ်လပ်းသိင်ႇၼႂ်းမၢၵ်ႇႁူဝ်ၸႂ်ၵူၼ်းႁဝ်းၶႃႈလႆႈၼႆၶႃႈ။ ယဝ်ႉၵေႃႈ တၢင်းဢၼ်ၸႂ်လမ်ၽိတ်းမႃးၼႆႉဝႃႈ ၵေႃႈဢမ်ႇမီးယႃၵႄႈမၼ်းထႅင်ႈဝႃႈ ပီႈၼွင်ႉႁဝ်းၶႃႈ။ သင်ဝႃႈမီးယႃ ယႃၸႂ်လမ်ႁၢႆၼႆၼႆႉ ဢလူဝ်ႇတေၶၢႆလၢၼ်ႇၵႂႃႇမူတ်းၼေႃႈ။ ဢေႃႈ ပီႈၼွင်ႉၶႃႈ ၼႂ်းၵျၢမ်းလိၵ်ႈတႄႉဝႃႈၶႃႈဢေႃႈ ပေႃးသူမီးတၢင်းၸႂ်လမ်ၽိတ်းမႃးၵေႃႈ ယႃႇပေႁႂ်ႈတႃဝၼ်းတူၵ်းဝႃႈ ႁႂ်ႈႁၢႆသေၼႆၶႃႈ။ ဢေႃႈ ႁဝ်းၶႃႈ လႆႈႁၼ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ လႅင်းဢၼ်တေမႃးပေႉလႆႈ ပဵၼ်ပၼ်ဢၼ်ၸႂ်သမွင်ၵူၼ်းႁဝ်းၶႃႈၼႆႉ မီးဝႆႉသၢမ်မဵဝ်းၶႃႈဝႃႈ။ ဢၼ်တေမႃးပေႉ တၢင်းလပ်းသိင်ႇၼႂ်းႁူဝ်ၸႂ်ၵူၼ်းႁဝ်းၶႃႈ သမွင်ၵူၼ်းႁဝ်းၶႃႈၼၼ်ႉဝႃႈ ၵႂၢမ်းတႆးႁဝ်းၶႃႈလၢတ်ႈဝႃႈ ဢမ်ႇႁူႉလိၵ်ႈမိူၼ်ၼင်ႇတႃတၼ် ႁၼ်လိၵ်ႈဢၢၼ်ႇဢမ်ႇလႆႈမိူၼ်ၼင်ႇတႃဝွတ်ႈၼႆၶႃႈဝႃႈၼေႃႈ။ မၢၼ်ႇဝႃႈမၢၼ်ႇၼႃႇၶႃႈ။ ယဝ်ႉၵေႃႈ လႅင်းပပ်ႉလိၵ်ႈလၢႆးၼႆႉၵေႃႈဝႃႈ ဢမ်ႇပဵင်းပေႃး ပေႉလပ်းသိင်ႇမၢၵ်ႇႁူဝ်ၸႂ်ၵူၼ်းႁဝ်းၶႃႈလႆႈ။ မၢင်ၵေႃႉၼႆႉ ဢဝ်ပပ်ႉမိူဝ်းၶႃႈဢေႃႈ၊ ဢဝ်ၵျၢမ်းလိၵ်ႈမိူဝ်းၶႃႈဢေႃႈ၊ ၵူၺ်းၵႃႈ ဢဝ်မိူဝ်းႁဵတ်းပပ်ႉပဝ်ႇၶႃႈဝႃႈ။ မၼ်းဢၢၼ်ႇႁိုင်ႁိုင်ၼၢၼ်းၼၢၼ်းမႃး ဢၢၼ်ႇပွင်ႇၵူၺ်း၊ ပေႃးမႃးဢၢၼ်ႇၵေႃႈ လႆႈပဝ်ႇၾုၼ်ႇၼိတ်းၼိတ်းၼႃႇ၊ ၵေႃႈလႆႈၵၢႆပဵၼ်ပပ်ႉပဝ်ႇၵႂႃႇၼၼ်ႉၼႃႇၼေႃႈ။ ပီႈၼွင်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ လိၵ်ႈပိူၼ်ႈသွၼ်ႁူႉႁၼ် လိၵ်ႈႁဝ်းၸႂ်ႉတိုဝ်းၵၼ်ၵႂႃႇၼႃႈဝႃႈ ပီႈၼွင်ႉၶႃႈ။ ယဝ်ႉၵေႃႈ လိၵ်ႈပိူၼ်ႈ ၵႂၢမ်းပိူၼ်ႈသွၼ်ႁဵတ်းၶူဝ် လိၵ်ႈႁဝ်း ၵႂၢမ်းႁဝ်းယုၵ်ႉတၢင်ႇႁူဝ်ၼႆၶႃႈ။ ၵူၺ်းၵႃႈ ယႃႇပေဢဝ်ၵျၢမ်းလိၵ်ႈၶႃႈ ယုၵ်ႉတၢင်ႇႁူဝ်ဝႆႉ မိူၼ်သြႃႇၸၢႆးဝႃႈ ဢူဝ်း ၶႃႈၵူဝ်တူၵ်းၼႃႈလၢႆး ဢမ်ႇလႆႈႁဵတ်းၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈတေလႆႈဢၢၼ်ႇၶႃႈ ပီႈၼွင်ႉၶႃႈ။ ႁဵတ်းသင်လႄႈ ပပ်ႉလိၵ်ႈလၢႆးၼႆႉၵေႃႈ သမ်ႉဢမ်ႇပေႉလႆႈ တၢင်းလပ်းသိင်ႇမၢၵ်ႇႁူဝ်ၸႂ်ၵူၼ်းလႃႇ ၼၼ်ႉၼႆႉ ၵွပ်ႈပဵၼ်ၵူၼ်းတႅမ်ႈၵူၺ်းလႄႈဝႃႈ ပီႈၼွင်ႉၶႃႈ။ ဢေႃႈ ၵွပ်ႈပဵၼ်ၵူၼ်းတႅမ်ႈၵူၺ်းလႄႈၼႆ မီးၵူၼ်းသွင်ၵေႃႉၶႃႈဝႃႈ ၵႂႃႇဢႅဝ်ႇထုင်ႉပူင်း။ ပီႈၼွင်ႉႁဝ်းၶႃႈ ၼႂ်းၵူၼ်းထုင်ႉပူင်း ၸွင်ႇမီးၶႃႈႁိုဝ်။ မီးႁဵတ်းၵေႃႉၶႃႈၼေႃႈ၊ ပေႃးမီးယုၵ်ႉမိုဝ်းပၼ်ၶႃႈၼေႃႈ။ ဢေႃႈ မီးၵူၼ်းသွင်ၵေႃႉ ၵႂႃႇဢႅဝ်ႇထုင်ႉပူင်းဝႃႈ၊ ၵေႃႉၼိုင်ႈၼႆႉ ၵႂႃႇဢႅဝ်ႇသေ တႅမ်ႈမႃးၼႂ်းပပ်ႉလိၵ်ႈဝႃႈ ဢူဝ်း မိူင်းထုင်ႉပူင်းၼႆႉ ႁၢင်ႈလီၼႃႇ၊ တူင်ႈၼႃးပိူၼ်ႈၵေႃႈၵၢင်ႈ၊ ၶီႇလူတ်ႉၶီႇၵႃးလႄႈ လႄႇႁႃၵၼ် ၶႅမ်ႉၼႃႇဢေႈၼႆ သႂ်ႇပႃးထၢတ်ႈၽုင်ႇဝႆႉၼႂ်းပပ်ႉႁေ တႅမ်ႈဝႆႉၶႃႈဝႃႈ။ ၵမ်းၼႆႉ ၵေႃႉၶိုၼ်းတႅမ်ႈဝႆႉၼႂ်းပပ်ႉထႅင်ႈပပ်ႉဝႃႈ ဢူဝ်း မိူင်းထုင်ႉပူင်းၶဝ်ၼႆႉ ႁၢင်ႈလီၼႃႇဝႃႈ၊ ၵူၺ်းၵႃႈၼႃႇ ၶီႇႁိူဝ်းသေလႄႈလႄႇၵၼ်ဝႃႈ၊ ဢမ်ႇမီးလူတ်ႉမီးၵႃးဝႃႈ။ ပၢတ်ႇၶဝ်ႈၵေႃႈ ၶဝ်လမ်ၼမ်ႉႁေလႄႈ ပၢတ်ႇဝႃႈ မိူင်းထုင်ႉပူင်းၼႆႉ။ ဢေႃႈၶႃႈ ဢဝ် သွင်ၵေႃႉၼႆႉ ၵေႃႉၼိုင်ႈၼႆႉ မႃးဢဝ်ပပ်ႉသွင်ဢၼ်ၼႆႉ ဢၢၼ်ႇဝႃႈ မၼ်းၵႂၢင်ႈဢဝ်ၼႃႇ၊ ဢၼ်လႂ်ဢၼ်မၢၼ်ႇ ဢၼ်လႂ်ဢၼ်ၸႅတ်ႈ။ ၵွပ်ႈပိူဝ်ႈၸိူင်ႉၼႆ လိၵ်ႈလၢႆးၵေႃႈ မၼ်းဢမ်ႇတဵမ်ထူၼ်ႈ။ တႄႉတႄႉၼႆႉ မၼ်းမၢၼ်ႇတင်းသွင်ဢၼ်ၶႃႈဢေႃႈ။ ၵေႃႉၼိုင်ႈၵႂႃႇဢႅဝ်ႇၶိင်ႇမႆႈ ၵေႃႉၼိုင်ႈၵႂႃႇဢႅဝ်ႇၶိင်ႇၾူၼ်ၶႃႈဝႃႈ။ ၵေႃႉလႂ်ၵေႃႈ ဢမ်ႇၽိတ်းၶႃႈၼႆႉ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းၶႃႈဢၢၼ်ႇၼႂ်းလိၵ်ႈၼႂ်းလၢႆးၼႆႉၵေႃႈ ပႆႇပဵင်းပေႃး ပုၼ်ႈတႃႇႁဝ်းၶႃႈ တႃႁဝ်းၶႃႈတေလႆႈႁၼ်ၼႆၶႃႈ။ ဢေႃႈ လႅင်းထီႉသွင်ၼႆႉၵေႃႈဝႃႈ ဢၢၼ်ႇလိၵ်ႈလၢႆးၵူၺ်းလႄႈ ႁဝ်းၶႃႈဢမ်ႇႁဵတ်းၸွမ်း ဢမ်ႇၵမ်ၵႅင်ႉၸွမ်း ဢမ်ႇဢဝ်ႁူဝ်မႄႈတိၼ်ႁဝ်းၶႃႈ ယၢင်ႈၵႂႃႇၸွမ်းၼၼ်ႉၵေႃႈ ဢမ်ႇပႆႇထိုင်တီႈလႆႈၼႆၶႃႈ။ ၵႂၢမ်းတႆးႁဝ်းၶႃႈလၢတ်ႈဝႃႈ ယိၼ်းပိူၼ်ႈလၢတ်ႈ ဢမ်ႇတၼ်းတႃႁဝ်းလႆႈၵႂႃႇႁၼ်ၼႆၶႃႈၼႃႇၼေႃႈ။ ယဝ်ႉၵေႃႈ လၵ်းၵေႃႉလဵဝ်လႆႈၼႆ 1 သွၵ်ႇၶႃႈဝႃႈ၊ လၵ်းမေႃၶဝ်ႈမေႃဢွၵ်ႇႁႃပိူၼ်ႈၼႆ လႆႈ 1 ဝႃးၶႃႈဝႃႈ။ ယႃႇပေယူႇၵေႃႉလဵဝ်ၼႃႇ ၵမ်းၼႆႉ။ ၵွပ်ႈပိူဝ်ႈၸိူင်ႉၼႆၶႃႈ ၶဝ်ၵေႃႈလႅၼ်ႈမႃးၸဵင်းမႂ်ႇၼႆၶႃႈၼႃႇ။ ဢေႃႈ ၶႂ်ႈလႆႈတၢင်းလၵ်းပီႈၼွင်ႉၶႃႈ မိူဝ်းၶႃႈလူး။ ၵွပ်ႈပိူဝ်ႈၸိူင်ႉၼႆလႄႈ လႅင်းထီႉသွင်ၼႆႉၵေႃႈ ယင်းပႆႇလႆႈပဵၼ်ဢၼ်လႅင်း ဢၼ်တေပေႉၼႂ်းမၢၵ်ႇႁူဝ်ၸႂ်ၵူၼ်းႁဝ်းၶႃႈၼႆၶႃႈ။ ဢေႃႈ ဢၼ်ၼႆႉႁဝ်းၶႃႈတူၺ်းၶႃႈၼေႃႈ၊ လပ်းသိင်ႇၶၢင်ႈၼိုင်ႈ လႅင်းၶၢင်ႈၼိုင်ႈ၊ ယဝ်ႉၶႃႈ ဢၢၼ်ႇတူၺ်းဢထိပ်ႉပႄႇမၼ်းၶႃႈ ဝႃႈႁဝ်းတေဢဝ်ဢၼ်လႂ်။ ၶႃႈ ဢေႃႈ။ ၵမ်းၼႆႉ လႅင်းဢၼ်ထီႉသၢမ်ၶႃႈ။ လႅင်းထီႉသၢမ်ၼႆႉ ပဵၼ်ႁေႇပေ 4 ၶႃႈ ပူၼ်ႉၵႂႃႇယူႇ။ ဢေႃႈ ပူၼ်ႉၵႂႃႇယဝ်ႉၶႃႈၼေႃႈ။ ဢေႃႈ ႁေႇပေ 4 ၶႃႈ။ လႅင်းထီႉသၢမ်ၼႆႉ ပဵၼ်လႅင်းၼမ်ႉထမ်း ထႃႇဝရႃႉၽြႃးပဵၼ်ၸဝ်ႈ ၼႆၶႃႈ ပီႈၼွင်ႉၶႃႈ။ လႅင်းဢၼ်ၼႆႉၸိုင် တေပၼ်လႅင်းဢၼ်ပေႉၼႂ်းတၢင်းလပ်းသိင်ႇ ၼႂ်းမၢၵ်ႇႁူဝ်ၸႂ်ၵူၼ်းႁဝ်းၶႃႈ ၼႂ်းသမွင်ၵူၼ်းႁဝ်းၶႃႈ ပေႃးလႆႈၸိုမ်းၵႂႃႇၶႃႈဝႃႈ။ လႅင်းဢၼ်ၼႆႉၼႆႉ မၼ်းပေႉမၢၵ်ႇႁူဝ်ၸႂ်ၵူၼ်းႁဝ်းၶႃႈၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်လႅင်းထမ်းတြႃးၽြႃးပဵၼ်ၸဝ်ႈၶႃႈ။ ဢဝ်ႁဝ်းၶႃႈဢၢၼ်ႇၸွမ်းၵၼ်ၶႃႈၼေႃႈ။ ၼူၵ်ႉၵပႃႇတြႃးၽြႃးပဵၼ်ၸဝ်ႈၸမ်ႉ ဢသၢၵ်ႈလိပ်းယူႇ ဢိၵ်ႇတင်းၸၢင်ႈၶိုင်ပွင် သၢင်ႈႁဵတ်းယူႇလႄႈ ၽၢႆသေလၢပ်ႇသၼ်လႅၵ်ႈဢေႃႈ။ ၸၢင်ႈတႅင်းပွင်ႇထၢၼ်ႈပေႃးၸၵ်းၽႄႇ တီႈဢၼ်ၸႂ်တင်းဝိၺိၺ်ႇၶွႆႈၵၼ် ဢိၵ်ႇတင်းတီႈဢၼ်ပွင်လုပ်ႇတင်းမၼ်းလုပ်ႇၸပ်းၵၼ်ၼၼ်ႉဢေႃႈ။ ၸၢင်ႈႁူႉႁၼ်ထိုင်ၼႂ်းႁူဝ်ၸႂ်ၵူၼ်း ဢၼ်ၶႆႈၸႂ်လႄႈၵႅမ်ႇပွင်ၼၼ်ႉဢေႃႈ။ ၵႃႈတီႈၽၢႆႇၼႃႈမၼ်းၸဝ်ႈၼၼ်ႉ ၶိူင်ႈပိူင်ဢၼ်တၵ်းသိူင်ႇဝႆႉ လပ်ႉဝႆႉ ဢမ်ႇမီးသေၸိူဝ်ႉသေပိူင်လႄႈ လွင်ႈတၢင်းၵႃႈမီးတင်းသဵင်ႈတင်းမူတ်း ပိုတ်ႇပၢၵ်ႇသေ ၽုၺ်ႇဝႆႉမီးယူႇ သိုဝ်ႈၼႃႈတႂ်ႈတႃမၼ်းၸဝ်ႈဢေႃႈ။ ပိူဝ်ႈၼႆလႄႈ ႁဝ်းတၵ်းလႆႈၽုၺ်ႇၼႄ ၵႃႈဢၼ်ႁဝ်းပဵၼ်ယူႇၼႆႉ ထၢင်ႇထၢင်ႇသႃးသႃး ၽၢႆႇၼႃႈၽြႃးပဵၼ်ၸဝ်ႈ။ ပီႈၼွင်ႉၶႃႈ လႅင်းၵႂၢမ်းတြႃးၽြႃးပဵၼ်ၸဝ်ႈၼႆႉ ၽၢႆလိူဝ်လႅပ်ႈသၼ်လႅၵ်ႈၶႃႈဝႃႈ တႅင်းပွင်ႇမၢၵ်ႇႁူဝ်ၸႂ်ႁဝ်းၶႃႈၶႃႈ။ ႁဝ်းၶႃႈဢမ်ႇတူဝ်ဝႃႈ ႁဝ်းၶႃႈပႅတ်ႉ မိူင်းၵူၼ်းၼႆႉ ဢၼ်ပႅတ်ႉဢမ်ႇလႆႈၼႆႉ မီးသွင်မဵဝ်းၶႃႈဝႃႈၼႃႇ။ ပႅတ်ႉတူဝ်ၸဝ်ႈၵဝ်ႇၵေႃႈဢမ်ႇလႆႈၶႃႈဝႃႈ၊ ပႅတ်ႉၽြႃးပဵၼ်ၸဝ်ႈၵေႃႈဢမ်ႇလႆႈၶႃႈ။ တူဝ်ၸဝ်ႈၵဝ်ႇၼႆႉ ၵႂႃႇႁဵတ်းသင်မႃး လႆႈႁူႉလိူဝ်သေမူတ်းဢိူဝ်ႈ။ မၢင်ၵေႃႉၼႆႉ ပေႃးထၢႆႇထႃႈသိင်ႇႁေလႄႈ ပႂ်ႉတူၺ်းၼႆႉ ၸဝ်ႈၵဝ်ႇဢမ်ႇႁတ်းတူၺ်းၶိုၼ်းဝႃႈၶႃႈဝႃႈ။ တၢင်းႁဵတ်းၵူၼ်းႁဝ်းၶႃႈၼႆႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်တေမႃးပေႉ လႅင်းမၢၵ်ႇႁူဝ်ၸႂ်ၵူၼ်းႁဝ်းၶႃႈ တေၶၢႆႉၸုၼ်ႉပႅတ်ႈဢၼ်ၵဝ်ႇ မႃးၼႂ်းဢၼ်မႂ်ႇဢၼ်လႅင်းၼၼ်ႉ ႁဝ်းၶႃႈတူပ်းမိုဝ်းပၼ် ၵႂၢမ်းၽြႃးပဵၼ်ၸဝ်ႈ ၶေႃႈၼႆႉသေၵမ်းၶႃႈ။ ၶႃႈဝႃႈ ပီႈၼွင်ႉၶႃႈ တေပွင်ႇၸႂ်ယဝ်ႉ လႅင်းထမ်းတြႃးၽြႃးပဵၼ်ၸဝ်ႈၵူၺ်း ၸၢင်ႈပိၼ်ႇပၼ်ၵူၼ်းႁဝ်းၶႃႈလႆႈ။ လႅင်းထမ်းတြႃးၽြႃးပဵၼ်ၸဝ်ႈၼႆႉ ပဵၼ်တူဝ်ၽြႃးပဵၼ်ၸဝ်ႈၶႃႈဝႃႈ။ ယူဝ်းႁၢၼ်ႇ 1 ၶေႃႈဢွၼ်ႇ 1 ၶႃႈ။ ယဝ်ႉၵေႃႈ 1 ယူဝ်းႁၢၼ်ႇ ၶေႃႈဢွၼ်ႇ 1 ၶေႃႈဢွၼ်ႇ 1 2 ၼၼ်ႉဝႃႈ ယူဝ်းႁၢၼ်ႇ 1:1 ၼၼ်ႉဝႃႈ ၵႂၢမ်းၽြႃးပဵၼ်ၸဝ်ႈ ပဵၼ်တူဝ်ၽြႃးပဵၼ်ၸဝ်ႈၶႃႈၼေႃႈ။ 1 ယူဝ်းႁၢၼ်ႇၼၼ်ႉၵေႃႈဝႃႈ တူဝ်ႁဝ်းလႆႈႁၼ် မၢၵ်ႇတႃႁဝ်းလႆႈႁၼ် ႁဝ်းလႆႈယိပ်းလႆႈၵမ်လႄႈ ပဵၼ်တူဝ်ပဵၼ်ႁၢင်ႈမႃးတႄႉဢေႃႈဝႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ပီႈၼွင်ႉၶႃႈ ၸၢင်ႈပိၼ်ႇႁႂ်ႈၵူၼ်းႁၢႆႉပဵၼ်ၵူၼ်းလီၶႃႈ။ ပိူဝ်ႈဝႃႈ သြႃႇတေႃႇၸၢႆးမိၼ်းၼွင်ႉႁဝ်းၶႃႈ ႁေႃးတြႃးၵႂႃႇၵေႃႈ ၵူၼ်းၶီႈယႃႈၵေႃႈ ပိၼ်ႇလႆႈၶႃႈၼႃႇၼေႃႈ။ ၶႃႈတႄႉ ဢမ်ႇလႆႈမႃးဝႃႈ ၶႃႈထွမ်ႇၼိူဝ်လႆႈၶႃႈဢေႃႈ။ ၶႃႈယူႇတီႈၼႂ်းသဵၼ်ႈထၢၼ်ႈ ႁႂ်ႈထွမ်ႇၶႃႈဝႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ပီႈၼွင်ႉၶႃႈၼေႃႈ ၽြႃးပဵၼ်ၸဝ်ႈတႄႉ ပၼ်မႃးမၢၵ်ႇသႅင်ၽႆး တႃႇတေလႅင်းၼႆႉ ႁဝ်းၶႃႈၵူႈၵေႃႉၶႃႈ ၸႂ်ႁဝ်းၶႃႈၼႆႉၼႃႇ။ ၵူၺ်းၵႃႈၼႃႇ မိူဝ်ႈဢမ်ႇပႆႇယုမ်ႇၸဝ်ႈယေႇသု ဢမ်ႇပဵၼ်ႇတိူၼ်ၼႆႉ ဢမ်ႇလႅင်းလႆႈတိူဝ်ႉၶႃႈ။ မၼ်းတိုၵ်ႉလပ်းသိင်ႇၽိတ်းၽိတ်းပႆယူႇၼႆ ပီႈၼွင်ႉၶႃႈၼေႃႈ မၢၵ်ႇသႅင်ၽႆးၼႆႉ ပႆႇလႅင်းလႆႈၶႃႈ။ မၢင်ၵေႃႉ ၵိၼ်လဝ်ႈ ၵိၼ်ဝေး ၵိၼ်ယႃႈယႃသေလႄႈ ၽၢၼ်ႇတီးမၢၵ်ႇသႅင် ပေႃးၶႂ်ႈၸုၼ်းဢဝ်ၶႃႈ။ ဢၼ်ၼႆႉ ၶႃႈဢမ်ႇလႆႈဝႃႈ ပီႈၼွင်ႉၵဵင်းမႆႇႁဝ်းၶႃႈၼႃႇ၊ ၵမ်းသြႃႇၸၢႆး ဢမ်ႇၸၢင်ႈမႃးၵဵင်းမႆႇထႅင်ႈၼႆ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်တေမႃးပိၼ်ႇပၼ်ဢၼ်လႅင်းႁဝ်းၶႃႈလႆႈၼႆႉ ပဵၼ်သြႃႇသမႃးၶဝ်ၸဝ်ႈ တေႃႇသၢႆၽႆးမၼ်းၶႃႈဢေႃႈ။ ၶဝ်တေၵပ်းသိုပ်ႇသၢႆၽႆးမၼ်းပၼ် ပိုတ်ႇၶူဝ်းလူၵ်ႈ ႁဝ်းဝႃႈ ပိုတ်ႇဢၼ်ၼၼ်ႉပၼ်ၶႃႈ။ ၵေႃႉလႂ်လႄႈ ၵပ်းသိုပ်ႇၼႆၵေႃႈ မၼ်းတေလႅင်းမႃး။ ပေႃးလႅင်းမႃး ႁဝ်းၶႃႈတေလႅၵ်ႈလၢႆႈ ပဵၼ်ၵူၼ်းမႂ်ႇၼႆၶႃႈ ပီႈၼွင်ႉၶႃႈ။ ပီႈၼွင်ႉၶႃႈၼေႃႈ ႁဝ်းၶႃႈပဵၼ်ၶရိတ်ႉယၢၼ်ႇမႃးလၢႆပီၵေႃႈယဝ်ႉ၊ ပဵၼ်သြႃႇတေႃႇၵေႃႈယဝ်ႉ၊ သြႃႇမႃႉ သြႃႇမေႃႁေႃးတြႃး သူးတွင်း ယွင်ႈယေႃး ယႂ်ႇတၢၼ်ႇႁိုဝ်ၵေႃႈယဝ်ႉၶႃႈ။ ပေႃးႁဝ်းၶႃႈဢမ်ႇၸုၼ်ႉဢၼ်ၵဝ်ႇ မႃးၼႂ်းဢၼ်မႂ်ႇ၊ ဢမ်ႇပိၼ်ႇဢၼ်လပ်းသိင်ႇ မႃးၼႂ်းဢၼ်လႅင်း ၼႂ်းၽြႃးပဵၼ်ၸဝ်ႈၸိုင် ဢမ်ႇလႆႈၶႃႈၼေႃႈ၊ ဢမ်ႇလႆႈၶႃႈ။ ႁဵတ်းသင်လႄႈၼႆ ပေႃးႁဝ်းၶႃႈဢမ်ႇၸုၼ်ႉမႃးႁႃၸဝ်ႈၽြႃးၸိုင် ႁဝ်းၶႃႈၵေႃႈယင်းမီးယူႇၼႂ်းလပ်းသိင်ႇယူႇ။ ၶရိတ်ႉယၢၼ်ႇတႄႉၸႂ်ႈဢေႃႈ ၸႂ်ႈယူႇ၊ ၵူၺ်းၵႃႈမၼ်းယင်းယူႇၼႂ်းလပ်းသိင်ႇယူႇသေဢမ်ႇၵႃးၶႃႈ။ ၵႂၢမ်းသူးတွင်းႁဝ်းၶႃႈၵေႃႈ ၽြႃးပဵၼ်ၸဝ်ႈဢမ်ႇယိၼ်းလႆႈၶႃႈဝႃႈ ပေႃးႁဝ်းၶႃႈဢမ်ႇပဵၼ်။ ၵႂၢမ်းသူးတွင်းႁဝ်းၶႃႈၵေႃႈ ၽြႃးပဵၼ်ၸဝ်ႈဢမ်ႇယိၼ်းလႆႈ ဢၼ်ဝႃႈၼၼ်ႉ။ ပုၼ်ႈတႃႇႁဝ်းၶႃႈ တေတႄႇယူႇၼႂ်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈ တေတႄႇယူႇၼႂ်းႁဝ်းၶႃႈၼႆၵေႃႈ မၼ်းဢမ်ႇပဵၼ်လႆႈၶႃႈ။ မၼ်းလပ်းသိင်ႇဝႆႉ မၼ်းဢမ်ႇလၢႆႈ ၽြႃးပဵၼ်ၸဝ်ႈဢမ်ႇမႃးယူႇလႆႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢီႇသႃႇယႃႉ ၵႃႈၼၼ်းလူင် 59 1 2 ပီႈၼွင်ႉၶႃႈ ၵႂႃႇဢၢၼ်ႇတူၺ်းၶႃႈလႄႈ။ ပုၼ်ႈတႃႇတေၸွႆႈထႅမ်သူၵေႃႈ မိုဝ်းမၼ်းၸဝ်ႈဢမ်ႇပွတ်းဝႃႈ၊ ပုၼ်ႈတႃႇတေယိၼ်းၵႂၢမ်းသူးတွင်းသူၵေႃႈ ႁူၵဝ်ဢမ်ႇၼူၵ်ႇဝႃႈ ၽြႃးပဵၼ်ၸဝ်ႈဝႃႈ။ ၵူၺ်းၵႃႈၼႃႇ ၵွပ်ႈပိူဝ်ႈဢပျတ်ႈသူလႄႈ ၵဝ်ဢမ်ႇၸၢင်ႈယိၼ်းၵႂၢမ်းသူးတွင်းသူဢေႃႈဝႃႈ။ ဢေႃႈ တီႈၼၼ်ႈႁဝ်းၶႃႈ တူၺ်းၶႃႈၼေႃႈ။ ယဝ်ႉၵေႃႈ ၽြႃးပဵၼ်ၸဝ်ႈသွၼ်ႁဝ်းၶႃႈ ႁႂ်ႈလႆႈတႄႇယူႇၼႂ်းမၼ်းဝႃႈ မၼ်းၵေႃႈတေတႄႇယူႇၸွမ်းႁဝ်း။ ပေႃးပဵၼ်ၸိူင်ႉၼႆ ၸွင်ႇႁႃတေမီးမၢၵ်ႇမၢၵ်ႇမၢၵ်ႇမႃးၼႆ ယူဝ်းႁၢၼ်ႇ 15:5 ၼၼ်ႉ လၢတ်ႈဝႆႉၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ၵျၢမ်းပျႃႇတိၵ်ႈ ၶေႃႈလူင် 3:20 ၼၼ်ႉၵေႃႈ ၸဝ်ႈယေႇသု မႃးၸုၵ်းယူႇၽၵ်းတူသေလႄႈဝႃႈ တွႆႇႁူဝ်ၸႂ်ႁဝ်းၶႃႈယူႇဝႃႈ တႃႇတေၶဝ်ႈမႃးၵိၼ်ၶူပ်းၸွမ်းႁဝ်းၶႃႈၼႆ။ ပေႃးႁူဝ်ၸႂ်ႁဝ်းၶႃႈ ဢမ်ႇပဵၼ်ႇမႂ်ႇ လမ်ၽိတ်းၽိတ်းယူႇၼၼ်ႉ ဢမ်ႇထၢင်ႇဝႃႈ ၽြႃးပဵၼ်ၸဝ်ႈလူး ၵူၼ်းၵေႃႈ ယင်းဢမ်ႇၸၢင်ႈယူႇၸမ် ၸႂ်ႈၶႃႈၼႃႇ။ ယူႇၸမ်ၶႃႈ ပေႃးၵူၼ်းၸႂ်လမ်မႃးၼႆ ၶႃႈလႆႈပၢႆႈတႄႉ ဢေႃႈ တေၽိတ်းၶဝ်ၵေႃႈ ၶဝ်ၸႂ်လမ်ၼၼ်ႉယဝ်ႉၼႃႇ။ ၵွပ်ႈၸိူင်ႉၼႆလႄႈ ပီႈၼွင်ႉၶႃႈ ၵႂၢမ်းဢၼ်ဝႃႈ ဢေႇမႃႇၼူႇဢေႇလ ၽြႃးပဵၼ်ၸဝ်ႈ မီးယူႇလူၺ်ႈႁဝ်းၶႃႈဢေႃႈ ၼႆၼႆႉ မႅၼ်ႈၶႃႈဢေႃႈ။ ၵူၺ်းၵႃႈၼႃႇ ပေႃးႁဝ်းၶႃႈဢမ်ႇပဵၼ်ၸိုင် တီႈမိူင်း USA မိူင်းဢမေႇရိၵႃႇၶဝ် မီးၸိူဝ်းၸဝ်ႈပႃးၼိုင်ႈၶႃႈဝႃႈ မိူဝ်ႈၵွၼ်ႇသမႆၼၼ်ႉၼႆႉ ပူၼ်ႉမႃးပၢၵ်ႇပီဢႃႈ လၢႆသိပ်းပီ မူႇသြႃႇတေႃႇလုင်းဢွင်ႇသၢဝ်ၶႃႈ တေႁူႉ ၵူၼ်းၶၢဝ်ၼႆႉ တင်းၵူၼ်းလမ်ၼႆႉ ၶဝ်ဢမ်ႇပေႃးၸိူၵ်ႈၵၼ်ၼေႃႈ။ ဢေႃႈ မိူဝ်ႈၶိင်ႇၼၼ်ႉ ၶဝ်ဢမ်ႇပေႃးၸိူၵ်ႈၵၼ်။ ၵျွင်းၽြႃးၼႆႉ ႁၢင်ႈလီၼႃႇဝႃႈ။ ၵူၺ်းၵႃႈၼႃႇ ထွင်ႇၼႃႈၵျွင်းၽြႃးၼႆႉ တႅမ်ႈဝႆႉပၢႆႉၶႃႈၼေႃႈ သႆးပူဝ်ႉဝႃႈ ၵၼ်ႇတေႃးပီႈၼွင်ႉၶႃႈလူး မႃတင်းၵူၼ်းလမ် တေဢမ်ႇလႆႈၶဝ်ႈၵျွင်းၽြႃးၼႆဝႃႈ ႁႅင်းၼႃႇၼေႃႈ။ ၵမ်းၼႆႉ ဢလိူင်ႈဢလႄႇ သမ်ႉမီးၵူၼ်းလမ်ၵေႃႉၼိုင်ႈ ပဵၼ်ၶႃႈရႃႇၸၵၢၼ် ႁႂ်ႈလႆႈယၢႆႉမႃးၶႃႈ။ ဢေႃႈ မီးၼၢင်းယိင်းၵေႃႉၼိုင်ႈၶႃႈ မၼ်းၵေႃႈယၢႆႉမႃးလႄႈ ဢေႃႈ ၼႆဝႃႈ ၵဝ်မႃးၽႅဝ်မိူင်းၼႆႉယဝ်ႉၼႆဝႃႈ မၼ်းတေႁႃၵျွင်းၽြႃးပဵၼ်ၸဝ်ႈဢွၼ်တၢင်းၶႃႈ။ ပီႈၼွင်ႉၶႃႈ ၵေႃႈၶႃႈႁၵ်ႉၽြႃးပဵၼ်ၸဝ်ႈ ႁဝ်းၶႃႈပဵၼ်မႂ်ႇၼႆႉ ႁဝ်းၶႃႈၵႂႃႇၽႅဝ်မိူင်းလႂ်ၵေႃႈ ႁဝ်းၶႃႈတေႁႃၵျွင်းဢွၼ်တၢင်းဢေႃႈ။ ၵျွင်းၽြႃးမီးၵႃႈလႂ်ၼၼ်ႉၼႆ ၼၢင်းယိင်းၼႆႉၵေႃႈႁႃဝႃႈ မၼ်းၵေႃႈၶီႇၵႃးၽၢႆႈၵႂႃႇလႄႈ ဢူဝ်း ၵဝ်ႁၼ်ၵျွင်းၽြႃးယဝ်ႉ ပုၼ်ႈတႃႇမိူဝ်ႈၽုၵ်ႈ ၵဝ်တေလႆႈမႃးဝႆႈသႃၵူႈၵွႆႇၽြႃးပဵၼ်ၸဝ်ႈၼႆ တီႈပိူၼ်ႈဢဝ်ၵၢၼ်ႉမႃးၶႃႈ။ ၶဝ်ႈမႃးၼႂ်းၵျွင်းၼႆႉ မႃးႁၼ်ပၢႆႉၼႆႉ မၼ်းပဵၼ်ၵူၼ်းလမ်လူးၼေႃႈ။ မၼ်းႁဵတ်းၸၢင်ႈၶဝ်ႈ မႃတင်းၵူၼ်းလမ်ပၼ်ၶဝ်ႈၼႆႉ ၵမ်းၼႆႉ ၼမ်ႉတႃတူၵ်းသေလႄႈ ဢွၵ်ႇၵႂႃႇၶႃႈဝႃႈ ၼၢင်းယိင်းၵေႃႉၼႆႉ။ တူၵ်းၵၢင်ၶိုၼ်းမႃးၼႆႉ ၽြႃးပဵၼ်ၸဝ်ႈ ႁႂ်ႈတမၢၼ်ႇၵၢင်ႁၢဝ်ၽြႃးပဵၼ်ၸဝ်ႈၼႆႉ မႃးပၼ်ၽၢၼ်ဝႃႈ လုၵ်ႈယိင်းၵဝ်ဢိူၺ်းဝႃႈ ၵျွင်းပိၵ်ႉမၢၼ်ႇလင်ၼႆႉၼႆႉဝႃႈ ဢမ်ႇထၢင်ႇဝႃႈမိူင်းလေႃး ၵဝ်ယင်းဢမ်ႇၸၢင်ႈယူႇၼႂ်းမၼ်းလႆႈဝႃႈ။ ပီႈၼွင်ႉၶႃႈ ၵျွင်းၼႆႉ ၶႂ်ႈႁၢင်ႈလီတၢၼ်ႇႁိုဝ်ၵေႃႈယဝ်ႉ ပေႃးဢမ်ႇပဵၼ်ႇလႅၵ်ႈလၢႆႈ ပေႃးမိူၼ်မိူဝ်ႈၸဝ်ႉၼႆႉ ၽြႃးပဵၼ်ၸဝ်ႈၵေႃႈ ယင်းဢမ်ႇၸၢင်ႈယူႇၸွမ်းလႆႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵူၼ်းၶရိတ်ႉယၢၼ်ႇႁဝ်းၶႃႈ ၵူႈၵေႃႉၼႆႉ တူဝ်ၶၼ်ႇထႃႇႁဝ်းၶႃႈၼႆႉ ပဵၼ်ၵျွင်းပိၵ်ႉမၢၼ်ႇၶႃႈဝႃႈ။ 1 ၵေႃးရိၼ်ႇထု ၶေႃႈလူင် 3 ၶေႃႈ 16 17၊ 1 ၵေႃးရိၼ်ႇထု ၶေႃႈလူင် 6 19 20 ပဵၼ်တီႈဢၼ် ဝိၺိၺ်ႇမူတ်းၸၢင်ႇ ၽြႃးပဵၼ်ၸဝ်ႈ ၵိင်းမၢပ်ႈယူႇၼႆ ႁဝ်းၶႃႈလႆႈႁၼ်ၶႃႈဢေႃႈ။ ပေႃးႁဝ်းၶႃႈဢမ်ႇပဵၼ်ႇ ဢမ်ႇလႅၵ်ႈလၢႆႈ ပဵၼ်ဢၼ်လႅင်းၼႂ်းၸဝ်ႈၽြႃးၸိုင် မၼ်းၵေႃႈမိူၼ်ၼင်ႇၵျွင်းပိၵ်ႉမၢၼ်ႇ မိူဝ်ႈၵႆႈၵူၺ်းၶႃႈဢေႃႈ။ ပေႃးဝႃႈ ၼႃႈႁိူၼ်းႁဝ်းၶႃႈ တေၶိုၼ်ႈယႂ်ႇ ၸိူဝ်းၸဝ်ႈတေၶိုၼ်ႈယႂ်ႇ လူဝ်ႇလႅၵ်ႈလၢႆႈတီႈတူဝ်ၸဝ်ႈၵဝ်ႇဢွၼ်တၢင်းၶႃႈ။ လႅၵ်ႈလၢႆႈတီႈတူဝ်ၸဝ်ႈၵဝ်ႇဢွၼ်တၢင်း။ ဢေႃႈ ႁဝ်းၶႃႈ ပီႈၼွင်ႉၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶႃႈ တၢင်းဢၼ်ၶရိတ်ႉယၢၼ်ႇလႄႈ ဢမ်ႇၸုၼ်ႉဢၼ်ၵဝ်ႇ ဢမ်ႇၶႂ်ႈႁပ်ႉဢၼ်မႂ်ႇ ဢမ်ႇပဵၼ်ႇၼႂ်းလပ်းသိင်ႇမႃး ဢၼ်လႅင်းသေဢိတ်းသေဢိတ်းၼၼ်ႉ တူဝ်ၸဝ်ႈၵဝ်ႇ တေႁိူဝ်ႉသေပိူၼ်ႈၶႃႈဝႃႈ။ တူဝ်ၸဝ်ႈၵဝ်ႇ တေႁိူဝ်ႉသေပိူၼ်ႈ ဢမ်ႇမီးတၢင်းမူၼ်ႈတၢင်းပျေႃႇသင်ၶႃႈ။ ယဝ်ႉၵေႃႈ ၶေႃႈသွင် တေပဵၼ်တၢင်းဢၼ်ႁဵတ်းႁႂ်ႈၵူၼ်းႁိမ်းႁွမ်းႁဝ်းၶႃႈ ၶွပ်ႈၶူဝ်းႁဝ်းၶႃႈ ဢမ်ႇမီးတၢင်းမူၼ်ႈတၢင်းပျေႃႇၶႃႈ။ ပေႃးၶႃႈဢမ်ႇပဵၼ်ႇ။ ၶေႃႈထီႉသၢမ် ဢမ်ႇၶႂ်ႈၼႃႇၶၢမ်ႇၶႃႈ ဢမ်ႇၶႂ်ႈယွမ်းၽႂ်။ တင်းလိၵ်ႈမူႇႁႄႈတူဝ်မၼ်း ၶႂ်ႈႁဵတ်းပူႇၵၢင်ႉၵၼ်ဝႃႈ။ ပေႃးဝႃႈႁဝ်းၶႃႈဢမ်ႇပဵၼ်ႇၼႆႉၼႃႇ ၵွပ်ႈပိူဝ်ႈၸိူင်ႉၼႆလႄႈ မီးပေႃႈၸဝ်ႈႁိူၼ်းဝႃႈ ပဵၼ်ၶီႈလဝ်ႈၶႃႈ ၵိၼ်လဝ်ႈၼမ်ၼႃႇ တိတ်းလဝ်ႈမွမ်မႅမ်။ ဢဝ်ၵၼ်ၼႆႉၶႃႈ ဢမ်ႇလႆႈဝႃႈပီႈၼွင်ႉၼၼ်ႉၼႆၶႃႈၼႃႇ။ ၽႂ်ၵိၼ်ၵေႃႈလီ ဢမ်ႇၵိၼ်ၵေႃႈလီ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ မၼ်းဢမ်ႇဢဝ်ၵၢၼ်ဢဝ်ငၢၼ်းသင်ဢႃႈ တူၵ်းမေးမၼ်းႁႃလဵင်ႉဝႃႈ သမ်ႉမီးလုၵ်ႈၸၢႆးဢွၼ်ႇၵေႃႉၼိုင်ႈလႄႈ လႆႈ 6 ၶူပ်ႇ။ ယူႇမႃးဝၼ်းၼိုင်ႈၼႆႉ ၶဝ်ႈသၢၼ်တေၵိၼ်ဢမ်ႇမီးဝႃႈ။ လုၵ်ႈၸၢႆးမၼ်းၼႆႉ တူၺ်းၼႂ်းႁိူၼ်းၼႆႉ ဢမ်ႇႁၼ်သင်လႄႈ ႁၼ်ၵွင်လဝ်ႈပွင် ပဵၼ်ၵွင်လူင်ဝႆႉဝႃႈ။ ပေႃႈဢိူၺ်း ၼႆဝႃႈ ၶဝ်ႈတေၵိၼ်ၵေႃႈဢမ်ႇမီး ပေႃးမႄႈႁဝ်းမႃးၼႆ ႁဵတ်းၸိူင်ႉႁိုဝ်။ ၸၢႆးဢဝ်ၵွင်လဝ်ႈပေႃႈႁဝ်းၼႆႉ ၵႂႃႇၶၢႆၼေႃႈ ၼႆ။ ဢဝ်ၵႂႃႇလႄႈပေႃႈ ၼႆဝႃႈ။ သမ်ႉပွႆႇဝႃႈၸိူင်ႉ ပေႃးဢမ်ႇမီးၵဝ်ၼႆ သူတေယူႇၸိူင်ႉႁိုဝ် ၼႆဝႃႈ ပေႃႈၼၼ်ႉ။ လူဝ်ႇပႅတ်ႈလၢႆၼေႃႈ။ ပီႈၼွင်ႉၶႃႈ ၵွပ်ႈပိူဝ်ႈၸိူင်ႉၼႆလႄႈ လီၵူဝ်တႄႉတႄႉယူႇၼေႃႈ။ တႄႉတႄႉၼႆႉ ပေႃးၶႃႈတူၺ်းၼႂ်းၵျၢမ်း 1 တိမေႃးသေႇ ၶေႃႈလူင် 5 ၶေႃႈဢွၼ်ႇ 8 ၼႆႉ ၵေႃႉဢၼ်ႁဵတ်းလဵင်ႉပီႈလဵင်ႉၼွင်ႉ ၵူၼ်းႁိူၼ်းၵူၼ်းယေးၼၼ်ႉ မၼ်းပႄႇပႅတ်ႈတြႃးၽြႃးပဵၼ်ၸဝ်ႈလႄႈ ယၢမ်ႈလိူဝ်ၵူၼ်းဢၼ်ယူႇၼႂ်းသႃႇသၼႃႇၵွၼ်ႇၼႆၶႃႈ ပီႈၼွင်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ သၢၵ်ႈထီႉၼိုင်ႈဝႆႉၶႃႈၼႆႉ ႁႂ်ႈပဵၼ်ဢၼ်လပ်းသိင်ႇမႃးၼႂ်းဢၼ်လႅင်းၼႆ မီးသၢမ်သၢၵ်ႈဝႆႉၶႃႈၼေႃႈ။ သၢၵ်ႈထီႉသွင်ၼႆႉ ၼႂ်းသမ်ႇမႃႇၵျၢမ်းလိၵ်ႈၶႃႈ ၵူၼ်းဢၼ်ပဵၼ်သေဢိတ်းၶႃႈ ဢလူဝ်ႇလီၵူဝ်ၼႃႇ ၶႃႈလီလၢတ်ႈၼႄပွတ်းပွတ်းသွင်ၵေႃႉဝႆႉၶႃႈ။ ၵေႃႉထီႉၼိုင်ႈၼႆႉ ပဵၼ်ၶုၼ်ႁေႃၶမ်းသေႃးလူႉၶႃႈ၊ ပဵၼ်လုၵ်ႈၸၢႆးၵိသႃႉ ဢၼ်ပဵၼ်ၸိူဝ်ႉၶိူဝ်းပိၼ်ႇယႃႇမိၼ်ႇၶႃႈ။ ပေႃးၶႃႈဢၢၼ်ႇတူၺ်းၼႂ်းၵျၢမ်း 1 သႃႇမူႇဢေႇလ 9 ၵႂႃႇတၢင်းၼႃႈလႄႈ ႁၼ်လွင်ႈမၼ်းၶႃႈ။ သေႃးလူႉပဵၼ်ၶုၼ်ႁေႃၶမ်းၵေႃႉဢွၼ်တၢင်းသုတ်းပိူၼ်ႈ ႁဝ်းၶႃႈႁူႉၵူႈၵေႃႉယဝ်ႉၼေႃႈ။ မိူဝ်ႈဢိသရေးၶဝ်ယွၼ်းဢဝ်ၶုၼ်ႁေႃၶမ်းၼၼ်ႉ မၼ်းဢမ်ႇလႅၵ်ႈလၢႆႈသေဢိတ်းၶႃႈ သေႃးလူႉၼႆႉၶႃႈၼႃႇ၊ ဢမ်ႇလႅၵ်ႈလၢႆႈသေဢိတ်းၶႃႈ။ ယဝ်ႉၵေႃႈ မၼ်းဢမ်ႇထုၵ်ႇလီႁဵတ်းၼႆၵေႃႈ မၼ်းၵႂႃႇႁဵတ်းၶႃႈ။ ၶိူင်ႈပူႇၸေႃႇၼႆႉ ပဵၼ်တီႈပုၼ်ႈၽွၼ်း ပရေႃးႁဵၵ်ႈ ပရေႃးၽႅတ်ႈၶဝ်ပူႇၸေႃႇ မၼ်းၵေႃႈၵႂႃႇဢဝ်ၵႂႃႇႁဵတ်းၶႃႈၼေႃႈ။ ယဝ်ႉၵေႃႈ လုၵ်ႈယိင်းမၼ်းၼႆႉ ဢဝ်ပၼ်တႃႇဝိတ်ႈ၊ မိူဝ်ႈတႃႇဝိတ်ႈပေႉၵေႃးလႅတ်ႉၼၼ်ႉၵေႃႈ လိုပ်ႈတႃႇဝိတ်ႈဢွၵ်ႇဝဵင်းၵႂႃႇသေ ဢဝ်လုၵ်ႈယိင်းပၼ်ၵူၼ်းၸၢႆးတၢင်ႇၵေႃႉထႅင်ႈဢဝ်ဝႃႈ။ ဢၼ်ၼၼ်ႉ မဵဝ်းၵူၼ်းႁဝ်းၶႃႈႁဵတ်းႁႃႉၼႆ။ ၵွပ်ႈပိူဝ်ႈၸိူင်ႉၼႆလႄႈ မၼ်းလႅၵ်ႈလၢႆႈသေဢိတ်းလႄႈဝႃႈ မၼ်းမီးမႃႇၼႃႉၽႅၼ်သုင်ၼႃႇသေဝႃႈ။ ယဝ်ႉၵေႃႈ သေႃးလူႉၼႆႉ မၼ်းလိုပ်ႈႁႅမ်တႃႇဝိတ်ႈ၊ တႃႇဝိတ်ႈၼႆႉ မီးဢၶႂၢင်ႉလီႁႅမ်မၼ်းသွင်ပွၵ်ႈဢေႃႈ၊ ၵူၺ်းၵႃႈဢမ်ႇႁဵတ်းၶႃႈ ပီႈၼွင်ႉၶႃႈ။ ဢေႃႈ ၵဝ်ဢမ်ႇႁဵတ်းထႅင်ႈဢႃႈ တႃႇဝိတ်ႈဢိူၺ်း၊ ၵဝ်ဢမ်ႇႁဵတ်းထႅင်ႈဢႃႈ၊ မၼ်းဝႃႈသွင်ပွၵ်ႈဢႃႈ၊ လိုပ်ႈႁႅမ်ထႅင်ႈ။ သုတ်းထၢႆႉမႃးၼႆႉ မၼ်းလႆႈၵႂႃႇတၢႆတင်းလုၵ်ႈၸၢႆးမၼ်းသၢမ်ၵေႃႉ ၵႃႈတီႈၼႃႈသိုၵ်း ၵႃႈတီႈလွႆၵီႇလႃႉပေႃႇၶႃႈဢေႃႈ။ ပီႈၼွင်ႉၶႃႈ တၢင်းဢၼ်လႅၵ်ႈလၢႆႈ ဢၼ်လႆႈလပ်းသိင်ႇ ဢမ်ႇၸုၼ်ႉဢမ်ႇပႅတ်ႈၼၼ်ႉ ၸင်ႇလီၵူဝ်ၼႃႇ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈလႆႈႁၼ်ၶႃႈ။ ဢၼ်ၼႆႉ 1 သႃႇမူႇဢေႇလ 31:1-6 ၼႆႉ ပဵၼ်တွၼ်ႈသုတ်းၶဝ် သၢမ်သီႇၵေႃႉပေႃႈလုၵ်ႈၶႃႈ ပီႈၼွင်ႉၶႃႈၼေႃႈ။ ယဝ်ႉၵေႃႈ တၢင်းဢၼ်မၼ်းမီးမႃႇၼႃႉၽႅၼ်သုင်ၼၼ်ႉၵေႃႈ ၶႄႉၵႂၢမ်းၶေႃႈလဵဝ်ဝႆႉၶႃႈ သေႃးလူႉၼႆႉၼႃႇ။ တႃႇဝိတ်ႈဢဝ်တၢႆပဵၼ်ႁဵင်ပဵၼ် သေႃးလူႉဢဝ်တၢႆပဵၼ်ႁဵင်ပဵၼ်ႁဵင်၊ တႃႇဝိတ်ႈဢဝ်တၢႆပဵၼ်မိုၼ်ႇပဵၼ်မိုၼ်ႇ ၼႆဝႃႈ။ မႄႈယိင်းၶဝ်လႆႈၸူၵ်းၵၼ်ဝႃႈၸိူင်ႉၼႆလႄႈ မၼ်းဝႃႈၸိူင်ႉၼႆ ပုၼ်ႈတႃႇၵဝ်လူး လီလိူဝ်သင်ဝႃႈ တူၺ်းပဵၼ်ၶုၼ်ႁေႃၶမ်းတႄႉတႄႉၼႆ ၸၢမ်းလိၵ်ႈဝႃႈၸိူင်ႉၼႆၶႃႈ။ ဢေႃႈ ၵႂၢမ်းၶေႃႈလဵဝ်ၵူၺ်းၶႃႈၼေႃႈ ႁဵတ်းႁႂ်ႈၵူၼ်းႁဝ်းၶႃႈလႆႈတူၵ်းသုမ်းၵႂႃႇၶႃႈ။ ပီႈၼွင်ႉၶႃႈၼေႃႈ တၢင်းဢၼ်ပဵၼ်ၼႆႉ ႁဝ်းၶႃႈပဵၼ်တၢင်းဢၼ်လီၵူဝ်ၼႃႇ။ ၵေႃႉထီႉသွင်ၶႃႈ ပဵၼ်သၢမ်သုၼ်ၶႃႈ။ သၢမ်သုၼ်ၼႆႉ ပေႃးၶႃႈတူၺ်း ၸီႇယၢင်ႇတြႃး ၶေႃႈ 13 16 ၼၼ်ႉ မိူဝ်ႈၵူၼ်းဢိသရေးၶဝ် ႁဵတ်းဢပျတ်ႈလႄႈ လႆႈၵႂႃႇပဵၼ်ၶႃႈ ၵႃႈတီႈၵူၼ်းၽိလိတိ ပႃႇလႅတ်ႉသတၢႆး ၽိလိတိ 40 ပီၼၼ်ႉ ၽြႃးပဵၼ်ၸဝ်ႈ မီးတၢင်းၵျၢမ်ႇတၢင်းပွင် လိူၵ်ႈဢဝ်သၢမ်သုၼ် တႄႇၼႂ်းတွင်ႉမႄႈၶႃႈဢေႃႈ။ မိူဝ်ႈမၼ်းၵိူတ်ႇဢွၵ်ႇမႃးသေယဝ်ႉၼႆ တႃႇတေၸွႆႈၵူၼ်းမဵဝ်းသရေးၼႆႉ မၼ်းဢမ်ႇႁဵတ်းၶႃႈ။ မၼ်းၵႂႃႇၸွမ်းၼၢင်းယိင်းၼႆႉတီႈၶႃႈဢေႃႈ။ ဢေႃႈ မၼ်းဢမ်ႇလႅၵ်ႈလၢႆႈၶႃႈ။ တင်းတင်းတီႈႁူႉဝႃႈ မၼ်းပဵၼ်ၵူၼ်းၽြႃးပဵၼ်ၸဝ်ႈလိူၵ်ႈဢဝ်ၶႃႈၼေႃႈ။ ပေႃးၶႃႈဝႃႈတႄႉ ၼၢင်းယိင်းၼႆႉၵေႃႈ ထုၵ်ႇလီႁဵတ်းမႃး ႁၢင်ႈလီပဵင်းၵၼ်ၼႆႉ တၢမ်ႇလႆႈႁိမ်ၵၼ်ၼႃႇၼေႃႈ။ ဢၼ်ၼႆႉ ပေႃးၵေႃႉလႂ်ႁၢင်ႈလီ ယႃႇႁိမ်ဢႃႈ၊ ၵေႃႉဢမ်ႇႁၢင်ႈလီၵေႃႈ ပေႃးဢမ်ႇတူၺ်းၼႆ။ ဢၼ်ၼႆႉၵေႃႈ တၢၼ်ႇၼႃႈႁဵတ်းမႃးၽဵင်ႇၽဵင်ႇဢႃႈၼႃႇ။ ၵေႃႈဝႃႈၸိူင်ႉၼႆလႄႈ သၢမ်သုၼ်ၼႆႉၵေႃႈ တူၵ်းသုမ်းၵႂႃႇတီႈလူၺ်ႈၼၢင်းယိင်းၶႃႈ ပီႈၼွင်ႉၶႃႈၼေႃႈ။ သၢမ်သုၼ်ၼႆႉ မၼ်းႁူႉဝႃႈ မၼ်းပဵၼ်ၵူၼ်းဢၼ်ၽြႃးပဵၼ်ၸဝ်ႈလိူၵ်ႈၶႃႈ။ ႁဝ်းၶႃႈတီႈၼႆႈၵေႃႈ ႁဝ်းၶႃႈႁူႉဝႃႈ ႁဝ်းၶႃႈပဵၼ်ၵူၼ်းၽြႃးပဵၼ်ၸဝ်ႈလိူၵ်ႈၶႃႈ။ ၵူၺ်းၵႃႈ မၼ်းပဵၼ်သေဢိတ်းၶႃႈ။ သၢမ်သုၼ်ၼႆႉ ပေႃးၶႃႈဢၢၼ်ႇတူၺ်းလွင်ႈမၼ်းၼႆႉ ဢသၢၵ်ႈတၢၼ်းမၼ်း တင်းၸူဝ်ႈတင်းၸၢတ်ႈမၼ်းၼႆႉ သူးတွင်းသွင်ပွၵ်ႈၵႂႃႇ။ တႃႇပွၵ်ႈၼၼ်ႉ ၶႂ်ႈယၢၵ်ႇၼမ်ၼႃႇ လီတၢႆလႄႈသူၵူၺ်း။ ႁဝ်းၶႃႈႁူႉၶႃႈၼေႃႈ။ ဢေႃႈ ၼႆႉၶႃႈ သၢမ်သုၼ်ၶႃႈၼေႃႈ။ ဢေႃႈ ၼႆႉၶႃႈ မၼ်းႁႅမ်ၵူၼ်းပိူၼ်ႈ မၼ်းၵျႃႉ မၼ်းၶႅၼ်ႇၶႃႈ။ ဢေႃႈ ၼၼ်ႉပဵၼ်ၶုၼ် ဢေႃႈ ၼၼ်ႉပဵၼ် ၸႂ်ႈၶႃႈၼေႃႈ ၼၼ်ႉပဵၼ်သၢမ်သုၼ်ၶႃႈ။ ယဝ်ႉၵေႃႈ မိူဝ်ႈမၼ်းလီတၢႆ မိူဝ်ႈမၼ်းဢီးသဝ်ၼႆႉ ပွၵ်ႈၼိုင်ႈၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ပီႈၼွင်ႉႁဝ်းၶႃႈၼေႃႈ ဝၢႆးမႃးၼႆႉ ၽြႃးပဵၼ်ၸဝ်ႈ ပႄႇပႅတ်ႈမၼ်းၶႃႈဢေႃႈ။ မၼ်းလႆႈၶၢမ်ႇတုၵ်ႉၶ ပိူၼ်ႈၶွၵ်ႈမၢၵ်ႇတႃမၼ်းၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ သၢမ်သုၼ်ၵေႃႈ လႆႈတၢႆၵႂႃႇၶႃႈ။ သၢၵ်ႈထီႉသၢမ် ၶေႃႈသုတ်းထၢႆႉၶႃႈၼေႃႈ၊ သၢၵ်ႈသုတ်းထၢႆႉၶႃႈ၊ ဢမ်ႇၸႂ်ႈၶေႃႈတိူဝ်ႉၶႃႈၼေႃႈ။ သၢၵ်ႈထီႉသၢမ်ၼႆႉ ဢသၢၵ်ႈတၢၼ်းၶရိယၢၼ်ႇ ဢၼ်လႅၵ်ႈလၢႆႈလႄႈ လႆႈႁပ်ႉၽွၼ်းလီၸိူင်ႉႁိုဝ်ၼၼ်ႉ ႁဝ်းၶႃႈမႃးဢဝ်ဢဵၼ်ဢဝ်ႁႅင်း တီႈလဵဝ်ၵၼ်သေၵမ်းၶႃႈ။ ၵျၢမ်းတမၢၼ်ႇၸဝ်ႈ ၶေႃႈလူင် 9 1-30၊ ၶေႃႈလူင် 22 6 ထိုင် 16၊ ၶေႃႈလူင် 26 12 ထိုင် 18 ၼႆႉ ပဵၼ်လွင်ႈသေႃးလုၶႃႈၼေႃႈ ပဵၼ်ၸႂ်မႃးၼႆ ဢေႃႈ ၵႃႈၼႆႉၶႃႈ။ ႁဝ်းၶႃႈႁူႉၵၼ်ၵူႈၵေႃႉၼေႃႈ။ သေႃးလုၼႆႉ ပဵၼ်ၵူၼ်းဢၼ်ၼိၵ်ႈၸၢၵ်ႈငဵၼ်းသေ ၽြႃးပဵၼ်ၸဝ်ႈလႄႈ မိူဝ်ႈမၼ်းမႃးၽႅဝ်ၵႃႈတီႈၶုၼ်တၢင်း တီႈၵႂႃႇဝဵင်းတမတ်ႉသၵတ်ႉၼၼ်ႉ ပုၼ်ႈတႃႇၵႃႈတီႈၼႆႉ ၼိၵ်ႈၸၢၵ်ႈ ၵူၼ်းၽြႃးပဵၼ်ၸဝ်ႈၼၼ်ႉၸိုင်ၼေႃႈ မၼ်းယွၼ်းဢၶႂၢင်ႉႁႂ်ႈမႃးၶႃႈ။ မိူဝ်ႈမႃးၽႅဝ်ၶုၼ်တၢင်းၼႆႉၶႃႈ ၽြႃးပဵၼ်ၸဝ်ႈ ႁွင်ႉဝႃႈ သေႃးလု သေႃးလုဢိူၺ်း ဝႃႈ ႁဵတ်းသင်လႄႈ မႂ်းၼိၵ်ႈၸၢၵ်ႈငဵၼ်းသေၵဝ်ႁဵတ်းသင်ၼႆ။ ၸဝ်ႈၶႃႈပဵၼ်ၽႂ်လႃႇၼႆ ပဵၼ်ယေႇသု ဢၼ်မႂ်းၼိၵ်ႈၸၢၵ်ႈၼၼ်ႉဢေႃႈ ၼႆ။ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈႁၼ်ၶႃႈ ပီႈၼွင်ႉၶႃႈ ႁဝ်းၶႃႈပဵၼ်ၵူၼ်းၽြႃးပဵၼ်ၸဝ်ႈၼႆႉ ပေႃးၶႃႈၼိၵ်ႈၸၢၵ်ႈၵၼ်ၵေႃႈ ဢမ်ႇလႆႈၶႃႈ။ ၽြႃးပဵၼ်ၸဝ်ႈဢမ်ႇၸိူၵ်ႈၼေႃႈ။ ဢၼ်ၼႆႉ ၵွပ်ႈပိူဝ်ႈသေႃးလုၼႆႉ ၼိၵ်ႈၸၢၵ်ႈၵူၼ်းၽြႃးပဵၼ်ၸဝ်ႈလႄႈ မိူၼ်ၼင်ႇၼိၵ်ႈၸၢၵ်ႈမၼ်းၸဝ်ႈဢႃႈ ဢၼ်မႂ်းၼိၵ်ႈၸၢၵ်ႈၼၼ်ႉဢေႃႈ ၼႆ ႁဝ်းၶႃႈလႆႈႁၼ်ၶႃႈၼေႃႈ။ ယဝ်ႉၵေႃႈ တႃမၼ်းဝွတ်ႇၵႂႃႇၶႃႈ။ ၵူၺ်းၵႃႈၼႃႇ မိူဝ်ႈၽြႃးပဵၼ်ၸဝ်ႈ ပၼ်ဢၼ်လႅင်းတႃမၼ်းမႃးၼၼ်ႉ မၼ်းလႅၵ်ႈလၢႆႈၵမ်းလဵဝ်ၶႃႈ။ မၼ်းပဵၼ်ႇဢသၢၵ်ႈတၢၼ်းမၼ်းသေယဝ်ႉ ဢဝ်တူဝ်ဢဝ်ၸႂ်မၼ်း ၸုၼ်ႉၵၢၼ်ငၢၼ်းၽြႃးပဵၼ်ၸဝ်ႈ ပၼ်ဢသၢၵ်ႈမၼ်းၵႂႃႇၶႃႈ ပီႈၼွင်ႉၶႃႈ။ ၵျၢမ်းမႂ်ႇမီးယူႇ 27 ၵျၢမ်းၼႆႉ ၵေႃႉဢၼ်တႅမ်ႈၵျၢမ်းလိၵ်ႈ ၼမ်လိူဝ်သေပိူၼ်ႈၵေႃႈ ပဵၼ်သေႃးလု ဢၼ်ပဵၼ်ပေႃးလုၼႆႉၶႃႈ။ မၼ်းတႅမ်ႈ 15 ၵျၢမ်းၶႃႈဢေႃႈ။ ၵူၼ်းဢၼ်တႅမ်ႈၵျၢမ်းမႂ်ႇၼႆႉ မီးၸဵတ်းၵေႃႉၵူၺ်းၼႃႇ။ မၼ်းတႅမ်ႈ 15 ၵျၢမ်းၼႆ ႁဝ်းၶႃႈလႆႈႁၼ်ၸိူင်ႉၼႆၶႃႈ။ ယဝ်ႉၵေႃႈ ၵေႃႉထီႉသွင်ၶႃႈ ပဵၼ်မႃႇရိ မၵ်ႉၵလတႃႉၶႃႈဢေႃႈ။ ဢေႃႈ ၼႆၶႃႈ ပဵၼ်မႃႇရိ မၵ်ႉၵလတႃႉ ယူဝ်းႁၼ်ႇၼႃႉ သုသၼ်ႇၼႃႉ ၶဝ်ၶႃႈ။ ၶဝ်ၼႆႉ မႃႇရိ မၵ်ႉၵလတႃႉၼႆႉ ၽီၶဝ်ႈၸဵတ်းတူဝ်ၶႃႈ ႁူႉယဝ်ႉၶႃႈ။ ဢေႃႈ ၽီၶဝ်ႈၸဵတ်းတူဝ်ၶဝ်ဢႃႈ။ မၼ်းၼႆႉပဵၼ်ပေႃႈမႄႈ ပဵၼ်ၵူၼ်းမီးငိုၼ်းၶႃႈ။ ၵူၼ်းၸၢႆးၵေႃႉလႂ်မႃးထၢမ်မႃးယွၼ်းမၼ်းၵေႃႈ မိူဝ်ႈမႃးယွၼ်းၼႆႉ ၽီၶဝ်ႈမၼ်းၼၼ်ႉလႄႈ တဵၼ်ႈတဵၼ်ႈၵႃႈၵႃႈ ပႅၼ်ႇပႅၼ်ႇၼႆႉ သွင်သၢမ်ပွၵ်ႈ ဢသိမ်ႇပေႇၶႃႈ။ ဝၢႆးမႃး ပေႃႈမႄႈမၼ်းတၢႆယဝ်ႉ ၸဝ်ႈယေႇသု လႆႈမႃးထူပ်းမၼ်းလႄႈ ၽီၸဵတ်းတူဝ်ဢွၵ်ႇၵႂႃႇသေယဝ်ႉ မၼ်းႁွပ်ႇဢဝ်ငိုၼ်းဢဝ်ၶမ်းသေလႄႈ ၸွမ်းလင်ၸဝ်ႈယေႇသုၵႂႃႇၶႃႈ။ သုသၼ်ႇၼႃႉၶဝ် တင်းမႄႈယိင်းၶဝ် ႁဵတ်းဝေႇယႃႇဝေႇသပၼ် မိူဝ်ႈဢၼ်ၸဝ်ႈယေႇသု တင်းတပႄးမၼ်းၸဝ်ႈၼၼ်ႉ ၵႂႃႇႁေႃးဢေးဝၼ်ႇၵေႇလိ ၶဝ်ႈဝဵင်းၼိုင်ႈ ဢွၵ်ႇဝဵင်းၼိုင်ႈၼႆ ယဝ်ႉၵေႃႈ လႆႈၽွၼ်းလီၸိူင်ႉႁိုဝ်ၼႆၼႆႉ ၶဝ်ၸုၼ်ႉဢသၢၵ်ႈၶဝ်သေလႄႈ ၸွမ်းလင်ၸဝ်ႈယေႇသုၵႂႃႇ ဢဝ်ငိုၼ်းဢဝ်ၶမ်းၶဝ်သေလႄႈ ပၼ်ၽြႃးပဵၼ်ၸဝ်ႈၼၼ်ႉ။ မိူဝ်ႈၸဝ်ႈယေႇသု ၶၢမ်ႇတၢင်းတၢႆ လုၵ်ႉၶိုၼ်းလိပ်းၼႆႉ တပႄးၸဝ်ႈ 12 ၵေႃႉၼႆႉ ဢမ်ႇလႆႈႁၼ်ဢွၼ်တၢင်း ႁဝ်းၶႃႈႁူႉၼေႃႈ။ ပဵၼ်မႃႇရိ မၵ်ႉၵလတႃႉၼႆႉၼႆ ႁဝ်းၶႃႈလႆႈႁၼ်ၸိူင်ႉၼႆတီႈၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ပီႈၼွင်ႉၶႃႈ ပီႈၼွင်ႉၶႃႈ တေမီးၵႂၢမ်းထၢမ်ဝႃႈ ပေႃးၵူၼ်းၵေႃႉဢၼ်လႅၵ်ႈလၢႆႈ ပဵၼ်ႇၶဝ်ႈၸူး ၸုၼ်ႉဢၼ်ၵဝ်ႇ မႃးၸူးဢၼ်မႂ်ႇသေယဝ်ႉ တေလႆႈသင်လႃႇ ၼႆ ဝၼ်းမိူဝ်ႈၼႆႉ ၶႃႈတေပၼ်ၵျၢမ်းလီၶႃႈၼေႃႈ။ တေလႆႈသင်ၵူၺ်းၵူၺ်းၼႆၼႆႉ ၶေႃႈထီႉၼိုင်ႈ တေလႆႈတၢင်းၼိမ်ၸႂ် ဢၼ်ၵူၼ်းၼႂ်းလူၵ်ႈၼႆႉ ပၼ်ဢမ်ႇလႆႈၶႃႈဝႃႈ။ ပေႃးဝႃႈၼႂ်းလူၵ်ႈၼႆႉ ပၼ်ဢမ်ႇလႆႈၵေႃႈ ၶုၼ်ႁေႃၶမ်းၵေႃႈ ဢမ်ႇၸၢင်ႈပၼ်ၼႃႇ။ ၸွင်ႇၸႂ်ႈၶႃႈၼႃႇ။ ဢၼ်ၼႆႉယူႇတီႈ ယေႃးႁၢၼ်ႇ ၶေႃႈလူင် 14:27 ၶႃႈ။ ႁဝ်းၶႃႈတေလႆႈႁပ်ႉၽွၼ်းဢဝ် ၸိူင်ႉၼႆၶႃႈဝႃႈ။ ၶေႃႈသွင်ၼႆႉ လႆႈသူးၵျေးၸူး မၢၵ်ႇဝိၺိၺ်ႇၵဝ်ႈႁူၺ်ႇ ၶႃႈဝႃႈၼေႃႈ။ မၢၵ်ႇဝိၺိၺ်ႇၵဝ်ႈႁူၺ်ႇ ႁဝ်းၶႃႈဢၢၼ်ႇၸွမ်းၵၼ်ဢိတ်းၶႃႈၼေႃႈ။ မိူဝ်ႈႁဝ်းၶႃႈလႅၵ်ႈလၢႆႈမႃးၼၼ်ႉ ႁဝ်းၶႃႈတေလႆႈသူးၵျေးၸူး မၢၵ်ႇဝိၺိၺ်ႇၵဝ်ႈႁူၺ်ႇ။ ႁဝ်းၶႃႈဢၢၼ်ႇၶႃႈ။ ၵူၺ်းၵႃႈ ဢၵျူဝ်းဝိၺိၺ်ႇၸဝ်ႈၸမ်ႉ မီးၸႂ်တၢင်းဢၼ်ၸၢင်ႈႁၵ်ႉပႅင်း၊ ၸၢင်ႈမီးၸႂ်ဢၼ်သိူဝ်းပျေႃႇ၊ မီးၸႂ်ၼိမ်လီ၊ မီးၸႂ်ယႂ်ႇၸႂ်ယၢဝ်း၊ ၸၢင်ႈႁဵတ်းၵျေးၸူးတီႈပိူၼ်ႈ၊ ၸၢင်ႈႁဵတ်းမဵဝ်းဢၼ်မျၢတ်ႈလီ၊ ၸၢင်ႈတႄႇမၼ်ႈၵႃႈၼႂ်းတၢင်းယုမ်ႇမၢတ်ႈ၊ ၸၢင်ႈမီးၸႂ်ဢၼ်သျႃးတႅမ်ႇလႄႈ ၸၢင်ႈၶျူၵ်ႉထိင်းတူဝ်ၸဝ်ႈၵဝ်ႇဢေႃႈ။ ဢမ်ႇမီးပိင်းယၢပ်ႈၸဝ်ႈၶေႃႈလႂ် ႁၢမ်ႈတၢင်းၵမ်တၢင်းၵျၢင်ႉ ၸိူဝ်ႉၼင်ႇၼႆဢေႃႈ ဝႃႈ။ ပေႃးၶႃႈလႅၵ်ႈလၢႆႈၼႆႉ လႆႈမၢၵ်ႇဝိၺိၺ်ႇၵဝ်ႈႁူၺ်ႇၶႃႈၼေႃႈ။ တေပျေႃႇၵႃႈႁိုဝ်ၶႃႈ ပေႃးၶႃႈလႆႈၼႂ်းမႃးသၵ်းတၢၼ်းႁဝ်းၶႃႈၼႆႉ။ ၵမ်းၼႆႉ ႁဝ်းၶႃႈၵႂႃႇထႅင်ႈ ၶေႃႈထီႉသၢမ် ၶေႃႈထီႉသၢမ်ၶႃႈ တေလႆႈတၢင်းဢၼ်ႁူဝ်ၸႂ်ႁဝ်းၶႃႈ မီးဢလူဝ်ႇၼၼ်ႉ ပႄႉၸုမ်ႇၼႆၶႃႈ။ ပေႃးၶႃႈ ႁဝ်းၶႃႈဢၢၼ်ႇတူၺ်းၶႃႈ။ ႁႃတၢင်းဢၼ်မူၼ်ႈပျေႃႇ ၼႂ်းထႃႇဝရႃႉၽြႃးတႃႉ။ ပေႃးႁဵတ်းၸိူင်ႉၼင်ႇၼၼ်ၸိုင် မၼ်းၸဝ်ႈတၵ်းပၼ်တၢင်းဢၼ်ႁူဝ်ၸႂ်မႂ်းမီးဢလူဝ်ႇၼၼ်ႉလႄႈ ပႄႉၸုမ်ႇဢေႃႈ။ ပီႈၼွင်ႉၶႃႈ ပေႃးၶႃႈလႅၵ်ႈလၢႆႈ ၸုၼ်ႉဢၼ်ၵဝ်ႇမႃးဢၼ်မႂ်ႇတႄႉတႄႉယဝ်ႉၼႆ ႁဝ်းၶႃႈတေၸၢင်ႈမူၼ်ႈပျေႃႇၼႂ်းၽြႃးပဵၼ်ၸဝ်ႈဢေႃႈ။ ပေႃးႁဝ်းၶႃႈဢမ်ႇလႅၵ်ႈလၢႆႈၼႆ မႃးၵျွင်းၵေႃႈဢမ်ႇၶႂ်ႈမႃးၶႃႈ။ ပေႃးမႃးၵေႃႈ ၶႂ်ႈလပ်းပႅတ်ႈတီႈၼၼ်ႈၶႃႈဢေႃႈ။ ဢေႃႈ ပေႃးႁဝ်းၶႃႈ ပေႃးဢမ်ႇလႅၵ်ႈလၢႆႈၼႆ ၶရိတ်ႉယၢၼ်ႇၼႆႉ ၸႂ်ယူႇ ပႃႇၽၵ်းတူႁိူၼ်းမၼ်းလႄႈ ပႃႇၽၵ်းတူၵျွင်း တေႃႇၵၼ်ၵေႃႈ မၼ်းဢမ်ႇမႃးၽႅဝ်လႆႈ။ ဢေႃႈ ပီႈၼွင်ႉၶႃႈ ပေႃး ပေႃးမၼ်းလႅၵ်ႈလၢႆႈၵႂႃႇၼေႃႈ ၵေႃႈၸိူင်ႉၼႆလႄႈ ဢၼ်ၼႆႉၸိုင် ႁဝ်းၶႃႈတေလႆႈသူးၵျေးၸူးၸိူင်ႉၼႆၶႃႈၼေႃႈ။ တေလႆႈတၢင်းဢၼ်ႁူဝ်ၸႂ်ႁဝ်းၶႃႈ မီးဢလူဝ်ႇၼၼ်ႉ ပေႉၸုမ်ႇဝႃႈ ပီႈၼွင်ႉႁဝ်းၶႃႈ။ ႁဝ်းၶႃႈလႆႈႁၼ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇထႅင်ႈ ပေႃးၶႃႈၵႂႃႇတူၺ်းတီႈၶေႃႈ 4 တေၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ လႆႈယိၼ်းၵႂၢမ်းသူးတွင်းႁဝ်းၶႃႈလႄႈ ၸွႆႈထႅမ်မႃးၸႃႉႁဝ်းၶႃႈၶႃႈ။ ပေႃးၶႃႈပိၼ်ႇၶႃႈၼေႃႈ ၵႂႃႇဢေႇသႃႇယႃႉ 59:1 ၶႃႈ။ ပုၼ်ႈတႃႇတေၸွႆႈႁဝ်းၶႃႈၵေႃႈ မိုဝ်းမၼ်းပွတ်းဝႃႈ၊ တေထွမ်ႇၵႂၢမ်းသူးတွင်းႁဝ်းၶႃႈၵေႃႈ ႁူမၼ်းၸဝ်ႈၼူၵ်ႇ။ ယဝ်ႉၵေႃႈ ၽြႃးပဵၼ်ၸဝ်ႈႁဝ်းၶႃႈၼႆႉ မီးလႄႈ ငဝ်လပ်းငဝ်ၼွၼ်းၶႃႈ။ ႁဝ်းၶႃႈလႆႈႁၼ်ၸိူင်ႉၼႆၶႃႈ။ ၶေႃႈထီႉ 5 တေလႆႈသူးသြႃႇၽူႇဢသၢၵ်ႈၶႃႈ။ ယႃႇၵုပ်ႈ ၶေႃႈ 1:12 ၶႃႈ။ တေလႆႈသူးသြႃႇၽူႇဢသၢၵ်ႈၼႆၶႃႈ ပီႈၼွင်ႉၶႃႈၼေႃႈ။ ၶေႃႈသုတ်းထၢႆႉၼႆႉ ၶႃႈၶႂ်ႈပၼ်ဢဵၼ်ပၼ်ႁႅင်း တၢင်းဢၼ်လႅၵ်ႈလၢႆႈ ၶၢႆႉပုတ်ႈလႄႈ ဢမ်ႇၶၢႆႉပုတ်ႈၼႆႉ ပဵၼ်ၸိူင်ႉႁိုဝ်ၼႆၼႆႉ မီးၽူဝ်မေးသွင်ၵေႃႉၶႃႈဝႃႈ ပဵၼ်ၶရိတ်ႉယၢၼ်ႇမႃးႁိုင်ၼႃႇ၊ ၵျွင်းၽြႃးၵေႃႈ မႃးၵူႈပၢတ်ႈၵူႈပၢတ်ႈ၊ တြႃးၵေႃႈထွမ်ႇဝႃႈ၊ ပေႃးပွၵ်ႈမိူဝ်းႁိူၼ်းၼႆႉ ၽိတ်းၵၼ်တိၵ်းတိၵ်းဝႃႈ။ ၽိတ်းၵၼ်လွင်ႈသင်ၼႆၼႆႉ ႁိမ်ၵၼ်တူၺ်းထီႇဝီႇၵူၺ်းဝႃႈ။ ပေႃးပိူၼ်ႈမိူဝ်ႈလဵဝ်ၼႆႉ သိုဝ်ႉမႃးဝႆႉၵေႃႉႁူၺ်ႇၵေႃႈယဝ်ႉၼေႃႈ၊ မိူဝ်ႈၼၼ်ႉၼႆႉ မၼ်းဢိၵ်ႇၵႃႈယူႇ။ ပေႃးၶိင်ႇပူဝ်ႇလုင်းမႃး ၽူဝ်ၵေႃႈႁိမ်တူၺ်း၊ ပေႃးလၶွၼ်းမႃး သမ်ႉႁိမ်တူၺ်းၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ ဢၼ်ပိူၼ်ႈပဵၼ်ႇပဵၼ်ဢလွင်းၼၼ်ႉ ၶိုၼ်းႁႆႈၸွမ်းၵၼ်ၼႃႇ ပေႃးတူၺ်းၼႃႇ။ လႆႈႁိမ်ၵၼ်တူၺ်းထီႇဝီႇၶႃႈဝႃႈ။ ၵမ်းၼႆႉ ယူႇမႃးဝၼ်းၼိုင်ႈ ၶဝ်ၵေႃႈၶိုၼ်ႈၵျွင်းၽြႃးၶႃႈ၊ မီးသြႃႇတေႃႇၸဝ်ႈပႃးၼိုင်ႈ ႁေႃးလွင်ႈဢႃႇပြႃႇႁၢမ်ႇတင်းလေႃးတႃႉ ၶဝ်သွင်ၵေႃႉလုင်းလၢၼ်ဝႃႈ ၽြႃးပဵၼ်ၸဝ်ႈပၼ်တၢင်းလီမင်ႇၵလႃႇၶဝ်လႄႈ ၽုင်သူဝ်းၶဝ် ၽုင်ဝူဝ်းၶဝ် ၼမ်မႃးလႄႈ မီးတီႈလဵင်ႉလႅၼ်ပဵၼ်တပႄးၶဝ်ၼႆႉ ၽိတ်းၵၼ်ၶႃႈၼေႃႈ။ ႁဝ်းၶႃႈႁူႉၶႃႈ ၸၢမ်းလိၵ်ႈ ဝႃႈ လေႃးတႃႉဢိူဝ်ႈ ဝႃႈ ႁဝ်းသွင်ၵေႃႉၼႆႉ ပဵၼ်လုင်းလၢၼ်ၵၼ် ႁဝ်းဢမ်ႇထုၵ်ႇလီၽိတ်းၵၼ်။ ပေႃးမႂ်းၵႂႃႇတၢင်းသၢႆႉ ၵဝ်တေၵႂႃႇတၢင်းၶႂႃဢိူဝ်ႈၼေႃႈ ၼႆဝႃႈ။ ၵမ်းၼႆႉ ၽူဝ်မၼ်းလႆႈယိၼ်းၵႂၢမ်းတြႃးၼႆႉ တွင်းသေလႄႈ ယုမ်ႉႁေ ပွၵ်ႈမႃးႁိူၼ်းဝႃႈၼႃႇ။ ၵမ်းၼႆႉ ပွၵ်ႈမႃးႁိူၼ်းႁေယဝ်ႉၼႆႉ ပႆလႃႈၶမ်ႈမႃးၼႆႉ ပူႇလုင်းၵေႃႈတေမႃး လၶွၼ်းၵေႃႈတေမႃး မေးမၼ်းၼႆႉ မိုင်ႉၶဝ်ႈမိုင်ႉၽၵ်းလၢင်ႉဝၢၼ်ႇယူႇ။ မၼ်းၵေႃႈၶိုၼ်ႈမႃး မႃးသူတ်ႉၼမ်ႉၼဵင်ႈမၼ်းၼႆႉ ၵႂႃႇပိုတ်ႇလၶွၼ်း မႅင်ႇမေးမၼ်းၼႆႉ ၼင်ႈသူတ်ႉၼမ်ႉလၢႆးယူႇတၢင်းၼွၵ်ႈဝႃႈ။ ၽိူဝ်ႇမေးမၼ်းၶိုၼ်ႈႁိူၼ်းမႃးၼႆႉ မိူၼ်ၵူႈဝၼ်းၼေႃႈ ၽိတ်းၵၼ်ယဝ်ႉၼႄႇ။ ဢူဝ်း မိူဝ်ႈၼႆႉ ပေႃႈထဝ်ႈႁႅင်းလႄႈ ပဵၼ်ထၢၼ်ႇၼႆႉၼေႃႈ ၼႆဝႃႈ။ သူပဵၼ်သင်ႁႃႉ မိူဝ်ႈၼႆႉ ၼႆဝႃႈ။ ဢိူဝ်ႈ ၼႆဝႃႈ မိူဝ်ႈၸဝ်ႉ သြႃႇတေႃႇႁေႃးတြႃးဝႃႈ ပေႃးသူၵႂႃႇ ပေႃးၵဝ်ၵႂႃႇတၢင်းသၢႆႉ ႁဝ်းတေၵႂႃႇတၢင်းၶႂႃ ဢိူဝ်ႈ ႁဝ်းပဵၼ်လုင်းလၢၼ်ၵၼ် ႁဝ်းဢမ်ႇထုၵ်ႇလီၽိတ်းၵၼ်။ ႁဝ်းၶႅၼ်းႁၢႆႉလူး သွင်ၵေႃႉၽူဝ်မေး ႁဝ်းၶႅၼ်းဢမ်ႇထုၵ်ႇလီၽိတ်းၵၼ် ဢိူဝ်ႈ ၼႆဝႃႈ။ တူၺ်းလႄႈသူ တူၺ်းလႄႈသူ ၼႆဝႃႈ။ ပီႈၼွင်ႉၶႃႈၼေႃႈ တၢင်းဢၼ်ပဵၼ်လႅၵ်ႈလၢႆႈ ဢၼ်ဝႃႈၼၼ်ႉ ဢၢႆႈယႂ်ႇၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဝၼ်းမိူဝ်ႈၼႆႉၸိုင်ၼေႃႈ ၶႃႈၵေႃႈႁိုင်ၵႂႃႇယဝ်ႉလႄႈ ၵူႈပီႈၼွင်ႉၶႃႈ ငဝ်လပ်းငဝ်သူၼ်းၶႃႈၼေႃႈ။ ၶႃႈၶေႃယွၼ်းႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်းၶႃႈ ၼႆ ၶႃႈယွၼ်းသူးပၼ်ၸိူင်ႉၼႆၶႃႈ။ ႁဝ်းၶႃႈသူးတွင်းၵမ်းၶႃႈ။ ၽြႃးပဵၼ်ၸဝ်ႈ ၸဝ်ႈတၢင်းႁၵ်ႉမႅတ်ႉတႃႇ ၸဝ်ႈယေႇသုၶႃႈ၊ ၵွပ်ႈပိူဝ်ႈၵျေးၸူးမႅတ်ႉတႃႇၵရုၼႃႇၸဝ်ႈႁဝ်းၶႃႈ ဢမ်ႇၸုၼ်ႉဢမ်ႇပႅတ်ႈ တၢင်းႁၵ်ႉၸဝ်ႈႁဝ်းၶႃႈ မီးၼိူဝ်ႁဝ်းၶႃႈ ယႂ်ႇလူင်ယႂ်ႇလၢင် ႁၵ်ႉသႃလုမ်းလႃး လဵင်ႉလူႁဝ်းၶႃႈ ၵူႈမိူဝ်ႈၵူႈဝၼ်းၶႃႈဢေႃႈ။ ဢၼ်ႁဝ်းၶႃႈလႆႈမီးဢသၢၵ်ႈ ဢၼ်ႁဝ်းၶႃႈလႆႈတူင်ႉၼိုင်ၵႂႃႇမႃးၵိၼ်ၶူပ်း လႆႈၵႂႃႇလႆႈပႆ ၼႂ်းလေႃးၵႃႉၼႆႉ ဢမ်ႇၸႂ်ႈၵုသူဝ်ႇႁဝ်းၶႃႈ ပႃႇရမီႇႁဝ်းၶႃႈ ပိင်ႇၺႃႇႁဝ်းၶႃႈသေဢၼ် ႁဝ်းၶႃႈယူႇလူၺ်ႈၵျေးၸူးတၢင်းႁၵ်ႉၸဝ်ႈယေႇသု လွၼ်ႉလွၼ်ႉၶႃႈ။ ၵျေးၸူးယႂ်ႇၼႃႇ ဢမ်ႇသုတ်းဢမ်ႇသဵင်ႈလႆႈတီႈၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ၸဝ်ႈၶႃႈယင်းႁၵ်ႉဢီးလူလႄႈ ၶႃႈၸဝ်ႈပဵၼ်ၶႃႈၸႂ်ႉၸဝ်ႈၶႃႈၼၼ်ႉ လႆႈဢဝ်ႁူဝ်ၶေႃႈၵႂၢမ်းတြႃး တၢင်းဢၼ်လႅၵ်ႈလၢႆႈ ၼႂ်းလပ်းသိင်ႇမႃး ၼႂ်းဢၼ်လႅင်းၼႆႉ လႆႈၽႄမႅင်ႇၵႃႈတီႈၼႆႈလႄႈ ၵျေးၸူးၸဝ်ႈၶႃႈယႂ်ႇၼမ်ၼႃႇၶႃႈ။ ၸဝ်ႈၶႃႈႁၵ်ႉဢီးလူ ၸိူဝ်းႁဝ်းၶႃႈ ဢၼ်ပဵၼ်ၵူၼ်းတႅမ်ႇၵူၼ်းယေႃးၼႆႉလႄႈ သုင်းသွင်ႇသုင်းတိုဝ်းတြႃးတေႃႇၸဝ်ႈၶႃႈ ႁႂ်ႈႁဝ်းၶႃႈလႅၵ်ႈလၢႆႈ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈသေၵမ်း။ ႁဝ်းၶႃႈယွၼ်းဢဝ်တြႃးၸဝ်ႈၶႃႈႁူဝ်ၼႆႉ ဢိင်ပိုင်ႈၼႂ်းၼႃႇမၸိုဝ်ႈသဵင်ၸဝ်ႈယေႇသုလႄႈ သူးတွင်းၶႃႈ။ ဢႃႇမဵၼ်ႇ။ ပီႈၼွင်ႉၶႃႈၼေႃႈ ႁဝ်းၶႃႈ ၸိူဝ်းၸဝ်ႈတႆးဝဵင်းတႃႈၶီႈလဵၵ်း ၽၢႆႇၸုမ်ၼမ်ႉ ႁဝ်းၶႃႈမႃးႁႃႈၵေႃႉၶႃႈ လုၵ်ႉပၼ် သီႇၵေႃႉလုၵ်ႉပၼ် ဢေႃႈ ႁႃႈၵေႃႉပႃးၶႃႈၼေႃႈ။ ဢေႃႈ ၵေႃႉတၢင်းၼႆႉၼႆႉ ပဵၼ်ၽရိယႃးၶႃႈၼေႃႈ။ ပဵၼ်ၽရိယႃးၶႃႈၵေႃႈ ၵျေးၸူးယႂ်ႇၶႃႈၼေႃႈ။ ပေႃးပီႈၼွင်ႉၶႃႈ လႆႈမႃးႁွတ်ႈမႃးထိုင် တႃႈၶီႈလဵၵ်းၼႆႉ ၸိူဝ်းၸဝ်ႈတႆးဝႃႈဢေႈ သြႃႇၸၢႆးၸၢႆးဝႃႈဢေႈ ၼႆႉၼႆႉ မီးထႅင်ႈႁေၵေႃႉၶႃႈ။ မီးထႅင်ႈႁေၵေႃႉၶႃႈ။ မီးၶႃႈၵေႃႉလဵဝ်ၵူၺ်းၶႃႈၼေႃႈ။ ႁဝ်းၶႃႈတိတ်းတေႃႇလႆႈယူႇ ႁဝ်းၶႃႈႁပ်ႉတွၼ်ႈ ပီႈၼွင်ႉႁဝ်းၶႃႈၵူႈၵေႃႉယူႇ။ မီးၵၢၼ်သင်သေဢမ်ႇဝႃႈ ႁဝ်းၶႃႈၸၢင်ႈၸွႆႈၸၢင်ႈထႅမ်ၵၼ်ၸိူင်ႉႁိုဝ်ၵေႃႈ ႁဝ်းၶႃႈတေၸွႆႈထႅမ်ယူႇၶႃႈ။ တၢင်းၵျေးၸူးယႂ်ႇၶႃႈ။ ဢေႃႈၶႃႈ တၢင်းၵျေးၸူး ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈလႄႈ သုင်သုတ်း ပုၼ်ႈတႃႇၵႂၢမ်းၽြႃးပဵၼ်ၸဝ်ႈ တီႈႁဝ်းၶႃႈလႆႈထွမ်ႇလႆႈငိၼ်းၵၼ်တီႈ သြႃႇၸၢႆးၸၢႆးႁဝ်းၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉၵူႈၵေႃႉၵေႃႈ တေလႆႈဢဵတ်ႇလႆႈႁႅင်း မိူၼ်ၵၼ်တင်းႁဝ်းၶႃႈဢေႃႈ။ ၵွပ်ႈၼၼ် ယွၼ်းသဵင်တူပ်းမိုဝ်းပၼ် သြႃႇၸၢႆးၸၢႆးႁဝ်းၶႃႈ ထႅင်ႈၵမ်းၼိုင်ႈၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းဢေႃႈ။ ၵမ်းၼႆႉ ႁဝ်းၶႃႈတေထွမ်ႇၵႂၢမ်း ယွင်ႈယေႃးၽြႃးပဵၼ်ၸဝ်ႈ ၵႃႈတီႈယၢႆးႁဝ်းၶႃႈၼေႃႈ သြႃႇၸၢႆးၸၢႆးငိုၼ်းၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ တၢင်းၵျေးၸူး ၽြႃးပဵၼ်ၸဝ်ႈ လီမႅၼ်ႈၼႃႇၼိူဝ် ၸူဝ်ႈတႃႇသၢၵ်ႈႁဝ်းႁႃး ပီႈၼွင်ႉ ၵူႈၵေႃႉၶႃႈဢေႃႈ။ မႂ်ႇသုင်ၵၼ်ၵူႈၵေႃႉၶႃႈ။ ဢေႃႈၶႃႈ ႁဝ်းႁႃးပီႈၼွင်ႉ သင်ဝႃႈႁဝ်းၶႃႈၵိူတ်ႇၼႂ်းမိူင်းတႆး တီႈမႄႈမိူင်းတႆးႁဝ်းၶႃႈၼႆ ႁဵတ်းၵျေးၸူး ယုၵ်ႉမိုဝ်းပၼ်ဢိတ်းၼိုင်ႈၶႃႈ။ ဢေႃႈ ပဵၼ်ပီႈၼွင်ႉၼႂ်းမိူင်းတႆးႁဝ်းၶႃႈ ၵၼ်ၼမ်ၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်လုၵ်ႉဢေႇ ႁဝ်းၶႃႈႁူမ်ႈၵၼ်ဢဝ်ႁႅင်း ၼႂ်းၶေႃႈၵႂၢမ်းယွင်ႈယေႃး ဢၼ်ၶဝ်တၢင်ႇၸိုဝ်ႈဝႆႉဝႃႈ သႃႇသၼႃႇတႆးႁၢင်ႈလီ ၼႆၶႃႈဢေႃႈ။ ၼေႃႈ သႃႇသၼႃႇတႆးႁဝ်းၶႃႈၼႆႉ မၼ်းမီးယူႇ ပတ်းပိုၼ်ႉၵမ်ႇၽႃႇယဝ်ႉၶႃႈဢေႃႈ။ မိူဝ်ႈလဵဝ် ဢၼ်ႁႅင်းယႂ်ႇၼႃႇသေပိူၼ်ႈၵေႃႈ မီးၼႂ်းၸိုင်ႈထႆး ဝဵင်းၵဵင်းမႂ်ႇ ယဝ်ႉၵေႃႈ မိူင်းတႆးႁဝ်းၶႃႈ တေဢဝ်ပွတ်းဢွၵ်ႇၶူင်းလႄႈ ပွတ်းႁွင်ႇ ထုင်ႉမၢဝ်း ယဝ်ႉၵေႃႈ ပွတ်းၸၢၼ်းႁဝ်းၶႃႈၼေႃႈ။ ၵွပ်ႈၼႆ ၶႃႈႁဝ်းတေဢဝ်တင်း သဵင်ၵႂၢမ်း သႃႇသၼႃႇတႆးႁၢင်ႈလီသေလႄႈ ႁႂ်ႈလႆႈပၼ်ဢဵၼ်ပၼ်ႁႅင်းသေယဝ်ႉ ႁူမ်ႈၵၼ် ဢဝ်ဢဵၼ်ဢဝ်ႁႅင်းၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ။ ဢေႃႈ သြႃႇရႄႇၶႃႈ သဵင်ပႆႇၶဝ်ႈၶႃႈ။ ဢေႃႈ။ ဢေႃႈ ႁဵတ်းၼၼ်ၵေႃႈလီၶႃႈ။ ဢေႃႈၶႃႈ ဢွၼ်ၵၼ်ယဵၼ်သီး ဝႆႉၸႂ်ယဝ်ႉၵၼ်ၶႃႈၼေႃႈ။ ႁဝ်းၶႃႈတေဢွၼ်ၵၼ်လုၵ်ႉ ပုၼ်ႈတႃႇ တေလႆႈတူင်ႉတိုၼ်ႇ ၼႂ်းၵၢၼ်ငၢၼ်းသႃႇသၼႃႇ ၽြႃးပဵၼ်ၸဝ်ႈ မီးႁႅၼ်းပုၼ်ႈတႃႇႁဝ်းႁႃးပီႈၼွင်ႉ တေသိုပ်ႇၵႂႃႇ မိူဝ်းၼႃႈၼၼ်ႉၶႃႈဢေႃႈ။ ၵွပ်ႈၼႆ ဝၼ်းမိူဝ်ႈၼႆႉၶႃႈ ၵႃႈၼင်ႇၽြႃးပဵၼ်ၸဝ်ႈ မီးႁႅၼ်းပၼ် ပုၼ်ႈတႃႇ ၵၢၼ်ငၢၼ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ပုၼ်ႈတႃႇပီႈၼွင်ႉ ၸၢဝ်းၶိူဝ်းတႆး ဢၼ်မီးယူႇၼႂ်းမိူင်းထႆးၵူၺ်းဢမ်ႇၵႃး ၼႂ်းမိူင်းတႆး ၵူႈတီႈၵူႈလႅၼ် ၵူႈမိူင်းမိူင်းၶႃႈၼေႃႈ။ ယၢမ်းမိူဝ်ႈလဵဝ် ၵွပ်ႈပိူဝ်ႈဝႃႈ ၶိုတ်းၵၢပ်ႈၶိုတ်းပၢၼ်ၼၼ်ႉလႄႈ လုၵ်ႉတီႈ ၽူင်းႁဝ်းၶႃႈၼေႃႈ ထၢႆႇသေယဝ်ႉၵေႃႈ ပေႃးလႆႈၸွတ်ႇတူဝ်ၵႂႃႇ တင်းၵမ်ႇၽႃႇၼႆႉ ပဵၼ်ဢၼ်ၽြႃးပဵၼ်ၸဝ်ႈ မီးႁႅၼ်းပၼ်ၼေႃႈ ပုၼ်ႈတႃႇၵူၼ်းၶိူဝ်းတႆးႁဝ်းၶႃႈ တေလႆႈႁူႉပွင်ႇ ၶေႃႈၵႂၢမ်းတြႃးတၢင်းၵႄႇၶျွတ်ႈ ၵပ်းၵၢႆႇလူၺ်ႈ ၶၢဝ်ႇငၢဝ်းတၢင်းသိူဝ်းပျေႃႇၸဝ်ႈ ပေႃးတေတူၵ်းႁွတ်ႈထိုင် ၼႂ်းဢူၵ်းၼႂ်းၸႂ် ပီႈၼွင်ႉတႆးႁဝ်းၶႃႈ ၵႂႃႇတင်းလၢႆၼၼ်ႉၸိုင် ၼေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈဢွၼ်ၵၼ် ၸူမ်းသိူဝ်းမုၼ်ပျေႃႇ တူင်ႉတိုၼ်ႇ ႁတ်းႁၢၼ် တႄႇမၼ်ႈ ၼႂ်းၵၢၼ်ငၢၼ်းသႃႇသၼႃႇၽြႃးပဵၼ်ၸဝ်ႈ ပုၼ်ႈတႃႇမုၼ်ၽုင်းၽြႃးပဵၼ်ၸဝ်ႈ လႆႈထၢင်ႇသႃးမႃးၼႂ်း ၸူဝ်ႈတႃႇသၢၵ်ႈႁဝ်းႁႃးသေၵမ်းၶႃႈဢေႃႈ။ ဢေႃႈၶႃႈ ၶျေႇသေမၼ်းဢိတ်းၶႃႈ တူပ်းမိုဝ်းၶႃႈ။ ၸဝ်ႈၽၢၼ်သၢင်း လွႆမိူင်းတႆးႁၢင်ႈလီ ၸဝ်ႈၽၢၼ်သၢင်း ၼမ်ႉၶူင်းမိူင်းတႆးႁၢင်ႈလီ ၸဝ်ႈၽၢၼ်သၢင်း ၶိူဝ်းတႆးမိူင်းတႆးႁၢင်ႈလီ တီႈၸိုင်ႈထႆးၼႆႉၵေႃႈ ပဵၼ်ၵၢၼ်သႃႇသၼႃႇတႆး မီးၼႂ်းမိုဝ်းၽြႃးၸဝ်ႈ တႃႇႁႂ်ႈလႅင်းပုၼ်ႈၵူၼ်းၼမ် မိူင်းတႆးႁၢင်ႈလီၵေႃႈ သႃႇသၼႃႇတႆးႁၢင်ႈလီ။ သႃႇသၼႃႇတႆးထုင်ႉမဝ်း သႃႇသၼႃႇတႆးဢွၵ်ႇၶူင်း သႃႇသၼႃႇတႆးတူင်ႇၸၢၼ်း သႃႇသၼႃႇတႆးၸိုင်ႈထႆး တႃႇပဵၼ်ၼမ်ႉၼိုင်ႈၸႂ်လဵဝ် တႃႇၽွၼ်းလီမီးမႃးၼမ် ၶိူဝ်းတႆးႁၢင်ႈလီ မိူင်းတႆးႁၢင်ႈလီ သႃႇသၼႃႇတႆးႁၢင်ႈလီ။ တူပ်းမိုဝ်းပၼ်မႄႈမိူင်းတႆးႁဝ်းၶႃႈ။ ဢေႃႈၶႃႈ မိူၼ်ၼင်ႇမိူင်းတႆးႁၢင်ႈလီၼၼ်ႉ သႃႇသၼႃႇတႆးႁဝ်းၶႃႈၵေႃႈ ႁၢင်ႈလီၼႃႇတႄႉတႄႉၶႃႈၼေႃႈ။ ၸဝ်ႈၽၢၼ်သၢင်ႈ လွႆမိူင်းတႆးႁၢင်ႈလီ ၸဝ်ႈၽၢၼ်သၢင်ႈ ၼမ်ႉၶူင်းမိူင်းတႆးႁၢင်ႈလီ ၸဝ်ႈၽၢၼ်သၢင်ႈ ၶိူဝ်းတႆးမိူင်းတႆးႁၢင်ႈလီ တီႈၸိုင်ႈထႆးၼႆႉၵေႃႈ ပဵၼ်ၵၢၼ်သႃႇသၼႃႇတႆး မီးၼႂ်းမိုဝ်းၽြႃးၸဝ်ႈ တႃႇႁႂ်ႈလႅင်းပုၼ်ႈၵူၼ်းၼမ် မိူင်းတႆးႁၢင်ႈလီၵေႃႈ သႃႇသၼႃႇတႆးႁၢင်ႈလီ သႃႇသၼႃႇတႆးထုင်ႉမဝ်း သႃႇသၼႃႇတႆးဢွၵ်ႇၶူင်း သႃႇသၼႃႇတႆးတူင်ႇၸၢၼ်း သႃႇသၼႃႇတႆးၸိုင်ႈထႆး တႃႇပဵၼ်ၼမ်ႉၼိုင်ႈၸႂ်လဵဝ် တႃႇၽွၼ်းလီမီးမႃးၼမ် ၶိူဝ်းတႆးႁၢင်ႈလီ မိူင်းတႆးႁၢင်ႈလီ သႃႇသၼႃႇတႆးႁၢင်ႈလီ သႃႇသၼႃႇတႆးထုင်ႉမဝ်း သႃႇသၼႃႇတႆးဢွၵ်ႇၶူင်း သႃႇသၼႃႇတႆးတူင်ႇၸၢၼ်း သႃႇသၼႃႇတႆးၸိုင်ႈထႆး တႃႇပဵၼ်ၼမ်ႉၼိုင်ႈၸႂ်လဵဝ် တႃႇၽွၼ်းလီမီးမႃးၼမ် ၶိူဝ်းတႆးႁၢင်ႈလီ မိူင်းတႆးႁၢင်ႈလီ သႃႇသၼႃႇတႆးႁၢင်ႈလီ ၶိူဝ်းတႆးႁၢင်ႈလီ ၶိူဝ်းတႆးႁၢင်ႈလီ မိူင်းတႆးႁၢင်ႈလီ သႃႇသၼႃႇတႆးႁၢင်ႈလီ။ ယွၼ်းႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီၵူႈၵေႃႉၶႃႈ။ မႂ်ႇသုင်ၶႃႈ။ ဢေႃႈ တၢင်းၵျေးၸူးၽြႃးပဵၼ်ၸဝ်ႈ ယွၼ်းသဵင်တူပ်းမိုဝ်းပၼ် သြႃႇသႂ်သၢႆငိုၼ်း ထႅင်ႈၵမ်းၼိုင်ႈၶႃႈဢေႃႈ။ ဢေႃႈၶႃႈ ဢေႃႈ မီးပီႈၼွင်ႉႁဝ်းၶႃႈ ၵေႃႉၼိုင်ႈ ဢဝ်ၵၢၵ်ႇသေႃး မေႃႇတေႃႇသၢႆႇၶႃႈၼေႃႈ ဢဝ်ၵၢၵ်ႇသေႃးသင်ႇၶႄႇတူၵ်းၼႆၶႃႈဝႃႈ ပေႃးပီႈၼွင်ႉၵေႃႉလႂ် ၵဵပ်းလႆႈၼႆ ယွၼ်းဢဝ်မႃးပၼ်ၵႃႈတီႈႁဝ်းၶႃႈ ဢမ်ႇၼၼ်ၵေႃႈ ဝႆႉတီႈပၢၵ်ႇၽၵ်းတူလႆႈၶႃႈၼေႃႈ။ ၵၢၵ်ႇသေႃး မေႃႇတေႃႇသၢႆႇၼိုင်ႈဢၼ်ၶႃႈၼေႃႈ။ ဢေႃႈၶႃႈ ၶႃႈဢမ်ႇႁူႉဝႃႈ ၶဝ်တူၵ်းတီႈလႂ် မိူဝ်ႈလဵဝ်ၵေႃႈ တိုၵ်ႉႁႃယူႇၶႃႈၼေႃႈ။ ၵွပ်ႈၼၼ် ပေႃးၽႂ်ႁၼ်ၶႃႈၼေႃႈ။ ဢေႃႈၶႃႈ ၵိင်ႇၵၢဝ်းယၢမ်းၼႆႉၼႆႉ ႁဝ်းၶႃႈတေႁွင်ႉၵႂၢမ်းယွင်ႈယေႃး ၽြႃးပဵၼ်ၸဝ်ႈ ထႅင်ႈပုၵ်ႈၼိုင်ႈယဝ်ႉၵေႃႈ ထႅင်ႈၵမ်းၼိုင်ႈ ႁဝ်းၶႃႈတေမီးတၢင်းဢၼ် ၵႃႈၵွင်မွင်း ဢၼ်ၼေႃႈ။ ဢေႃႈၶႃႈ ဢေႃႈ ၵွပ်ႈၼၼ် ယွၼ်းၽိတ်ႈမွၵ်ႇၽိတ်ႈပၢင်း ပီႈၼွင်ႉႁဝ်းၶႃႈ တီႈတေႁွင်ႉၵႂၢမ်းၶႃႈၼေႃႈ။ ဢေႃႈၶႃႈ လုင်းႁဝ်းၶႃႈ ယၢႆးႁဝ်းၶႃႈ ပီႈၼွင်ႉႁဝ်းၶႃႈ ဢေႃႈၶႃႈ ပီႈၼွင်ႉပၢင်ဢုင် ဢေႃႈ ယၢႆးၸေႃႇၶဝ် ဢေႃႈ မီးလၢႆၵေႃႉၶႃႈ ဢေႃႈ။ ၶိုၼ်ႈမႃးလႆႈၵူႈၵေႃႉၶႃႈ ပေႃးၽႂ်ႁွင်ႉၵႂၢမ်းလႆႈၶႃႈၼေႃႈ။ ဢေႃႈၶႃႈ သႅင်မိၼ်းဢွင်ႇႁဝ်းၶႃႈ သြႃႇႁဝ်းၶႃႈ ၵူႈ ၵေႃႉၵေႃႉၽႂ်ၶွင်ႉလႆႈၶႃႈၼေႃႈ။ ဢေႃႈ လုၵ်ႈလႅင်းႁဝ်းၶႃႈ ပီႈဢၢႆႈႁဝ်းၶႃႈ တွင်ႈႁွင်ႉလႆႈႁၼ်လိၼ်သိမ်ႇၶႃႈၼေႃႈ။ ဢေႃႈၶႃႈ ဢဝ်ပီႈၼွင်ႉၵေႃႉလႂ်ၵေႃႈလႆႈ ဢဝ်ပီႈၼွင်ႉလႆႈတင်းသဵင်ႈ ပီႈၼွင်ႉမႄႈႁွင်ႈသွၼ် ၵူႈၵေႃႉ ပီႈၼွင်ႉလဵၵ်ႉၶဝ် ၽႂ်ႁွင်ႉလႆႈၵေႃႈၶႃႈ။ ၸွင်ႇမီးၽႂ်ၶႂ်ႈႁွင်ႉၵႂၢမ်းၸွမ်းႁဝ်းၶႃႈတႅၼ်းၶႃႈဢေႃႈ။ ၵူႈၵေႃႉဢေႃႈ ၸႂ်ႈႁဝ်းၶႃႈၵူၺ်း ၵူႈၵေႃႉၵေႃႈဢေႃႈ။ လုၵ်ႈၶႃႈၵေႃႈမႃးႁၼ်တႃႉၶႃႈၵူၺ်း။ ဢေႃႈၶႃႈ ဢဝ်မႃးလုၵ်ႈ ဢဝ်ပေႃႈမႄႈၵိၼ်လုၵ်ႈဢူမ်ၶႃႈ ၶွပ်ႈၶုၼ်းၶႃႈ။ ဢေႃႈၶႃႈ ၵႂၢမ်းႁူဝ်ၶေႃႈပီၼႆႉၵေႃႈ ၸုၼ်ႉဢၼ်ၵဝ်ႇ ပုၼ်ႈဢၼ်မႂ်ႇၼႆႉၶႃႈၼေႃႈ။ ပီႈၼွင်ႉမၢင်ၵေႃႉၵေႃႈ ၶမ်ႈၼႆႉၵေႃႈ ပဵၼ်ပွၵ်ႈဢွၼ်တၢင်းသုတ်း ပီႈၼွင်ႉၵေႃႈတေမီးၶႃႈၼေႃႈ။ ၵေႃႈပဵၼ်ႁဝ်းၶႃႈဢမ်ႇႁူႉဝႃႈ ၼႂ်းၸူဝ်ႈတႃႇဢသၢၵ်ႈၶွင်ပီႈၼွင်ႉႁဝ်းၶႃႈ ဢၢင်ႈတေမီးလၢႆမဵဝ်း တၢင်းသုၵ်ႉသၵ်ႉယုင်ႈယၢင်ႈ ယဝ်ႉၵေႃႈ တၢင်းယိူင်းဢၢၼ်းၶွင်ပီႈၼွင်ႉၶဝ် မီးမဵဝ်းလႂ်သေဢမ်ႇဝႃႈ တီႈပီႈၼွင်ႉၶဝ်ၶတ်းၸႂ်ႁဵတ်း လူၺ်ႈဢဵၼ်ႁႅင်း ၺၢၼ်ႇသတိ ၶွင်ပိင်ႇၺႃႇၶွင်တူဝ်ၸဝ်ႈၵဝ်ႇၼၼ်ႉၼႃႇ ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ တီႈမၼ်းလူမ်ႉလူင်းၵႂႃႇ လူမ်ႉလူင်းၵႂႃႇ တီႈမၼ်းဢမ်ႇႁွတ်ႈထိုင်ၽင်ႇၼမ်ႉယိူင်းမၢႆသေပွၵ်ႈၼၼ်ႉၼႃႇ ၽြႃးပဵၼ်ၸဝ်ႈၼၼ်ႉၼႃႇ မၼ်းၸဝ်ႈၽွမ်ႉပုၼ်ႈၼႃႇ တေၸွႆႈထႅမ်ပီႈၼွင်ႉၶဝ်ၶႃႈဢေႃႈ။ ၵွပ်ႈသင်လႃႇ ပေႃးဝႃႈၼႆၸိုင် ၶိင်ႇၶၢဝ်းယၢမ်းၼႆႉ ပေႃးဝႃႈႁဝ်းၶႃႈတေတူၺ်းၶႃႈၼေႃႈ ႁဝ်းႁၼ် လၢႆဝၢၼ်ႈလၢႆမိူင်း တၢင်းဢၼ်ပွႆးတိုၵ်း တၢင်းဢၼ်ဢိင်ႇသၼ်ႇ တၢင်းဢၼ်ၼမ်ႉထူမ်ႈ တၢင်းဢၼ်ၶဝ်ႈၵႃႈမၢၵ်ႇပႅင်း တၢင်းဢၼ်ၽေးယေႃးၵႃႇ ၵႃႇလႁႃလႅင်မိူင်းလူင်တင်းသဵင်ႈ ဝၼ်းမိူဝ်ႈၼႆႉ ထူပ်းႁၼ် မိူဝ်ႈၽုၵ်ႈမႃး လူမ်ႉတၢႆၵေႃႈမီး။ ၵွပ်ႈၼၼ် ၵုမ်ႇပၼီႇၼမ်ၼႃႇ လႆႈလူမ်ႉပင်း၊ ၵၢၼ်ငၢၼ်းၼမ်ၼႃႇ လႆႈလူမ်ႉသုမ်း၊ ၵူၼ်းၼမ်ၼႃႇ လႆႈလူမ်ႉတၢႆ။ ပေႃးၼၼ် ၵူၼ်းႁဝ်းၶႃႈ တေၽၢၵ်ႇတၢင်းမုင်ႈမွင်းဝႆႉတီႈလႂ်။ မၼ်းမီးသင်မၼ်ႈၵိုမ်းသေမဵဝ်း။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပေႃးပီႈၼွင်ႉၶႂ်ႈၽၢၵ်ႇဢသၢၵ်ႈၶွင်ပီႈၼွင်ႉ ဝႃႈၶႃႈတေႁပ်ႉတုင်းဢဝ် သူယေႇသုၶရိၸ်ႈ ပဵၼ်ၸဝ်ႈၵႄႇၶျွတ်ႈ ၼႂ်းၸူဝ်ႈတႃႇဢသၢၵ်ႈၶွင်ၶႃႈ။ သင်ဝႃႈပီႈၼွင်ႉ ယူႇသၼ်သၢႆးလူင် ႁဝ်းၶႃႈ ၽူႈဢွၼ်ႁူဝ်ႁဝ်းၶႃႈ သြႃႇၸၢႆးမိၼ်းဢွင်ႇ သြႃႇတေႃႇ တေမီးၵျွင်း ယူႇၵႃႈတီႈတၢင်းလင် ႁူင်းၽၵ်းသၼ်သၢႆးလူင်။ သင်ဝႃႈယူႇတၢင်းသႃလၽီး တေမီးၸိူဝ်းၸဝ်ႈသႃလၽီး ၸိူဝ်းၸဝ်ႈသုၵေးၸူး။ သင်ဝႃႈယူႇၵႃႈတီႈၼႂ်းဝဵင်း တေမီးၸိူဝ်းၸဝ်ႈမီးတိင်ႇၽွႆႉ ၵႃႈတီႈပီႈဢေႇၶဝ်။ သင်ဝႃႈပီႈၼွင်ႉယူႇတၢင်းႁၢင်လူင် တေမီးၸိူဝ်းၸဝ်ႈမႂ်ႇသုင် သြႃႇပၵ်ႉၶဝ် ပီႈၼၢင်းသႅင်ၶဝ်။ လိူဝ်သေၼၼ်ႉၵူၺ်းဢမ်ႇၵႃး သင်ဝႃႈပီႈၼွင်ႉၶဝ်ယူႇတၢင်းၶွၵ်ႈလူင် မီးပီႈၼၢင်းႁဝ်းၶႃႈ ပီႈၶမ်းၼူၼ်း။ လိူဝ်သေၼၼ်ႉၵူၺ်းဢမ်ႇၵႃး ပေႃးပီႈၼွင်ႉယူႇမႄႈလိမ်း ၵေႃႈတေယူႇၸမ်လုင်းလႅင်းႁဝ်းၶႃႈ။ ဢေႃႈၶႃႈ ၵွပ်ႈၸိူင်ႉၼၼ် ပီႈၼွင်ႉၵပ်းသိုပ်ႇ ၵေႃႉလႂ်ၵေႃႈလႆႈၶႃႈဢေႃႈ။ လႄႈ ပေႃးပီႈၼွင်ႉပႃးၸႂ်လွင်ႈၽြႃးပဵၼ်ၸဝ်ႈ မႃးလၢတ်ႈႁဝ်းၶႃႈႁႃႉ၊ ယႃႇပေပႂ်ႉလီလီၶႃႈ။ ဢဝ်ဢသၢၵ်ႈႁဝ်းၼၼ်ႉၼႃႇ ၽၢၵ်ႇဝႆႉတီႈသီႇယေႇသုၶရိၸ်ႈ။ ၵွပ်ႈသင်လႃႇ ပေႃးဝႃႈၼႆၸိုင် ၽြႃးပဵၼ်ၸဝ်ႈၼၼ်ႉၼႃႇ မိူဝ်ႈဝႃး မိူဝ်ႈၼႆႉ လႄႈ မိူဝ်ႈၽုၵ်ႈ မၼ်းၸဝ်ႈဢမ်ႇလႅၵ်ႈလၢႆႈ၊ မၼ်းၸဝ်ႈတေမိူၼ်ၵဝ်ႇယူႇတႃႇသေႇ။ ၵူၺ်းၵႃႈ ၵမ်ႇၽႃႇလေႃးၵလူင်ၼႆႉတႄႉ ၵမ်းၵေႃႈၶိင်ႇမႆႈ ၵမ်းၵေႃႈၶိင်ႇၵတ်း ၵမ်းၵေႃႈၶိင်ႇၽူၼ်။ မိူဝ်ႈဝႃးၵေႃႈယုမ်ႉၶူဝ် မိူဝ်ႈၼႆႉၵေႃႈႁွင်ႉႁႆႈ မိူဝ်ႈၽုၵ်ႈၵေႃႈတေၸူမ်းသိူဝ်း။ ဢမ်ႇၼၼ် ႁဝ်းၶႃႈတေလႆႈတူၵ်းၼမ်ႉတႃႁဝ်းဢမ်ႇႁူႉ။ ၵွပ်ႈဝၼ်းမိူဝ်ႈၼႆႉ ႁဝ်းၶႃႈမီးဢသၢၵ်ႈလိပ်းယူႇ ပဵၼ်ၶိင်ႇၽွင်းယၢမ်း ပုၼ်ႈတႃႇႁဝ်းၶႃႈတေမႄးတူဝ်မႄးၸႂ် ပုၼ်ႈတႃႇႁဝ်းၶႃႈတေလိူၵ်ႈသဵၼ်ႈတၢင်း မိူၼ်ၼင်ႇၵႂၢမ်းၽြႃးပဵၼ်ၸဝ်ႈ တီႈသြႃႇၸၢႆးၸၢႆးႁဝ်းၶႃႈလႆႈပၼ်မႃး။ ပေႃးၽွမ်ႉ ၽြႃးပဵၼ်ၸဝ်ႈၽွမ်ႉ ၽြႃးပဵၼ်ၸဝ်ႈပႂ်ႉပီႈၼွင်ႉယူႇၶႃႈ။ ႁဝ်းၶႃႈႁွင်ႉၵႂၢမ်းယွင်ႈယေႃးၽြႃးပဵၼ်ၸဝ်ႈၸွမ်းၵၼ် ယွၼ်းပီႈၼွင်ႉလုၵ်ႉၸုၵ်းၸွမ်းၵၼ်ၼႃႇၼေႃႈ။ သေၼၼ်ႉၵူၺ်း ဢမ်ႇၵႃး သင်ဝႃႈ ပီႈၼွင်ႉယူႇမႄႈႁွင်ႈသွၼ် တီႈဢႃႇႁဝ်းၶႃႈ တီႈၼႃးပႃႇသႃႇ ယဝ်ႉၵေႃႈ ထႅင်ႈလၢႆတီႈလၢႆတၢင်း။ ၵွပ်ႈၸိူဝ်းၼၼ်ႉ ပေႃးပီႈၼွင်ႉႁပ်ႉယုမ်ႇမၢတ်ႈ ယေႇသူႉၶရိတ်ႉ ပီႈၼွင်ႉလူဝ်ႇမႆႈၸႂ်ဝႃႈ ၵူဝ်ႁဝ်းဢမ်ႇမီးၵျွင်းၼႃႇ တေၵႂႃႇယွင်ႈယေႃး ၵူဝ်ႁဝ်းၶႃႈလႆႈယူႇၵေႃႉလဵဝ်ၼႆ ပီႈၼွင်ႉလူဝ်ႇမႆႈၸႂ်ဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ပေႃးပီႈၼွင်ႉယူႇတၢင်းမိူင်းတႆး မိူင်းၼၢႆး မိူင်းယႆႁဝ်းၶႃႈ ၸႂ်တႆးဢွၼ်ႇ လႄႈ တၢင်းလႃႈသဵဝ်ႈ မိူင်းယႆႁဝ်းၶႃႈ ၸႂ်တႆးၶုၼ်ႁဝ်း လၢႆတီႈလၢႆတၢင်း။ ၵွပ်ႈၼၼ် ပီႈၼွင်ႉႁဝ်းၵေႃႈ လူဝ်ႇမႆႈၸႂ်ဝႃႈ ႁဝ်းၶႃႈတေၵႂႃႇၽူႈဝႆႈၽြႃးပဵၼ်ၸဝ်ႈတီႈလႂ် ႁဝ်းတေလႆႈယူႇႁင်းၵူၺ်းၵေႃႉလဵဝ်ယဝ်ႉၼႆ ၸႂ်တေၶႃႈ။ ပီႈၼွင်ႉယင်းတေမီးပီႈၼွင်ႉ တီႈယူႇႁိမ်းသၢမ်ပီႈၼွင်ႉၶဝ်။ လိူဝ်သေၼၼ်ႉၵူၺ်းဢမ်ႇၵႃး သင်ဝႃႈပီႈၼွင်ႉၶဝ် ပႃးၸႂ်လွင်ႈၽြႃးပဵၼ်ၸဝ်ႈတႄႉတႄႉ ၼႂ်းၶိုၼ်းၼႆႉ ယွၼ်းႁႂ်ႈပီႈၼွင်ႉၶဝ်မႃးႁႃႁဝ်းၶႃႈ။ တီႈၼၼ်ႈတေမီး ၵေႃႉၵေႃႉ ၽြႃးပဵၼ်ၸဝ်ႈ ၸူမ်းၸိူဝ်းပၼ်သေၵမ်းၼႆၶႃႈ။ ယိၼ်းႁဵတ်းၵႂႃႇ ၵူႈဝၼ်းၵူႈမိူဝ်ႈၼၼ်ႉၼႃႇ ႁဝ်းဢမ်ႇလႆႈႁဵတ်း ပုၼ်ႈတႃႇဢလူဝ်ႇ ၵူဝ်ၸႂ်ႁဝ်း ၵူၺ်းၵႃႈ ႁဝ်းၶႃႈႁဵတ်းၼၼ်ႉၼႃႇ မႃးၸူးတဵင်ႁဝ်းၶႃႈ ထၢင်ႇၸႃႉတီႈၶႃႈ ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼႆ ၸုမ်းလႂ် ၵေႃႉလႂ် ၸိူဝ်းၸဝ်ႈလႂ် ႁဵတ်းၼႂ်းၵၢၼ်ငၢၼ်းၶွင်ၽြႃးပဵၼ်ၸဝ်ႈ ႁႂ်ႈႁဝ်းၶႃႈ ၵူႈၵေႃႉ ၵူႈၸိူဝ်းၸဝ်ႈ ၵူႈၸုမ်း ႁႂ်ႈႁဝ်းၶႃႈ မေႃပၼ်မုၼ်သေလႄႈၵၼ် သေၵမ်းတီႈၶႃႈ ၽြႃးပဵၼ်ၸဝ်ႈ။ လႄႈ တင်းသဵင်ႈတင်းမူတ်း ႁဝ်းၶႃႈ ႁၢင်ႈႁဵတ်းၼႆႉ ဢူဝ်ႈ ၽြႃးပဵၼ်ၸဝ်ႈ ယွၼ်းႁႂ်ႈၽြႃးပဵၼ်ၸဝ်ႈ ပၼ်ဢဵၼ်ႁႅင်း ၽူႈႁပ်ႉၸႂ်ႉ ပၼ်တၢင်းႁၢၼ်ႉႁၢၼ် ပၼ်တၢင်းၼိမ်ၸႂ် ပၼ်တၢင်းယဵၼ်ႇၶၢင်ႇ ၽူႈႁပ်ႉၸႂ်ႉ ၵူႈၵေႃႉၵူႈၵူၼ်း သေၵမ်းတီႈၶႃႈ ၽြႃးပဵၼ်ၸဝ်ႈ။ လိူဝ်သေၼၼ်ႉၵူၺ်းၵႃႈ ႁႂ်ႈၸိူဝ်းၸဝ်ႈၼမ်ၼႃႇ ပေႃးပဵၼ်မႃးထႅင်ႈ ႁႂ်ႈၵူၼ်းၼမ်ၼႃႇ လႆႈႁပ်ႉတၢင်းၵႄႈၵွၼ်ႇ ၶေႃႈၸဝ်ႈၶႃႈ ၸွႆႈထႅမ်သေၵမ်းတီႈၶႃႈ။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉ ၵူၼ်းၵူႈပၢၵ်ႇ ၽူႈႁပ်ႉၸႂ်ႉ ၸိူဝ်းၸဝ်ႈ ၵူႈတီႈၵူႈတၢင်း ဢူဝ်ႈ ၽြႃးပဵၼ်ၸဝ်ႈ ယွၼ်းႁႂ်ႈၽြႃးပဵၼ်ၸဝ်ႈ ၸူမ်းၸႂ်ၸိူဝ်း ႁႂ်ႈမီးမွၵ်ႇမီးမၢၵ်ႇ ႁႂ်ႈၵိူတ်ႇမၢၵ်ႇၵိူတ်ႇၽူၼ် ႁႂ်ႈၵူၼ်းၼမ်ၼႃႇ လႆႈႁပ်ႉဢဝ် တၢင်းၵႄႈၵွၼ်ႇ တီႈၶႃႈ တီႈဝၼ်းတၢင်းဢၼ်တၢင်းတၢၼ်းၶွင်ႁဝ်းၶႃႈ ၵူႈၵေႃႉၵူႈၵူၼ်းၵေႃႈ ႁဝ်းၶႃႈယွၼ်းဢဝ်ဝၢင်းၼႂ်းမိုဝ်းၶွင်ၽြႃးပဵၼ်ၸဝ်ႈ ႁႂ်ႈၽြႃးပဵၼ်ၸဝ်ႈ ၸူမ်းၸႂ်ၸိူဝ်းႁဝ်းၶႃႈသေၵမ်း။ သင်ဝႃႈႁဝ်းၶႃႈ မီးဢၵျၢင်ႉႁဝ်းလႂ်သေဝႃႈ တၢင်းဢၼ်ႁူဝ်ၸႂ်မႃႇၼၽႅၼ်ၽူႈ တၢင်းဢၼ်ၶႂ်ႈထၢင်ႇထိူမ်ပိူၼ်ႈ တၢင်းဢၼ်ၶႂ်ႈထၢင်ႇၵၼ်ပိူၼ်ႈ တၢင်းဢၼ်လူလၢႆပိူၼ်ႈ တၢင်းဢၼ်ဝူၼ်ႉဝႃႈ တူဝ်ၸဝ်ႈၵဝ်ႇၼၼ်ႉလႄႈ လီလိူဝ်သေပိူၼ်ႈၼၼ်ႉ ဢူဝ်ႈ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ပူၵ်းပဵၼ်ႇႁဵဝ်ႈၼႆသေၵမ်းၼႆၶႃႈ ၽြႃးပဵၼ်ၸဝ်ႈ။ ပေႃးႁဝ်းၶႃႈမီးႁူဝ်ၸႂ်ၽႅၼ်ၸုင် ပေႃးဝႃႈႁဝ်းၶႃႈမီးႁူဝ်ၸႂ်တီႈၸိုဝ်ႈၼႆ ၽြႃးပဵၼ်ၸဝ်ႈ ၸၢင်ႈၸႂ်ႉလႆႈၼႆၶႃႈ ၽြႃးပဵၼ်ၸဝ်ႈ။ ၵေႃႉတီႈၽြႃးပဵၼ်ၸဝ်ႈၸႂ်ႉၼႃႇ ၵေႃႉတီႈဢူၼ်ႈဢွၼ်ႇၶႅၼ်းလႅင်ၼႆၶႃႈ ၽြႃးပဵၼ်ၸဝ်ႈ။ ၵေႃႉတီႈၽြႃးပဵၼ်ၸဝ်ႈၸႂ်ႉၼႃႇ ပဵၼ်ၵေႃႉပဵၼ်ယုၵ်ႉယွင်ႈ သဵင်ၽြႃးပဵၼ်ၸဝ်ႈၼႆၶႃႈ ၽြႃးပဵၼ်ၸဝ်ႈ။ ၵွပ်ႈၼၼ် ၽြႃးပဵၼ်ၸဝ်ႈ ႁႂ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း မေႃၶႅၼ်းလႅင်ႁူဝ်ၸႂ်ၵေႃႈ ႁႂ်ႈႁဝ်းၶႃႈ မေႃဢွၵ်ႇၵၼ် မေႃပႃးၵၼ် ပုၼ်ႈတႃႇၵၢၼ်ငၢၼ်း ၵွၼ်ႇ ၽြႃးပဵၼ်ၸဝ်ႈ သေၵမ်းၼႆၶႃႈ။ ယွၼ်းႁႂ်ႈမူတ်းၸၢင်ႈ ၽြႃးပဵၼ်ၸဝ်ႈ လူင်းမႃး ၽိတ်းၸိၵ်းယူႇလူၺ်ႈၵၼ် တင်းပီႈၼွင်ႉႁဝ်းၶႃႈ သေၵမ်းၼႆၶႃႈ ၽြႃးပဵၼ်ၸဝ်ႈ။ ယွၼ်းႁႂ်ႈမူတ်းၸၢင်ႈ ၽြႃးပဵၼ်ၸဝ်ႈ သုၵ်ႉသၢၼ်ႇ ၽြႃးပဵၼ်ၸဝ်ႈႁဝ်းၶႃႈ ဢုပ်ႉပိူင်ႇဢုပ်ႉပိၼ်ႇႁဝ်းၶႃႈ ၵူႈၵေႃႉၵူႈၵူၼ်း မိူဝ်ႈႁဝ်းၶႃႈ ယဝ်ႉပၢင်ပွႆးသေ ႁဝ်းၶႃႈမိူဝ်းၵွၼ်ႇၼႃႇ ႁဝ်းပီႈၼွင်ႉ လႆႈမႃး ၵူႈၵေႃႉၵူႈၵူၼ်း တီႈၼႂ်းႁဝ်းၶႃႈ ႁဝ်းၶႃႈပႃးတၢင်းလီပၢင်တၢင်း ၽြႃးပဵၼ်ၸဝ်ႈဢိူၺ်း ႁဝ်းၶႃႈပႃးတၢင်းၵဵင်ႇၶႃႈ ၶွင်ၸဝ်ႈၶႃႈဢိူၺ်း ႁဝ်းၶႃႈပႃးတၢင်းၵူၼ်းၸိူဝ်းၵူၼ်းၸဝ်ႈ သေမိူဝ်းၵႂႃႇ မိူဝ်းၵႂႃႇမိူဝ်းမၼ်း ပုၼ်ႈတႃႇတီႈႁႂ်ႈႁဝ်းၶႃႈ ပဵၼ်ၽူႈတၢင်းၸဝ်ႈႁဝ်းၶႃႈ ယွၼ်းမီးမူတ်းၸၢင်ႈ ၽြႃးပဵၼ်ၸဝ်ႈ ပၼ်တၢင်းလီမင်ႇၵလႃႇ သေၵမ်းၼႆၶႃႈ။ ႁႃႇလေႇလုယႃႇ ၽြႃးပဵၼ်ၸဝ်ႈ။ ဢူဝ်း ႁႃႇလေႇလုယႃႇ ၽြႃးပဵၼ်ၸဝ်ႈ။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  ႁဝ်းလူဝ်ႇဝိၺိၺ်ႇမူတ်းၸၢင်ႈၸဝ်ႈႁဝ်း။ ႁဝ်းလူဝ်ႇၸဝ်ႈႁဝ်းၸွႆႈထႅမ်ႁဝ်း။ ႁဝ်းလူဝ်ႇၸဝ်ႈႁဝ်းယူႇၸွမ်းႁဝ်း။ ပေႃးဢမ်ႇမီးၸဝ်ႈႁဝ်း ဢမ်ႇပဵၼ်လႆႈ။ ပေႃးဢမ်ႇမီးၸဝ်ႈႁဝ်း ဢမ်ႇလႆႈလႄႈ ၸဝ်ႈၽြႃးပဵၼ်ၸဝ်ႈ။ ဢူဝ်း ႁႃႇလေႇလုယႃႇ ၽြႃးပဵၼ်ၸဝ်ႈ။ ႁဝ်းၶႃႈတၢင်ႇၼႄၸဝ်ႈႁဝ်း၊ ႁဝ်းၶႃႈဢဝ်ႁူဝ်ၸႂ်ဢၼ်ႁဝ်းၶႃႈ တင်းသဵင်ႈတင်းမူတ်း ဢဝ်ဝၢင်းႁဝ်းၶႃႈ ပဵၼ်ၸဝ်ႈ သေၵမ်း ႁဝ်းၶႃႈတၢင်ႇၼႄၸဝ်ႈ သူးတွင်းၵုၼ်းၼႂ်းၼမ်ႉမႃးယႅတ်ႉ သူးတွင်း လူမ်းႁႅင်းၾႃႉလင်ႁွင်ႇယူႇၵေႃႈ ပၢင်ႇလႆႈၶိုၼ်းလုၵ်ႉၾိုၼ်ႉ ဝၢၼ်ႈမိူင်းမူင်း ၸဝ်ႈၽြႃးမီးပႃးလဵဝ် ဢုပ်ႉထိင်းပၼ်ဢေႃႈ။ ပဵၼ်ၸဝ်ႈၽြႃးႁဝ်းၶႃႈ ပၼ်တၢင်းၵတ်းယဵၼ်ၸႂ်။ ၽူၼ်လူမ်းလူမ်း ၽူၼ်လူမ်းလူမ်းႁႅင်းၾႃႉလင်ႁွင်ႇယူႇၵေႃႈ ပၢင်ႇလႆႈၶိုၼ်းလုၵ်ႉၾိုၼ်ႉ ဝၢၼ်ႈမိူင်းမူင်း ၸဝ်ႈၽြႃးမီးပႃးလဵဝ် ဢုပ်ႉထိင်းပၼ်ဢေႃႈ။ ပဵၼ်ၸဝ်ႈၽြႃးႁဝ်းၶႃႈ ပၼ်တၢင်းၵတ်းယဵၼ်ၸႂ်။ ၽူၼ်လူမ်းလူမ်းႁႃႉ။ ၽူၼ်လူမ်းလူမ်းႁႅင်းၾႃႉလင်ႁွင်ႇယူႇၵေႃႈ ပၢင်ႇလႆႈၶိုၼ်းလုၵ်ႉၾိုၼ်ႉ ဝၢၼ်ႈမိူင်းမူင်း ၸဝ်ႈၽြႃးမီးပႃးလဵဝ် ဢုပ်ႉထိင်းပၼ်ဢေႃႈ။ ပဵၼ်ၸဝ်ႈၽြႃးၶႃႈ ပၼ်တၢင်းၵတ်းယဵၼ်ၸႂ်။ ၽူၼ်လူမ်းလူမ်းႁႅင်းၾႃႉလင်ႁွင်ႇယူႇၵေႃႈ ပၢင်ႇလႆႈၶိုၼ်းလုၵ်ႉၾိုၼ်ႉ ဝၢၼ်ႈမိူင်း မူဝ်းမူဝ်း ၸဝ်ႈၽြႃးမီးပႃးလဵဝ် ဢုပ်ႉထိင်းပၼ်ဢေႃႈ။ ပဵၼ်ၸဝ်ႈၽြႃးႁဝ်းၶႃႈ ပၼ်တၢင်းၵႃႈ။ ဢေႃႈၶႃႈ တူင်ႇမိုဝ်းယွင်ႈယေႃး ၽြႃးပဵၼ်ၸဝ်ႈ ယဝ်ႉၵေႃႈ ႁဝ်းတေယွၼ်းလုင်းႁဝ်းၶႃႈ လၢတ်ႈၵႂၢမ်း ယဝ်ႉၵေႃႈ ယွၼ်းႁႂ်ႈလုင်းႁဝ်းၶႃႈ သူးတွင်းၶႃႈ။ တၢင်းၵျေးၸူး ၽြႃးပဵၼ်ၸဝ်ႈ။ ၶမ်ႈၼႆႉ ႁဝ်းၵေႃႈ လႆႈႁဵတ်းၵႂၢမ်းယွင်ႈယေႃး ၽြႃးပဵၼ်ၸဝ်ႈ၊ ႁဝ်းၵေႃႈ လႆႈထူမ်ၵႂၢမ်း ၽြႃးပဵၼ်ၸဝ်ႈၸူမ်း။ ႁဝ်းၵေႃႈ ၵမ်းႁဝ်းၵေႃႈ တေလႆႈမီးတၢင်းၵူဝ်ၵွႆႇ ဝႆႈသႃ ၽြႃးပဵၼ်ၸဝ်ႈ လူၺ်ႈတီႈႁဝ်းႁဵတ်းၵႃႈတႆး ၸူမ်းၵၼ်။ ၵေႃႈ မိူဝ်ႈၵႆႈ ႁဝ်းၵေႃႈ လႆႈငိၼ်းလူင် တႄႉတႄႉ ႁဝ်းၵေႃႈ လႆႈငိၼ်းတႃႇသေႇလူင် တၢင်းၸုၼ်ဢၼ်ၵဝ်ႇ ပုၼ်ႈတႃႇတီႈတေလႆႈဢၼ်မႂ်ႇ။ လႄႈၵေႃႈ သြႃႇႁဝ်းၵေႃႈ လႆႈသွၼ်ႁဝ်း ၶမ်ႈၼႆႉ လွင်ႈဝႃႈ လွင်ႈတၢင်းတီႈႁဝ်းၵေႃႈ ပိူဝ်ႈႁဝ်းၵေႃႈ ၸုၼ်ဢၼ်ၵဝ်ႇ လွင်ႈဢၼ်မႂ်ႇ တီႈႁဝ်းၵေႃႈ တေလႆႈမႃး ၵေႃႈတေပဵၼ်မၵ်ႉၽၢႆႇၸႂ်ဝိၺိၺ်ႇၶႃႈဢေႃႈ။ ပဵၼ် တေပဵၼ်မၵ်ႉဝိၺိၺ်ႇ ႁိုဝ်ဝႃႈ ဢၵျူဝ်းဝိၺိၺ်ႇၶႃႈဢေႃႈ။ ဢမ်ႇၵႃး ပိူဝ်ႈႁဝ်းသၢၵ်ႈၵၢပ်ႈၵူဝ်ႇ ပိူဝ်ႈႁဝ်းသၢၵ်ႈၵၢပ်ႈတူဝ်ၵႃႈတီႈၽြႃးပဵၼ်ၸဝ်ႈ ႁဝ်းၵေႃႈလႆႈသူးၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈပႃးဢေႃႈ။ ပုၼ်ႈတႃႇတီႈတေလႆႈၶႂၢၵ်ႈလိၼ်မိူင်းၽြႃးပဵၼ်ၸဝ်ႈ၊ ပုၼ်ႈတႃႇတီႈတေလႆႈမီးဢဵၼ်ႁႅင်း တီႈတေလႆႈၶၢမ်ႇသၢၵ်ႈသေႇ၊ ပုၼ်ႈတႃႇတီႈတေလႆႈမီးပိၺ်ႇၺႃႇ၊ ပုၼ်ႈတႃႇတီႈတေလႆႈႁူႉလွင်ႈဢလူဝ်ႇၽြႃးပဵၼ်ၸဝ်ႈ။ ၵေႃႈ တၢင်းၵျေးၸူးၽြႃးပဵၼ်ၸဝ်ႈ ပိူဝ်ႈႁဝ်းလႆႈမီးတၢင်း ပိူဝ်ႈႁဝ်းလႆႈဢၵျူဝ်း ပိူဝ်ႈႁဝ်းလႆႈမၵ်ႉ ပိူဝ်ႈႁဝ်းလႆႈသူးၵျေးၸူး ႁဝ်းလႆႈတၢင်းမူၼ်ႈပျေႃႇ။ တၢင်းမူၼ်ႈပျေႃႇၼႂ်းၽြႃးပဵၼ်ၸဝ်ႈ ပဵၼ်ဢဵၼ်ႁႅင်းပုၼ်ႈတႃႇဢသၢၵ်ႈႁဝ်း ၵူႈဝၼ်းၵူႈဝၼ်း။ မၼ်းလၢတ်ႈၸိူင်ႉၼၼ်သိုဝ်ႈသိုဝ်ႈ ၼႂ်းလိၵ်ႈၼႆႉ ႁႂ်ႈမီးၼေႃႈ။ ၵေႃႈ တၢင်းမူၼ်ႈပျေႃႇ ပဵၼ်လွင်ႈတီႈႁဝ်းလူဝ်ႇၼႃႇ။ ၵေႃႈ ႁဝ်းလူဝ်ႇမႃးၸူးၽြႃးပဵၼ်ၸဝ်ႈ၊ ႁဝ်းလူဝ်ႇမႃးၸူးၸဝ်ႈယေႇသု ပိူဝ်ႈႁဝ်းၶႂ်ႈလႅၵ်ႈလၢႆႈ ပိူဝ်ႈႁဝ်းၶႂ်ႈၸုၼ်ဢၼ်ၵဝ်ႇ။ ၵူၺ်းႁဝ်းဢမ်ႇပေႃးႁူႉဝႃႈ ႁဝ်းထုၵ်ႇလီတေႁဵတ်းၸိူင်ႉႁိုဝ်။ ႁဝ်းၵေႃႈလူဝ်ႇၶုၵ်းၸႂ်လႆႈမႆႈၸႂ် ဢပျႅတ်ႈ လႄႈၵေႃႈ ပိၼ်ႇၸႂ် လႄႈၵေႃႈ မႃးၸူးၽြႃး။ ႁဝ်းလူဝ်ႇယုမ်ႇဝႃႈ မီးၽြႃးပဵၼ်ၸဝ်ႈ ဢၼ်တီႈပၼ်ၸီႇဝႃႇဢသၢၵ်ႈ ၵႃႈတီႈၵူၼ်းႁဝ်း။ ႁဝ်းလူဝ်ႇယုမ်ႇဝႃႈ ႁဝ်းမီးဢလူဝ်ႇ၊ ႁဝ်းလူဝ်ႇႁူႉတူဝ် ႁဝ်းမီးဝူတ်ႈမီးဝၢပ်ႇ၊ ႁဝ်းႁူႉတူဝ်ဝႃႈ ႁဝ်းဢမ်ႇၸႂ်ႈပဵၼ်ၵူၼ်းလီ။ လႄႈၵေႃႈ ႁဝ်းလူဝ်ႇမေႃႁပ်ႉဝႃႈ ၸဝ်ႈယေႇသုမႃးပဵၼ်ၸဝ်ႈၵႄႈၶဵဝ်ႈ ပုၼ်ႈတႃႇဢသၢၵ်ႈႁဝ်း၊ ၺႃးတၢမ်ႇတၢင်တူဝ်ႁဝ်း ၵႃႈတီႈသဝ်လၵ်းၵႂႃႇမိူဝ်း။ ယဝ်ႉ ႁဝ်းၵေႃႈလူဝ်ႇတဵပ်းတတ်းၸႂ် တီႈတေလႆႈႁပ်ႉတုင်းဢဝ်မၼ်းၸဝ်ႈ ပဵၼ်ၸဝ်ႈၽြႃးႁဝ်း၊ တီႈတေလႆႈသိုပ်ႇၵႂႃႇၸွမ်းဢလူဝ်ႇမၼ်းၸဝ်ႈ။ လႄႈၵေႃႈ တေလႆႈယင် တေလႆႈဢၵျူဝ်းယင် တေလႆႈသူးၵျေးၸူး ၼမ်ႇပၢတ်ႈ 1 ႁဝ်းၵေႃႈတေလႆႈတၢင်းၵႄႈၶဵဝ်ႈ ပီႈၼွင်ႉၶႃႈဢေႃႈ။ တၢင်းၵႄႈၶဵဝ်ႈ ပွင်ႇဝႃႈ ႁႂ်ႈႁဝ်းလႆႈဢသၢၵ်ႈထႃႇဝရႃႉ၊ ႁႂ်ႈလႆႈမီးတၢင်းမူၼ်ႈပျေႃႇ တၢင်းသိူဝ်းပျေႃႇ၊ မၼ်းတေပဵၼ်ဢဵၼ်ႁႅင်းပုၼ်ႈတႃႇဢသၢၵ်ႈႁဝ်း။ ဢူဝ်ႇၶေႇ တေႃႈလဵဝ်ၼႆႉ ႁဝ်းၵေႃႈတေႁဵတ်းမိူၼ်တီႈႁဝ်းႁဵတ်းမိူဝ်ႈၶမ်ႈဝႃးၶႃႈဢေႃႈ။ ႁဝ်းတေဢဝ်ၵဝ်ႈဢီးၵႂႃႇႁိမ်း လႄႈၵေႃႈ ႁဝ်းတေဢဝ်ၵွင်းမူင်းသိုင်ႇၶဝ်ႈမႃး။ ၵွပ်ႈပိူဝ်ႈဝႃႈ ႁဝ်းၵေႃႈၶႂ်ႈလုမ်းလႃး ထုင်းၸၢမ်းတႆး ဢၼ်ၶႅမ်ႉၶႅမ်ႉမိူဝ်ႈၵႆႈ ႁဝ်းၵေႃႈလႆႈငိၼ်းၼေႃႈ ႁၢင်ႈလီၼႃႇဢေႃႈ ၸႂ်ႈၼႄႇ ၾိင်ႈငႄႈတႆး ပီႈၼွင်ႉတႆး မိူင်းတႆး ႁၢင်ႈလီၼႃႇၶႃႈဢေႃႈ။ ၵွပ်ႈၼၼ် ႁဝ်းၵေႃႈတေၵူဝ်းၵွႆႇဝႆႈသႃႇၽြႃးပဵၼ်ၸဝ်ႈ လူၺ်ႈတီႈႁဝ်းတေႁဵတ်းၵႃးတႆး ႁဝ်းၵေႃႈတေၸႂ်ႉၵွင်းမူင်းသိုင်ႇႁေ ႁဝ်းၵေႃႈ ႁဝ်းတေႁဵတ်းၵႃးၸူမ်းၵၼ်။ လွင်ႈတၢင်းတီႈႁဝ်းႁဵတ်း ဢမ်ႇၸႂ်ႈပဵၼ်လွင်ႈတၢင်းပျႃးၼႄ ပဵၼ်ၵၢၼ်သတႅင်ႇ မၼ်းဢမ်ႇၸႂ်ႈၶႃႈဢေႃႈ။ မၼ်းပဵၼ်တၢင်းၵူဝ်းၵွႆႇဝႆႈသႃႇၽြႃးပဵၼ်ၸဝ်ႈၶႃႈဢေႃႈ။ လူၺ်ႈတင်းဢူၵ်းတင်းၸႂ် လူၺ်ႈတီႈႁဝ်းပဵၼ် ႁဝ်းတေႁဵတ်းၸွမ်းၵၼ်ၶမ်ႈၼႆႉၶႃႈဢေႃႈ။ တၢင်းၵျေးၸူးၽြႃးပဵၼ်ၸဝ်ႈ ၵမ်းႁဝ်းၵေႃႈတေသူးတွင်း ၵူၺ်းၵႃႈႁဝ်းတေပႂ်ႉႁႂ်ႈၵဝ်ႈဢီးၵႂႃႇမူတ်း။ ယႃႇပေၵူၺ်းမိူဝ်းႁိူၼ်းၼႃႇ ဢဝ်ၵွင်ႈမိုဝ်းသိုင်ႈၶဝ်ႈမႃးၶႃႈ။ ဢူဝ်ႇၶေႇ ဢူဝ်ႇၶေႇ ႁဝ်းတေသူးတွင်း ဢူဝ်ႇၶေႇ ႁဝ်းတေ ၵမ်း ႁဝ်းတေယူႇတဵတ်ႈတဵတ်ႈၵမ်းၼေႃႈ လႄႈၵေႃႈ ႁဝ်းတေမီးတၢင်းမူၼ်ႈပျေႃႇၵေႃႈ ပဵၼ်လွင်ႈလီၶႃႈဢေႃႈ။ ႁဝ်းၵေႃႈမီးတၢင်းမူၼ်ႈပျေႃႇၼႂ်းၽြႃးပဵၼ်ၸဝ်ႈ ႁဝ်းၵေႃႈလႆႈဢဵၼ်ႁႅင်း ပုၼ်ႈတႃႇၵူႈဝၼ်းၵူႈဝၼ်း။ ၵမ်း ယူႇတဵတ်ႈတဵတ်ႈၵမ်း ၶႃႈတေသူးတွင်းၶႃႈ။ ၽြႃးပဵၼ်ၸဝ်ႈ ၸဝ်ႈထႃႇဝရႃႉ ၽြႃးပဵၼ်ၸဝ်ႈတီႈၶႃႈ တၢင်းၵျေးၸူး ၸဝ်ႈႁဝ်းတီႈၶႃႈ ၶမ်ႈၶိုၼ်းဝၼ်းမိူဝ်ႈၼႆႉ ႁဝ်းလႆႈဢၶႂၢင်ႉဢယေး ႁဝ်းၵေႃႈလႆႈတၢင်းလွတ်ႈလႅဝ်းၼႆ ၸဝ်ႈႁဝ်း တီႈတေလႆႈၵူဝ်းၵွႆႈဝႆႈသႃႇ ၸဝ်ႈႁဝ်း လူၺ်ႈတီႈႁဝ်းႁဵတ်းၵႂၢမ်းယွင်ႈယေႃး ၸဝ်ႈႁဝ်းမႃး လူၺ်ႈတီႈႁဝ်းၵေႃႈထူမ်ၼုၵ်ႈၶပႃႇတြႃး ၸဝ်ႈႁဝ်း။ တေႃႈလဵဝ်ၼႆႉ ႁဝ်းၵေႃႈၶႂ်ႈၵႃႈပၼႃႇ ၸဝ်ႈႁဝ်း တီႈတေလႆႈယွင်ႈယေႃးၼႃႇမႃးၸိုဝ်ႈသဵင် ၸဝ်ႈႁဝ်း။ ႁဝ်းႁူႉဝႃႈ ၽြႃးပဵၼ်ၸဝ်ႈ ပဵၼ်ၸဝ်ႈၽၼ်းသၢင်ႈ ပဵၼ်ၸဝ်ႈဢၼ်တီႈပၼ်ၸီႇဝႃႇဢသၢၵ်ႈၵတီႈႁဝ်း ပဵၼ်ၸဝ်ႈဢၼ်တီႈဢဵတ်းလူႁဝ်း။ ၸဝ်ႈႁဝ်းၵေႃႈ သူင်ႇၸဝ်ႈယေႇသုၶႃႇမႃး ပုၼ်ႈတႃႇႁဝ်း တီႈတေလႆႈပဵၼ်ၸဝ်ႈၵႄႈၶျွတ်ႈ ႁႂ်ႈမုၼ်သရေႇမီးတီႈၸဝ်ႈႁဝ်းသေၵမ်းၶႃႈ။ ၸဝ်ႈယေႇသု ပႄႉၼဵင်ႈတၢင်းတၢႆ ပႄႉၼဵင်ႈတုၵ်ႉၸရိူၵ်ႈဢပျတ်ႈ ပၼ်ဢသၢၵ်ႈမႂ်ႇၵႃႈတီႈႁဝ်း တင်းသဵင်ႈတင်းလူင် တၢင်းၵျေးၸူးၸဝ်ႈႁဝ်းတီႈၶႃႈ။ ႁဝ်းၵေႃႈႁဵတ်းၸိူင်ႉၼႆ ပုၼ်ႈတႃႇတီႈတေၵူဝ်းၵွႆႈဝႆႈသႃႇၸဝ်ႈႁဝ်း လူၺ်ႈတၢင်းသဵတ်ႈၸႃႇ လူၺ်ႈတၢင်းဝိၺိၺ်ႇ ႁဝ်းယွၼ်းႁဵတ်းပၼႃႇၸဝ်ႈႁဝ်း ယွၼ်းၸဝ်ႈႁဝ်းထုၵ်ႇၸႂ်မႅၼ်ႈၸဝ်ႈသေၵမ်းလူၺ်ႈၶႃႈ။ သူးတွင်းလဝ်ႈယွၼ်း ၼႂ်းၼႃႇမၸိုဝ်ႈသဵင်ၸဝ်ႈယေႇသုၶရိၸ်ႈတီႈၶႃႈဢေႃႈ။ ၶႃႈ ၽြႃးပဵၼ်ၸဝ်ႈပၼ်တၢင်းလီ။ လ်လူဝ်ႇ ဢေႃႈၶႃႈ။ ဢေႃႈၶႃႈ လူတ်ႉလီမႅၵ်ႉၶႃႈၼေႃႈ လူတ်ႉဢီႇသူႇသူႇလီမႅၵ်ႉ 5035 ယွၼ်းၶၢႆႉပၼ်ၼိတ်ႉၼိုင်ႈၶႃႈၼေႃႈ။ လူတ်ႉလီမႅၵ်ႉဢေႃႈ လူတ်ႉၵပႃးၼေႃႈ လူတ်ႉလီမႅၵ်ႉ 5035 ယွၼ်းပီႈၼွင်ႉၶၢႆႉပၼ်ၵၢႆႇၼေႃႈ 5035။ ယဝ်ႉၵေႃႈ လူတ်ႉၵဵင် မိတ်ႉသူႇ 7993 ၶႃႈ။ လူတ်ႉၵဵင်သီၶၢဝ် 7993 ၶႃႈဢေႃႈ။ ဢေႃႈ ပီႈၼွင်ႉ လူတ်ႉလီမႅၵ်ႉၶႃႈၼေႃႈ လူတ်ႉလီမႅၵ်ႉ 5035 ယွၼ်းၶၢႆႉပၼ်ၼိတ်ႉၼိုင်ႈၶႃႈၼေႃႈ လူတ်ႉၵပႃး ဢေႃႈၶႃႈ 5035 ယဝ်ႉၵေႃႈ လူတ်ႉၵဵင် လူတ်ႉသီၶၢဝ် ဢေႃႈ 7993 ၶႃႈ။ ယွၼ်းပီႈၼွင်ႉၶၢႆႉပၼ်ၼိတ်ႉၼိုင်ႈ ပေႃးပဵၼ်လူတ်ႉပီႈၼွင်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းဢေႃႈ။ ႁႄႇလူဝ်ႇ ၼိုင်ႈ သွင် သၢမ်။ ဢေႃႈၶႃႈ ၶၢဝ်းယၢမ်းႁဝ်းၶႃႈၵေႃႈ လႆႈယဝ်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈ ယိၼ်းၸူမ်းၶႃႈ။ မိူဝ်ႈၽုၵ်ႈ ႁဝ်းၶႃႈတေဢဝ်မႂ်ႇၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇၶမ်ႈၼႆႉ ႁဝ်းတေလိုဝ်ႈႁိုဝ်ယဝ်ႉၶႃႈၼေႃႈ။ ႁဝ်းယွၼ်းလုင်းႁဝ်းၶႃႈ ၶိုၼ်ႈမႃးသူးတွင်း။ ဢေႃႈၶႃႈ ဢေႃႈ။ ဢူဝ်ႇၶေႇ ႁဝ်းတေသူးတွင်းထႅင်ႈၵမ်းၼႃႈ။ တၢင်းၵျေးၸူးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ပေႃႈၸဝ်ႈၶႃႈ တီႈၶႃႈ တၢင်းၵျေးၸူးၸဝ်ႈႁဝ်း။ ႁဝ်းၵေႃႈမီးတၢင်းမူၼ်ႈပျေႃႇ တၢင်းသိူဝ်းပျေႃႇတႄႉတႄႉဢေႃႈ။ လွင်ႈတၢင်းတီႈႁဝ်းႁူပ်ႉထူပ်းၵၼ် ၼႂ်းဝၼ်းမိူဝ်ႈၼႆႉ၊ လွင်ႈတၢင်းတီႈႁဝ်းႁဵတ်းတၢင်းမိတ်ႉသႁႃယ ၵူဝ်းၵွႆႈဝႆႈသႃၸဝ်ႈႁဝ်း။ ၽြႃးပဵၼ်ၸဝ်ႈတီႈၶႃႈ ၸဝ်ႈႁဝ်းၵေႃႈပၼ်ႁႅင်းၵႃႈတီႈႁဝ်း၊ ၸဝ်ႈႁဝ်းၵေႃႈပၼ်တၢင်းၼိမ်ၵႃႈတီႈႁဝ်း။ ၵုင်းၵျေးၸူးၵရုၼႃႇၸဝ်ႈႁဝ်းၵေႃႈ မီးတီႈတႄႉ ယွင်ႈယေႃးၼႃႇမႃးၸိုဝ်ႈသဵင်ၸဝ်ႈႁဝ်း။ ႁဝ်းၵေႃႈတၢင်းၵျေးၸူးၸဝ်ႈႁဝ်းတီႈၶႃႈ တႄႉတႄႉဝႃႈဝႃႈ။ ၽြႃးပဵၼ်ၸဝ်ႈ ယွၼ်းၸဝ်ႈႁဝ်း ႁႂ်ႈတၢင်းလီမင်ႇၵလႃႇၸဝ်ႈႁဝ်းၵေႃႈ တေလႆႈတွၵ်ႇၶေႃႈတွၵ်ႇထိုင်ႁဝ်း ၵူႈၵေႃႉၵူႈၵူၼ်းၵႃႈၼႆႉသေၵမ်းၶႃႈ။ လႄႈၵေႃႈ မိူဝ်ႈၽုၵ်ႈ ႁဝ်းၵေႃႈတေလႆႈမီးဢဵၼ်ႁႅင်းမႂ်ႇ။ ၽြႃးပဵၼ်ၸဝ်ႈ ႁႂ်ႈႁဝ်းၵူႈၵေႃႉၵေႃႈ တေလႆႈမိူဝ်းၵူၺ်း ၸဝ်ႈႁဝ်းၵေႃႈ ယူႇႁူမ်ႈလူၺ်ႈၵၼ်တင်းႁဝ်း ၵဵတ်ႉၶႄႁႄႉၵင်ႈၼိူဝ်ႁဝ်းၵူႈၵေႃႉသေၵမ်းၶႃႈ။ တၢင်းၵျေးၸူးၸဝ်ႈႁဝ်းတီႈၶႃႈ။ သူးတွင်းလဝ်ႈယွၼ်းတီႈၸဝ်ႈႁဝ်းၼႆႉ ၼႃႇမႃးၸိုဝ်ႈသဵင်ၸဝ်ႈယေႇသုၶရိၸ်ႈတီႈၶႃႈဢေႃႈ။ ၽြႃးပဵၼ်ၸဝ်ႈပၼ်တၢင်းလီၶႃႈဢေႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ။